တီႈပုတ်ႉထသႃႇသၼႃႇ ၶဝ်ႈမႃးဝႃႈလႆႈယူႇ 2569 ၽႃႇဝသႃႇ ပီလၢႆးသင်ႇၶ တုလႃႇသၵ်ႉၵရႃႇၸႃႇ ဝႃႈလႆႈ 1388 တူဝ် လိူၼ် 7 လႅမ်ႈမႃး ဝႃႈလႆႈယူႇ 5 ၶမ်ႈ ပဵၼ်တေႃႇတူဝ် ၶၢဝ်းမႆႈ ပီၶရိတ်ႉၵေႃႈ ဝၼ်းထီႉ 6 လိူၼ်မေႇ လိူၼ် 5 ပီ 2026 ၼႂ်းပၢင်သၢင်ႈတိုဝ်း ပတိပတ်ႉၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတ ပွၵ်ႈၵမ်းထူၼ်ႈသွင် တီႈဝတ်ႉၽြႃးထၢတ်ႈၸွမ်ၼႃႈ ဝၢၼ်ႈတႅၼ်းဝၢၼ်ႈလွမ်း ဢိူင်ႇမိူင်းလင် ၼၵွၼ်းမိူင်းၸဵင်းတုင် ဢၼ်ၼႆႉၵေႃႈ ၶေႃၸရိူၼ်းသုၵ်းၸရိူၼ်းထမ်း ၵႄႈၽိၵ်ႉၶုသင်ႇၶ သႃႇမၼဵၼ်း လႄႈ ဢုပႃႇသၵ ဢုပႃႇသိၵႃႇ ယေႃးၵီႇ ၼၵ်ႉပတိပတ်ႉထမ်းတင်းၼမ် တီႈဢၼ်လႆႈမႃး ၼႂ်းထၢမ်ႈၵၢင် ဝိႁၢၼ် ထၢမ်ႈၵၢင်သႃလႃး ပတိပတ်ႉထမ်းတီႈၼႆႈ ၵေႃႈၶေႃႁႂ်ႈလႆႈၸရိူၼ်းရုင်ႈရိူင်ႈ ၸရိူၼ်းၼႂ်းသိၼ်ၼႂ်းထမ်း ၸရိူၼ်းပၺ်ႇၺႃႇ ၸရိူၼ်းမၵ်ႉ ၸရိူၼ်းၽူၼ်။ ပေႃးဝႃႈဢၼ်ႁဝ်းလႆႈမႃး ၽႃႇဝၼႃႇၵၼ်ၼႆႉ ၵေႃႈပိူဝ်ႈႁႅင်းၼႆႉ ႁွင်ႉဝႃႈၸရိူၼ်းၼၼ်ႉၼႃႇ ၸရိူၼ်းၶိုၼ်ႈယႂ်ႇမႂ်ႇသုင်ၼၼ်ႉ ႁွင်ႉဝႃႈပဵၼ်တီႈဢၼ်ၽႄႈတိုၼ်း ႁိုဝ်ပဵၼ်တီႈဢၼ်ၸရိူၼ်းရုင်ႈရိူင်ႈ ၼႂ်းတၢင်းတူဝ်လႄႈတၢင်းၸႂ်။ လႄႈၵေႃႈ ပိူဝ်ႈၵူႈဝၼ်းၼႆႉ မၼ်းမီးတႄႉၵႂၢမ်းသိူမ်ႈ မၼ်းမီးတႄႉၵႂၢမ်းၵဝ်ႇသဝ်ႈဝဝ်းမွင်ၼၼ်ႉၼႃႇ။ မၼ်းသိူမ်ႈၸိူင်ႉႁိုဝ်ၼႆႉ သိူမ်ႈၼႆႉ ပွင်ႇဝႃႈ ဝဝ်းမၼ်းတဵင်ႈ မၼ်းပဵၼ်ဢၼိၸ်ႉၸ ဝဝ်းမၼ်းတဵင်ႈ။ လႄႈၵေႃႈ ပိူဝ်ႈတူဝ်ႁဝ်းၼႆႉ ၵေႃႉၼႆႉၵေႃႉၼၼ်ႉၼႆႉၵေႃႈ ဢႃႇယု 10 20 30 40 50 60 လိူဝ်လိူဝ် ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃးၵေႃႈ ၵေႃႉၼႆႉၵေႃႉၼၼ်ႉၵေႃႈ ဢႃႇယုဢသၢၵ်ႈၵေႃႈ ၼမ်မႃးၼႆႉ ၵေႃႈႁွင်ႉဝႃႈ မၼ်းလႆလွင်ႈၸူး တီႈလုမ်းတီႈတႅမ် လႆလွင်ႈၸွမ်း တီႈဢၼ်မၼ်းသိူမ်ႈထွႆ ၵူႈမိူဝ်ႈၵူႈဝၼ်းၼႃႇ။ မၼ်းၵဝ်ႇသဝ်ႈဝဝ်းမွင် မၼ်းလူႉ မၼ်းၵူၼ် မၼ်းပင်း မိူၼ်ၼင်ႇမူတ်ႉပူၵ်းမူင်ႈမႅင်း တီႈဢၼ်သႂ်ႇယူႇၵိၼ်ၵူႈဝၼ်း ၵူႈဝၼ်း။ မၼ်းတေၵူၼ် တေလူႉ တေၵွႆ တေပင်း မိူၼ်ၼႆၵၼ်ၼႃႇ။ ၼႆႉႁွင်ႉဝႃႈမၼ်းသိူမ်ႈၼႃႇ။ ၵူၺ်းၵႃႈ သိူမ်ႈၼႂ်းရၢင်ႇၵၢႆၼႆႉတႄႉၵေႃႈ မၼ်းပဵၼ်ထမ်ႇမတႃႇၶွင်ရၢင်ႇၵၢႆ။ ၵူၺ်းၵႃႈ ၵူၼ်းႁဝ်းၼႆႉ ပေႃးမၼ်းသိူမ်ႈၸိတ်ႉၸႂ်ၼႆႉ ဢၼ်ၼႆႉမၼ်းလီၼၼ်ႉၼႃႇ။ လွင်ႈဝႃႈႁဝ်းမႃးၸရိူၼ်းဝိပတ်ႉသၼႃႇၼႆႉ ၸရိူၼ်းၸိတ်ႉၸႂ်ႁဝ်းႁႂ်ႈသုင်ၶိုၼ်ႈ ၸရိူၼ်းၼႂ်းၵႂၢမ်းဢူတ်းထူၼ်းၶွင်ႁဝ်းၼၼ်ႉ သုင်ၶိုၼ်ႈ။ ပေႃးၸၼၼ်ႉ ၵၢၼ်တီႈႁဝ်းလႆႈမႃး ၵမ်သိၼ်ၵေႃႈလီ လႆႈမႃးၾင်းထမ်း မႃးတေႇသၼႃႇ ၶွင်ၽြႃးသပ်ႉပၺ်ႇၺုၸဝ်ႈ ဢမ်ႇၸႂ်ႈဝႃႈ ထမ်ႇမတေႇသၼႃႇၶွင်ၵူၼ်းႁေႃး ဢမ်ႇၸႂ်ႈၼေႃႈ။ ၵွပ်ႈပိူဝ်ႈဢဝ်တၢင်းႁူႉတၢင်းႁၼ် ၶေႃႈသင်ႇၵႂၢမ်းသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈလႄႈ ဢဝ်မႃးဢထိပၢႆႁႂ်ႈၾင်း ပဵၼ်ဝူဝ်ႇႁၢၼ်မၼ်းၼႆႉ ၼင်ႇႁိုဝ်လႄႈ ႁဝ်းပေႃးတေလႆႈပွင်ႇၸႅင်ႈလႅင်းသႂ်လႄႈ ၶဝ်ႈဢူၵ်းၶဝ်ႈၸႂ် မေႃယူႇမေႃသဝ်းပႆ။ ထဝ်ႈၼႆႉၵေႃႈ ႁႂ်ႈႁဝ်းပေႃးမီးၵႃႈၶၼ်ဢၼ်ႁဝ်းထဝ်ႈ၊ ပဵၼ်ၼႆႉၵေႃႈ ႁႂ်ႈႁဝ်းမီးၵႃႈၶၼ် ႁႂ်ႈႁဝ်း မိူၼ်ႁဝ်းပဵၼ်၊ တၢႆၼႆႉၵေႃႈ ႁႂ်ႈႁဝ်းမီးၵႃႈၶၼ် လႄႈတၢႆပႆ။ ထဝ်ႈၵေႃႈ ႁႂ်ႈပိူၼ်ႈပေႃးလႆႈႁၵ်ႉလႆႈႁုင်၊ ႁႂ်ႈပိူၼ်ႈပေႃးသေလၢႆ ဢၼ်ႁဝ်းထဝ်ႈ။ ဢၼ်ႁဝ်းပဵၼ်ၼႆႉၵေႃႈ ႁႂ်ႈပေႃးမီး ႁႂ်ႈပိူၼ်ႈမီးၸႂ်မဵတ်ႉတႃႇၵရုၼႃႇ ဢီးလူၼိူဝ်ႁဝ်းၼၼ်ႉ ဢၼ်ပဵၼ်ၵေႃႈ တၢႆၼႆႉၵေႃႈ မိူၼ်ၸိူင်ႉၼၼ်။ ႁဝ်းတၢႆပႆလႄႈၵေႃႈ ၸိုဝ်ႈႁဝ်းႁၢႆ၊ ႁႂ်ႈပိူၼ်ႈလႆႈလဝ်ႈၸိုဝ်ႈလဝ်ႈသဵင် လဝ်ႈၼႂ်းတၢင်းတီႈလီၵႃႈႁဝ်းဝႃႈ ဢမ်ႇၸႂ်ႈတၢင်းတီႈၸႃႉ။ ၵွပ်ႈပိူဝ်ႈၵူၼ်းႁဝ်းၼႆႉ ဢၼ်လီၼႆႉ မၼ်းမီးဢႃႈ မၼ်းမိူၵ်ႈမႃးၵၼ်ၵူႈၵေႃႉ။ တၢင်းလင်ပူၼ်ႉမႃးၼႆႉ ႁဝ်းမိူၵ်ႈၵၼ်မႃးသဵင်ႈသဵင်ႈ တေႃႇထိုင်မိူဝ်ႈလဵဝ်ဢႃႈ ၵေႃႈယင်းတိုၵ်ႉမိူၵ်ႈယူႇ ယင်းတိုၵ်ႉလိူင်ႈယူႇဢႃႈ။ ပေႃးဝႃႈႁဝ်းပဵၼ်ၵူၼ်းလီၵူၼ်းမျၢတ်ႈၼႆႉ ႁဝ်းယူႇၸွမ်းၵၼ်ယဝ်ႉဢႃႈ ၵႂႃႇၸွမ်းၽြႃးသပ်ႉပၺ်ႇၺုၸဝ်ႈ ၵႂႃႇၸွမ်းၽြႃးဢရိယပုၵ်ႉၵလၶဝ် ၵႂႃႇယူႇၸွမ်းၽြႃးဢရႁၼ်တႃႇၶဝ်ၸဝ်ႈသဵင်ႈသဵင်ႈဢႃႈ။ ၵွပ်ႈပိူဝ်ႈႁဝ်းယင်းတိုၵ်ႉမိူၵ်ႈတိုၵ်ႉလိူင်ႇ လႄႈႁဝ်းယင်းတိုၵ်ႉဢိုတ်းတိုၵ်ႉၶၢင်ႉဝႆႉယူႇမိူဝ်ႈလဵဝ်။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းလႆႈမႃးၸရိူၼ်းဝိပသ်သၼႃႇ ၸရိူၼ်းပိၺ်ႇၺႃႇၼႆႉ ၵွပ်ႈပိူဝ်ႈၶႂ်ႈဢဝ်ၼမ်ႉမိူၵ်ႈ ၼမ်ႉလိူင်ႇ ၼမ်ႉလီ ဢၼ်တီႈႁဝ်းယၢမ်ႈပဵၼ်ၼၼ်ႉၼႃႇ ဢဝ်ဢွၵ်ႇ ႁႂ်ႈႁဝ်းလူဝ်ႇမေႃပေႉတူဝ်ပေႉၸႂ်ၼၼ်ႉၼႃႇ လူဝ်ႇမေႃဝႆႉဝၢင်းတူဝ်ဝၢင်းၸႂ်လႆႈ။ ယႃႇပေၼႄၵေႃႉၼႆႉၵေႃႉၼၼ်ႉ ယႃႇပေမုင်ႈမွင်းၵေႃႉၼႆႉၵေႃႉၼၼ်ႉ ယႃႇပေထၢင်ႇၽိတ်းထၢင်ႇပိူင်ႈၵေႃႉၼႆႉၵေႃႉၼၼ်ႉ ယႃႇပေထၢင်ႇယႂ်ႇၵေႃႉၼႆႉၵေႃႉၼၼ်ႉ။ ၵွပ်ႈပိူဝ်ႈဢၼ်တီႈပိုင်ႈႁဝ်းတႄႉတႄႉၼႆႉ မၼ်းဢမ်ႇမီးသင်တီႈမႃးၸွႆႈၼိူဝ်ႁဝ်းလႆႈတႄႉတႄႉ လိူဝ်သေဝႃႈတူဝ်ႁဝ်းၼႆႉ တီႈပဵၼ်တီႈပိုင်ႈၶွင်ႁဝ်း။ ၵူၺ်းၵႃႈ တႃႇတီႈပိုင်ႈပဵၼ်ၶွင်ႁဝ်းတႄႉ မိူဝ်ႈႁဝ်းယင်းတိုၵ်ႉပႆလႆႈမႃးလႆႈၵိၼ်လႆႈတႄႉၵေႃႈ ႁဝ်းၵေႃႈဝႃႈႁဝ်းပိုင်ႈတူဝ်ႁဝ်းလႆႈ။ ၵူၺ်းၵႃႈ ဝၼ်းၼိုင်ႈၸဝ်ႉၸဝ်ႉမႃး ဢမ်ႇၸၢင်ႈၵိၼ် ဢမ်ႇၸၢင်ႈပႆ ဢမ်ႇၸၢင်ႈယၢင်ႈ ဢမ်ႇၸၢင်ႈငူးၸၢင်ႈလၢတ်ႈမႃးၼႆႉ ႁဝ်းတေပိုင်ႈဢိင်ၸဝ်ႈၵဝ်ႇၵေႃႈ သမ်ႉဢမ်ႇလႆႈဝႃႈ။ ၵေႃႈၵႃႈတီႈလႆႈႁွင်ႉႁႆႈ ၸႂ်လမ်သႂ်ၵမ် ႁွင်ႉႁႃလုၵ်ႈႁႃလၢၼ် ႁွင်ႉႁႃပီႈႁႃၼွင်ႉ ပေႃးႁဝ်းဢမ်ႇမေႃမီးတီႈပိုင်ႈ မိူဝ်ႈပိုင်ႈတူဝ်ၸဝ်ႈၵဝ်ႇလႆႈၵေႃႈပိုင်ႈပႆ ၵူၺ်းၵႃႈ ဝၼ်းၼိုင်ႈမႃး ဢမ်ႇပိုင်ႈလႆႈၼႆၵေႃႈ ႁဝ်းၵေႃႈသမ်ႉတေပဵၼ်ၸႂ်ဢမ်ႇလီလႄႈ ၽုၵ်ႇၸႂ်လႆႈၶႆႈၸႂ်ထိုင်ၵေႃႉၼႆႉၵေႃႉၼၼ်ႉ ဝူၼ်ႉႁႃၵေႃႉၼႆႉၵေႃႉၼၼ်ႉ မွင်းၵေႃႉၼႆႉၵေႃႉၼၼ်ႉ ထၢင်ႇလဵၵ်ႉထၢင်ႇယႂ်ႇၵေႃႉၼႆႉၵေႃႉၼၼ်ႉ ၼႆၵေႃႈပဵၼ်တီႈဢၼ်ဢမ်ႇလီ ဢမ်ႇသူမ်ၶူၼ်။ ပေႃးၸိူင်ႉၼၼ် တီႈဢၼ်ပိုင်ႈႁဝ်းတႄႉတႄႉၼႆႉ ၽြႃးသပ်ႉပၺ်ႇၺုၸဝ်ႈၵေႃႈ တိုၼ်းသွၼ်ဝႆႉယူႇယဝ်ႉဝႃႈ ၵူၼ်းႁဝ်းၼႆႉၼႆႉၼႃႇ မီးၵႂၢမ်းထဝ်ႈပဵၼ်ထမ်ႇမတႃႇဝႃႈ ဢမ်ႇပူၼ်ႉလွင်ႈတၢင်းထဝ်ႈလႆႈၼႆဝႃႈ။ ၵွပ်ႈပိူဝ်ႈႁဵတ်ႇမၼ်းၼႆႉ လုၵ်ႉတီႈဢၼ်ၵိူတ်ႇဝႃႈ ၵွပ်ႈပိူဝ်ႈမီးၵိူတ်ႇလႄႈ ၸင်ႇတေထဝ်ႈဝႃႈ။ ႁဝ်းမီးလွင်ႈတၢင်းထဝ်ႈပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်လႆႈဝႃႈ။ ပေႃးဝႃႈႁူႉထဝ်ႈၵေႃႈ မၼ်းၵေႃႈတိုၼ်းၸဵပ်းမႆႈၶႆႈၼၢဝ်ဢႃႈ။ လွင်ႈဝႃႈႁဝ်းမီးလွင်ႈတၢင်းပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလွင်ႈတၢင်းပဵၼ်လႆႈၼႆႉ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇဝႃႈ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈ။ ႁဝ်းမီးလွင်ႈတၢင်းလႆႈမႃးထူပ်းမႃးၺႃးၵၼ်ၼႆၵေႃႈ ဝၼ်းၼိုင်ႈၸဝ်ႉၸဝ်ႉၵေႃႈ တိုၼ်းတေလႆႈၽၢတ်ႇယၢၼ်ၵၼ်ဝႃႈ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆၼၼ်ႉၼႃႇ။ လႄႈသင်ၼႆႉ ႁဝ်းမီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်းဝႃႈ ႁဝ်းႁဵတ်းလီ ႁဝ်းၵေႃႈတေလႆႈလီ၊ ႁဝ်းႁဵတ်းႁၢႆႉၼႆၵေႃႈ ႁဝ်းၵေႃႈတေလႆႈႁၢႆႉ၊ ပုၵ်ႇဢၼ်လႂ်ဝႆႉၼႆၵေႃႈ ႁဝ်းၵေႃႈတေလႆႈႁပ်ႉဢၼ်ၼၼ်ႉၼႃႇ၊ ပုၵ်ႇဢၼ်သူမ်ႈၵေႃႈတေလႆႈၵိၼ်ဢၼ်သူမ်ႈၼၼ်ႉၼႃႇ၊ ပုၵ်ႇဢၼ်ၶူမ်ၵေႃႈတေလႆႈၵိၼ်ဢၼ်ၶူမ်ၼၼ်ႉၼႃႇ၊ ပုၵ်ႇဢၼ်ဝၢၼ်ၵေႃႈတေလႆႈၵိၼ်ဢၼ်ဝၢၼ်ၼၼ်ႉၼႃႇ၊ ပုၵ်ႇဢၼ်ႁိုၼ်ၵေႃႈတေလႆႈၵိၼ်ဢၼ်ႁိုၼ်ၼၼ်ႉၼႃႇ၊ ပုၵ်ႇဢၼ်ၽၢတ်ႇၼႆၵေႃႈတေလႆႈၵိၼ်ဢၼ်ၽၢတ်ႇၼၼ်ႉၼႃႇ၊ ပုၵ်ႇဢၼ်သူမ်ႈၵေႃႈတေလႆႈၵိၼ်ဢၼ်သူမ်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ႁဝ်းႁဵတ်းသင်ဝႆႉၼႆၵေႃႈ မၼ်းႁၢႆပႆတၢင်းလႂ်ဝႃႈ ႁဝ်းတိုၼ်းတေလႆႈႁပ်ႉဝႃႈ၊ ႁဵတ်းလီၵေႃႈ တိုၼ်းတေလႆႈၸၢမ်းပူၺ်ႈ တိုၼ်းတေလႆႈသဝူၺ်သုၵ်းဝႃႈ၊ ႁဵတ်းဢမ်ႇလီၼႆၵေႃႈ တိုၼ်းတေလႆႈၶၢမ်ႇတုၵ်ႉၶ။ ဢၼ်ၼႆႉမၼ်းပဵၼ်ထမ်ႇမတႃႇၶွင်မၼုသ်သလူၵ်ႈဝႃႈ။ ႁဝ်းမီးၵၢမ်ႇ မီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်းၼၼ်ႉၼႃႇ။ ပေႃးၸိူင်ႉၼၼ်ၼႆႉ ဢၼ်ၼႆႉမၼ်းပဵၼ်သၸ်ႉၸထမ်ႇဝႃႈ ပဵၼ်ဢရိယသၸ်ႉၸထမ်ႇဝႃႈ မၼ်းတိုၼ်းပူၼ်ႉလႆႈဢႃႈ တိုၼ်းတေလႆႈထူပ်းလႆႈၺႃးၵၼ်ၵူႈၵေႃႉ။ ပေႃးၸိူင်ႉၼၼ်ၼႆႉ ႁဝ်းယႃႇပေလူင်တူဝ်လိုမ်းၶိင်းၼႆႉၼႃႇ ႁႂ်ႈႁဝ်းယူႇလူၺ်ႈၵႂၢမ်းဢပမႃႇတဝႃႈ ယႃႇပေယူႇလူၺ်ႈၵႂၢမ်းပမၢတ်ႈဝႃႈ ႁႂ်ႈလႆႈယူႇလူၺ်ႈၵႂၢမ်းပမၢတ်ႈဝႃႈ။ ၸွင်ႇဝႃႈ မိူဝ်ႈဢၼ်ႁဝ်း ၵွပ်ႈပိူဝ်ႈဝႃႈ ၵၢၼ်ၶွၼ်ႈထဝ်ႈၼၼ်ႉလႄႈသင်ၼႆႉ တီႈတႄႉၵေႃႈ မၼ်းၸႂ်ႈဝႃႈ ပဵၼ်ၵၢၼ်ၶွၼ်ႈထဝ်ႈၼင်ႇၵဝ်ႇၼေႃႈ၊ မၼ်းၵေႃႈပဵၼ်ၵၢၼ်ၶွၼ်ႈၼုမ်ႇမူတ်းမူတ်းဢႃႈ။ ပေႃးမီးဝေႇလႃႇၶၢဝ်းယၢမ်းတႄႉၵေႃႈ မၼ်းၵေႃႈထုၵ်ႇတီႈႁဵတ်း ထုၵ်ႇတီႈၵျၢင်ႉ ထုၵ်ႇတီႈၽိုၵ်းဝႆႉၼၼ်ႉၼႃႇ၊ ထုၵ်ႇတီႈႁႃတီႈပိုင်ႈတီႈဢိင်ဝႆႉ။ ၸွင်ႇဝႃႈ တီႈပိုင်ႈတီႈဢိင်ၼၼ်ႉ ၽြႃးပုတ်ႉထၸဝ်ႈၵေႃႈ ဢမ်ႇၸွႆႈႁဝ်းလႆႈ၊ ဢီႈသင်ၵေႃႈ ဢမ်ႇၸွႆႈႁဝ်းလႆႈ၊ ႁဝ်းတေလႆႈပိုင်ႈဢိင် တေလႆႈမေႃဝႆႉဝၢင်းၸႂ် ဝႃႈၵူႈၸိူဝ်ႉၵူႈလွင်ႈၼႆႉ ဢမ်ႇၸႂ်ႈၶွင်ႁဝ်းၼႆႉၼႃႇ၊ ႁဝ်းလူဝ်ႇလႆႈမီး တြႃးၶေႃႈၼႆႉလႄႈ ဢဝ်ဝႆႉၵပ်းတူဝ်ႁဝ်းဝႆႉ။ ပေႃးမၼ်းပဵၼ်မႃး ဝၼ်းၼိုင်ႈၸဝ်ႉၸဝ်ႉ ၶႂ်ႈထဝ်ႈၵေႃႈထဝ်ႈမႃး ဢမ်ႇဝႃႈလႆႈ၊ ဢၼတ်ႉတႃႇ ဢမ်ႇၶႂ်ႈပဵၼ်ၵေႃႈပဵၼ်မႃး ဢမ်ႇဝႃႈလႆႈ၊ ဢၼတ်ႉတႃႇ ဢမ်ႇၶႂ်ႈတၢႆၵေႃႈတေလႆႈတၢႆ ဢမ်ႇဝႃႈလႆႈ ပဵၼ်ဢၼတ်ႉတႃႇ။ မီးထူပ်းၺႃးၵၼ်ၵေႃႈ တိုၼ်းတေလႆႈမီးၽၢတ်ႇၵၼ် ၼႆၵေႃႈ ဢမ်ႇဝႃႈလႆႈ ဢၼတ်ႉတႃႇၼႆႉ။ ႁဵတ်းၵၢမ်ႇဢၼ်လႂ်ဝႆႉၵေႃႈ တိုၼ်းတေလႆႈႁပ်ႉၵၢမ်ႇဢၼ်ၼၼ်ႉ ၼႆၵေႃႈ ဢမ်ႇဝႃႈလႆႈ ဢၼတ်ႉတႃႇ ၼႆၵေႃႈ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးတိုၼ်ႇႁူႉ ယႃႇပေလူင် ယႃႇပေလိုမ်း ၼႆၼႃႇ။ ၵွပ်ႈပိူဝ်ႈ ထိုင်တီႈသုတ်းမႃးတႄႉ ႁဝ်းမီးသင်ဝႆႉၵေႃႈ ဢမ်ႇမီးသင်တီႈပႆၸွမ်းႁဝ်းတႄႉလူး။ မႃးၸဵၼ်ႇၸႃးတူၺ်းလီလီၼႆႉ ၶူဝ်းငၢမ်းၶူဝ်းလီယၢမ်းပိူၼ်ႈ ယင်းဢမ်ႇႁိုဝ်ပႆဢႃႈ၊ ၶူဝ်းယွင်ႈၶူဝ်းသင်ၵေႃႈ ပိူၼ်ႈယင်းဢမ်ႇႁိုဝ်ပႆ ပိူၼ်ႈဢဝ်ဢွၵ်ႇဝႆႉဢႃႈ။ ပေႃးႁဝ်းတေတၢႆမႃး ပဵၼ်ၶမ်းႁဝ်းၸိူင်ႉၼႆ ပဵၼ်ငိုၼ်းႁဝ်းၸိူင်ႉၼႆၵေႃႈ ပိူၼ်ႈဢဝ်ပႆပၼ်ၸွမ်း။ လိူဝ်သေဝႃႈ ၶူဝ်းယွၵ်ႇၶူဝ်းယၵ်ႉ ဢၼ်ၸၢင်ႈၼုင်ႈ ပိူၼ်ႈဢဝ်ပၼ်ႁဝ်းပႆၼၼ်ႉ။ ပိူၼ်ႈပၼ်ႁဝ်းယူႇတႄႉၵေႃႈ ပေႃးၼႂ်းဝၼ်းၼွၵ်ႈၼႃႈပၢင်ႇၼႆႉ တီႈယူႇမၼ်းၼမ်လူးၼေႃႈ။ တေႃႈတႄႉ လႆႈႁဵတ်းလႆႈၼွၼ်းယူႇလီလီယူႇ။ ၵူၺ်းဝႃႈ ပေႃးၼႂ်းဝဵင်းမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၼႃႇ၊ ပိူၼ်ႈပႆယူႇ ဢၢႆႈမွၵ်ႈၵႃႈၶိုပ်ႈပၢႆၵူၺ်း ပိူၼ်ႈပၼ်ႁဝ်းယူႇၼႃႇ။ ပေႃးမႃးၸဵၼ်ႇၸႃးတူၺ်းလီလီၼႆႉ ႁိူၼ်းႁဝ်းၵႂၢင်ႈ ပီႈၼွင်ႉႁဝ်းၼမ် ၼႃးႁဝ်းၼမ် တိူၵ်ႈႁဝ်းၼမ် ၼႃႈတီႈလၵ်းထၢၼ်ႁဝ်းၼမ်ၼႆၵေႃႈ ပိူၼ်ႈပၼ်ပႆႁဵတ်းဢၼ်ၼႃႇ။ ပေႃးႁဝ်းပႆတူၺ်းၼႂ်းဝဵင်း ပေႃးပိူၼ်ႈပႆၽဝ်ၵၼ်ၼႆႉ တေႃႈတႄႉယူႇ ဢၢႆႈမွၵ်ႈၶိုပ်ႈပၢႆၵၼ်ၼႃႇ။ ပိူၼ်ႈဢဝ်ႁႂ်ႈႁဵတ်းဝႆႉပဵၼ်တိုၵ်းပဵၼ်လၢႆလၢႆၸၼ်ႉၼႆၼႃႇ ၵူၺ်းၵႃႈ ၼိုင်ႈလွၵ်းၵေႃႈ မၼ်းမီးဢၢႆႈမွၵ်ႈၶိုပ်ႈပၢႆၼၼ်ႉၼႃႇ။ ပိူၼ်ႈၵေႃႈဢဝ်ႁဝ်းယူႇတီႈၼၼ်ႈၵၼ်ၼႃႇ။ မၼ်းတေမီးပရယူဝ်ႇၸၼသင် ၸင်ႇဝႃႈ ႁဝ်းလူဝ်ႇမေႃၽၢၵ်ႇဝႆႉၸၢတ်ႈၼႃႈ မီးသင်ၵေႃႈယဝ်ႉ။ ၵွပ်ႈပိူဝ်ႈႁဝ်းမႃးႁပ်ႉ လႆႈလီလႄႈလႆႈၸႃႉၼႆႉ ၵွပ်ႈပိူဝ်ႈတၢင်းလင်ႁဝ်းလႆႈႁဵတ်းဝႆႉ ႁဝ်းၸင်ႇတေလႆႈမႃးႁပ်ႉမိူဝ်ႈလဵဝ်ၼႆႉ ပၸ်ႉၸုပၼ်ႇမိူဝ်ႈလဵဝ်ၼႆႉ။ ယေႃးၵႃႇႁဝ်းၵႄႇ ယေႃးၵႃႇႁဝ်းၼမ်ၵေႃႈ ၵွပ်ႈပိူဝ်ႈတၢင်းလင်ႁဝ်းႁဵတ်းဝႆႉ။ ပေႃးၵူၼ်းတီႈမီးယေႃးၵႃႇတၢင်းပဵၼ်ၼမ်ၼၼ်ႉ ၵွပ်ႈပိူဝ်ႈလႆႈႁဵတ်းၽိတ်းဝႆႉတၢင်းလင်လႄႈ ႁဝ်းၵေႃႈလႆႈမႃးၶၢမ်ႇၼၼ်ႉ။ ၵွပ်ႈပိူဝ်ႈႁဝ်းလႆႈၶႃႈသတ်းတတ်းၸီးဝိတ်ႉ၊ ၵွပ်ႈပိူဝ်ႈႁဝ်းလႆႈလၵ်ႉၶဝ်ႈၶူဝ်းၶွင်ပိူၼ်ႈ၊ ၵွပ်ႈပိူဝ်ႈႁဝ်းလႆႈယႃႉၵဝ်းၽူဝ်ၵဝ်းမေးပိူၼ်ႈ၊ ၵွပ်ႈပိူဝ်ႈႁဝ်းလႆႈဝႃႈၵႂၢမ်းပႅတ်ႉၵႂၢမ်းလႅၼ်ပိူၼ်ႈ၊ ၵွပ်ႈပိူဝ်ႈႁဝ်းသူင်ၸိူၵ်ႈၵိၼ်လဝ်ႈၵိၼ်ယႃႈ သူင်ၸိူၵ်ႈၵိၼ်ဢၼ်မိုၼ်းမဝ်းၼၼ်ႉၸိုင် ၵွပ်ႈပိူဝ်ႈႁဝ်းမႃးထူပ်းၼႂ်းပၸ်ႉၸုပၼ်ႇၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ႁဝ်းဝႃႈၶေႃႈတီႈၼိုင်ႈ ဢၼ်ႁဝ်းၵႆႉပဵၼ်ယေႃးၵႃႇ ၽႅတ်ႇထိယေႃးၵႃႇ မဵဝ်းၼိုင်ႈၸပ်းမဵဝ်းၼိုင်ႈ ဢၼ်ၼိုင်ႈၸပ်းဢၼ်ၼိုင်ႈ ၵွပ်ႈပိူဝ်ႈႁဝ်းလႆႈၶႃႈသတ်းတတ်းၸီးဝိတ်ႉဝႆႉ ႁဝ်းၸင်ႇတေလႆႈမႃးၶၢမ်ႇ လွင်ႈဢၵုသလ တီႈဢၼ်ႁဝ်းလႆႈႁဵတ်းဝႆႉ ဢဝ်တူဝ်ၸႂ်ပိူၼ်ႈတၢႆ။ ဢမ်ႇဝႃႈတူဝ်လဵၵ်ႉတူဝ်ၼွႆႉ ဢမ်ႇဝႃႈတူဝ်ၼႂ်းၼမ်ႉၼႆႉ သင်တူဝ်သွင်တိၼ်သီႇတိၼ်ၸိူင်ႉၼႆ တူဝ်ဢၼ်မီးတိၼ်ၸိူင်ႉၼႆ တူဝ်ဢၼ်မီးပိၵ်ႇမီးသင်ၸိူင်ႉၼႆ ပေႃးႁဝ်းယေႃးၵႃႇၼမ်ၵေႃႈ ၵွပ်ႈပိူဝ်ႈႁဝ်းလႆႈဢဝ်ပိူၼ်ႈတၢႆဝႆႉၼမ်ၼႆ ႁဝ်းၵေႃႈလႆႈမႃးၶၢမ်ႇဢႃႈ။ မၢင်ပွၵ်ႈၼႆႉ လႆႈၶၢမ်ႇၼႂ်းၸၢတ်ႈၼႆႉၵမ်းလဵဝ်ၵေႃႈမီးဢႃႈ။ ၵူၺ်းၵႃႈ ၸၢတ်ႈၼႆႉ ႁဝ်းဢမ်ႇယၢမ်ႈႁဵတ်း ဢမ်ႇယၢမ်ႈၶႃႈသတ်းတတ်းၸီးဝိတ်ႉ ၵူၺ်းၵႃႈ တၢင်းလင်ၼႆႉ ႁဝ်းဢမ်ႇႁူႉၼႃႇ ႁဝ်းႁဵတ်းသင်ဝႆႉ ႁဝ်းဢမ်ႇႁူႉလူး။ ၵွပ်ႈပိူဝ်ႈတၢင်းလင်ႁဝ်းလႆႈႁဵတ်းဝႆႉၼႆလႄႈ ပၸ်ႉၸုပၼ်ႇၵေႃႈ ႁဝ်းၵေႃႈတေလႆႈၶၢမ်ႇဢႃႈ။ ၵမ်းၼႆႉ တၢင်းလင်ႁဝ်းလႆႈလၵ်ႉလႆႈလိူတ်ႇဝႆႉ လႄႈသင်ၼႆႉ ယၢမ်းမိူဝ်ႈပိူၼ်ႈႁၼ်ၼႆႉၼႃႇ ႁဝ်းပႆဢဝ်သင်ၵေႃႈ ဢဝ်ၽၵ်းယိူဝ်ႈၼၢင်းၶဵဝ် ဢဝ်ဢၼ်တီႈပိူၼ်ႈမီးၸဝ်ႈမီးၶွင်မၢၵ်ႇမႆႉၸိူဝ်းၼႆႉ ပေႃးႁဝ်းမေႃၶေႃမေႃယွၼ်းပိူၼ်ႈၼႆၵေႃႈ ပိူၼ်ႈႁွင်ႉဝႃႈ ၵူၼ်းလၵ်ႉဝႃႈ။ ပေႃးဝႃႈယၢမ်းမိူဝ်ႈပိူၼ်ႈႁၼ် ပိူၼ်ႈႁွင်ႉၵူၼ်းၸူၼ်ၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်ၼႆႉ ႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉ ငိုၼ်းၶမ်းႁဝ်းၵေႃႈ ဢမ်ႇတဵမ်ထူၼ်ႈၼၼ်ႉၼႃႇ။ မီးငိုၼ်းမီးၶမ်းမႃးၵေႃႈ လုၵ်ႈလၢၼ်လၵ်ႉဢဝ်ဢေႈ၊ ပိူၼ်ႈယိမ်ပႆၵေႃႈ ပိူၼ်ႈသၢႆဢေႈ၊ ပႆႁဵတ်းသင်ၵေႃႈ ၶၢတ်ႇထုၼ်းဢေႈ၊ ဢမ်ႇလႆႈဢလၢင်းၶိုၼ်း။ ၶၢတ်ႇတိုၼ်းမၼ်းယူႇတိၵ်းတိၵ်း၊ ပဵၼ်ၼီႈပဵၼ်သိၼ်ယူႇတိၵ်းတိၵ်း၊ ၵွပ်ႈပိူဝ်ႈလႆႈႁဵတ်းဝႆႉတၢင်းလင်ဝႃႈၼၼ်။ ၵႃႇမေႇသု မိတ်ႉသႃႇၸႃႇရႃႇၼႆႉၼႃႇ ဢၼ်ႁဝ်းမီးၽူဝ် မီးလုၵ်ႈမီးလၢင်းၵေႃႈ ဢမ်ႇမိူၼ်ၸႂ်၊ မီးၽူဝ်ၵေႃႈ ဢမ်ႇမိူၼ်ၸႂ်၊ မီးမေးၵေႃႈ ဢမ်ႇမိူၼ်ၸႂ်။ ဢၼ်ၸိူဝ်းၼႆႉၵေႃႈ ႁဝ်းလႆႈႁဵတ်းၽိတ်းဝႆႉၼင်ႇၵဝ်ႇဢႃႈ၊ ထိုင်တီႈလႆႈမႃးၶၢမ်ႇဢႃႈ ၼႂ်းၸၢတ်ႈၼႆႉ။ မီးလုၵ်ႈဝႃႈယၢပ်ႇလိူဝ်ၵမ် မီးမေးၵေႃႈ ဢမ်ႇမိူၼ်မေး၊ မီးၽူဝ်ၵေႃႈ ဢမ်ႇမိူၼ်ၽူဝ် ၸိူဝ်းၼႆႉၼႆႉ ၵွပ်ႈပိူဝ်ႈႁဝ်းလႆႈႁဵတ်းၽိတ်းဝႆႉဝႃႈၼၼ်။ ဢီႈသင်လႄႈ မၼ်းတေၵိူတ်ႇမႃးလွႆးလွႆးၼႆႉ မၼ်းပဵၼ်လႆႈဝႃႈ ၵွပ်ႈပိူဝ်ႈႁဝ်းလႆႈႁဵတ်းဝႆႉလႄႈ ၸင်ႇတေမႃးႁပ်ႉဝႃႈ။ လႄႈသင် မုသႃႇဝႃႇတႃႇၼႆႉ ၵွပ်ႈပိူဝ်ႈႁဝ်းလႆႈပႅတ်ႉလႆႈလႅၼ်ဝႆႉတၢင်းလင်ၼႆႉ ပိူၼ်ႈၵေႃႈသမ်ႉၶီႈပႅတ်ႉၶီႈလႅၼ်ႁဝ်းဝႃႈ၊ ပဵၼ်လုၵ်ႈပဵၼ်လၢၼ်ႁဝ်း ပဵၼ်ပီႈပဵၼ်ၼွင်ႉႁဝ်း ပိူၼ်ႈမႃးၵူႈယိမ်ငိုၼ်းႁဝ်းၸိူဝ်းၼႆႉ မႃးယိမ်ၶူဝ်းၶွင်ႁဝ်းၵေႃႈ ပိူၼ်ႈသၢႆၼၼ်ႉၼႃႇ။ ၵွပ်ႈပိူဝ်ႈႁဝ်းၵေႃႈလႆႈႁဵတ်းဝႆႉ လႆႈပႅတ်ႉပိူၼ်ႈဝႆႉ ႁဝ်းၵေႃႈလႆႈၶၢမ်ႇဝႃႈ။ ၵေႃႈၼႆႉ ၵွပ်ႈပိူဝ်ႈႁဝ်းလႆႈလဵင်ႉလဝ်ႈလဵင်ႉပႅင်းပိူၼ်ႈ လဵင်ႉယႃႈမဝ်းၵမ်ပိူၼ်ႈၸိူဝ်းၼၼ်ႉၼႆႉ ပေႃးႁဝ်းမီးလုၵ်ႈမီးလၢၼ်မႃးၵေႃႈ လိူဝ်ၵမ်ဝႃႈယၢပ်ႇ ပဵၼ်ၵူၼ်းလႅတ်းၵူၼ်းသႅဝ်း ပႄႉတူဝ် ပဵၼ်ၶီႈလဝ်ႈၶီႈယႃႈၸိူဝ်းၼႆႉ။ ဢီႈသင်ၵေႃႈ မၼ်းမီးလႆႈႁဵတ်းဝႆႉလႄႈ ၸင်ႇတေလႆႈမႃးၶၢမ်ႇဝႃႈ။ ၸိူဝ်းလႆႈပုတ်ႉထၸဝ်ႈဝႃႈ ၵမ်ၼႆႉမၼ်းလီၵူဝ်ၼႃႇဝႃႈ။ ၵွပ်ႈပိူဝ်ႈႁဝ်းလႆႈႁဵတ်းဝႆႉလႄႈ ႁဝ်းၵေႃႈတေလႆႈမႃးၶၢမ်ႇဝႃႈ မၼ်းမီးၽႂ်ပွၼ်ႉၵမ်လႆႈဝႃႈ။ ပေႃးၸိူင်ႉၼၼ်ၼႆၵေႃႈ ၼႂ်းၸၢတ်ႈပၸ်ႉၸုပၼ်ႇၼႆႉ ႁဝ်းလႆႈပဵၼ်ယဝ်ႉၵေႃႈ ပဵၼ်ပႆလႅဝ်ဢႃႈ။ မၢင်ၵေႃႉမၼ်းၵိူတ်ႇမႃးၼႆႉ မၼ်းမီးၽႅတ်ႇထိလေႃးၵႃႉ ၵွပ်ႈပိူဝ်ႈပိူၼ်ႈလႆႈၶႃႈသတ်းတတ်းၸီးဝိတ်ႉ ပဵၼ်ၵူၼ်းတီႈဢမ်ႇမီးယေႃးၵႃႉသင်ၵႃႈႁိုဝ်။ ၵူႈဝႃႈမၼ်းမီးတႄႉမီးယူႇ ၵူၺ်းၵႃႈမၼ်းမီးၼမ်ၼၼ်ႉၼႃႇၼေႃႈ။ မၢင်ၵေႃႉၼႆႉ မၼ်းမီးပေႃးၸွတ်ႇလူး ယေႃးၵႃႉၵေႃႈပဵၼ်တႄႉပဵၼ်ၼႃႇ ယဵဝ်ႈဝၢၼ်ၵေႃႈပဵၼ် လိူတ်ႈသုင်ၵေႃႈပဵၼ် ႁူင်းၶဝ်ႈၵေႃႈပဵၼ် သဵၼ်ႈလိူတ်ႈတိပ်ႇၵေႃႈပဵၼ်၊ မၢၵ်ႇႁူဝ်ၸႂ်ၵေႃႈပဵၼ်၊ တပ်းၵေႃႈပဵၼ်၊ ပွတ်ႇၵေႃႈပဵၼ် ၸိူင်ႉၼႆ ၵွပ်ႈပိူဝ်ႈလႆႈၽိတ်းဝႆႉ ဢဝ်တူဝ်ၸႂ်ပိူၼ်ႈတၢႆဝႃႈ ပႃႇၼႃႇတိပႃႇတႃႇၼၼ်ႉၼႃႇ။ ပေႃးဝႃႈမၼ်းလႆႈဢဝ်တူဝ်ၸႂ်ပိူၼ်ႈတၢႆယဝ်ႉၼႆတႄႉၵေႃႈ မၼ်းၼပ်ႉတေပဵၼ်ယေႃးၵႃႇသင်ငၢႆႈငၢႆႈဝႃႈ၊ ပဵၼ်ၵူၼ်းတီႈယူႇၸွမ်းဢႃႇယုဢသၢၵ်ႈၸဝ်ႈၵဝ်ႇဝႃႈ။ ၵေႃႈၶွၼ်ႈပေႃးသူလႆႈပဵၼ်ယေႃးၵႃႇသင်ၼၼ်ႉၼႃႇ ၵွပ်ႈပိူဝ်ႈမၼ်းလႆႈဢဝ်တူဝ်ၸႂ်ပိူၼ်ႈတၢႆ။ မၼ်းပေႃးႁဝ်းႁၼ် ဢၼ်ပိူၼ်ႈပဵၼ်ယေႃးၵႃႇ ႁဝ်းပဵၼ်ယေႃးၵႃႇၼႆ ႁဝ်းၵေႃႈၶွႆပိူၼ်ႈၼႃႇၼေႃႈ။ ၵမ်းၵမ်း 3 ဝၼ်း 7 ဝၼ်း ပေႃးလူဝ်ႇပႆသေၶၢၼ်းၼၼ်ႉၼႃႇ ပႆသေယူင်ႇတိၵ်းတိၵ်းၵေႃႈၼႃႇ ယူႇၸွမ်းယုၵ်ႉၸွမ်းယႃႈၵၼ်ၼႃႇ ဢဝ်ဢႃႁၢၼ်ၼႆႉပဵၼ် ဢဝ်ယႃႈၼႆႉပဵၼ်ဢႃႁၢၼ်ၵၼ်ၼႃႇ။ မၼ်းၸႂ်ႈဝႃႈ ဢဝ်ဢႃႁၢၼ်ၼႆႉပဵၼ်ယႃႈလူး။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်ဢႃႁၢၼ်ပဵၼ်ယႃႈဝႃႈ။ ၽၵ်းသၢင်ၼႆႉၵေႃႈ ပိူၼ်ႈႁဵတ်းႁင်းၵူၺ်းၼၼ်ႉ ပုၵ်ႇႁင်းၵူၺ်း သွမ်ႈႁင်းၵူၺ်း ပိူၼ်ႈသႂ်ႇယွၵ်ႇသႂ်ႇယႃႈသင်ၼၼ်ႉၼႃႇၼေႃႈ။ မိူဝ်ႈလဵဝ်မၼ်းၸႂ်ႈလူး ႁဵတ်းၶဝ်ႈၵေႃႈသႂ်ႇယႃႈၼႃႇ ႁဵတ်းၽၵ်းၵေႃႈသႂ်ႇယႃႈၼႃႇ လဵင်ႉပႃလဵင်ႉမူလဵင်ႉမႅဝ်းၵေႃႈသႂ်ႇယႃႈၼႃႇၼေႃႈ။ ပေႃးႁဝ်းၵိၼ်ပႆယဝ်ႉၵေႃႈ ယေႃးၵႃႇဢၼ်ပိူၼ်ႈလဵင်ႉၼၼ်ႉၼႃႇ ၵွပ်ႈပိူဝ်ႈမၼ်းၶႂ်ႈၶိုၼ်ႈဝႆးၼႆႉ ပေႃးမႆႈတွၵ်ႇၼႂ်းတွင်ႉၼႂ်းသႆႈႁဝ်းၵေႃႈ ယေႃးၵႃႇၼမ်မႃးၼၼ်ႉၼႃႇ။ ပေႃးဢမ်ႇယႃႈၵေႃႈတၢႆၼၼ်ႉၼႃႇ ပေႃးယႃႈၵေႃႈ ယေႃးၵႃႇသမ်ႉၼမ်ၼၼ်ႉၼႃႇ။ ဢၼ်ၼႆႉၵေႃႈၸၢင်ႈမီးၼၼ်ႉၼႃႇ။ ၵႃႈၼႆႉ ဢၼ်ပိူၼ်ႈမီးငိုၼ်းမီးၶမ်း မီးဢွၵ်ႇၸႃႇၶူဝ်းၶွင်ငိုၼ်းၶမ်း ႁဵတ်းသင်ၵေႃႈၶိုၼ်ႈယႂ်ႇမႂ်ႇသုင် ၸိူင်ႉၼႆၵေႃႈ ပိူၼ်ႈမီးလွင်ႈတၢင်းၽိတ်း ဢတိၼ်ႇၼႃႇတႃႇၼႃႇ မၼ်းလၵ်ႉဢဝ်ၶူဝ်းၶွင်ပိူၼ်ႈဝႃႈ ပိူၼ်ႈမႃးယိမ်ၵေႃႈ ပိူၼ်ႈမႃးႁိုဝ်ႈဝႃႈ ႁဵတ်းသင်ၵေႃႈမိူၼ်ၸႂ်ဝႃႈ ငိုၼ်းၶမ်းၼၼ်ႉ ဝၵ်ႉမႃးႁႃလႆႈဝႃႈ လႆႈလႆႈငၢႆႈငၢႆႈ ၼုမ်ႇၼုမ်ႇ မီးလုၵ်ႈမီးလၢၼ်ၵေႃႈ ပိူၼ်ႈၶႂ်ႈႁိုဝ်ႈၶႂ်ႈပၼ်ဝႃႈ မီးငိုၼ်းၶမ်းၵေႃႈ ဢမ်ႇႁၢႆပႆတၢင်းလႂ်ဝႃႈ ၸိူင်ႉၼႆ ၵွပ်ႈပိူဝ်ႈမၼ်းလႆႈၽိတ်းဝႆႉ ဢတိၼ်ႇၼႃႇတႃႇၼႃႇၼၼ်ႉၼႃႇ။ ၵႃႈၼႆႉ ၵႃႇမေႇသု မိတ်ႉသႃႇၸႃႇရႃႇၼႆႉ ၵွပ်ႈပိူဝ်ႈမၼ်းလႆႈၽိတ်းလုၵ်ႈၽိတ်းမေးပိူၼ်ႈၼႆလႄႈ မီးလုၵ်ႈၵေႃႈလုၵ်ႈဝႃႈငၢႆႈထွမ်ႇၵႂၢမ်း မီးၽူဝ်ၵေႃႈၽူဝ်လီ မီးမေးၵေႃႈမေးလီ မီးပီႈမီးၼွင်ႉၵေႃႈ ၽွမ်ႉႁူမ်ႈၵၼ်ၼႆၼႃႇ မၼ်းၽိတ်းထဵင်မေႃႈၵၼ်ဝႃႈ ဢၼ်ၼၼ်ႉၵွပ်ႈပိူဝ်ႈ မၼ်းလႆႈၽိတ်းဝႆႉ သိၼ်ၵႃႇမေႇသု မိတ်ႉသႃႇၸႃႇရႃႇၼၼ်ႉ။ ၵႃႈၼႆႉ မုသႃႇဝႃႇတႃႇၼႆႉ မၼ်းမီးၽႂ်မႃးပႅတ်ႉမႃးလႅၼ်ႁဝ်း ႁဝ်းဢမ်ႇလႆႈလူႉလႆႈသုမ်း ယွၼ်ႉပိူၼ်ႈမႃးပႅတ်ႉမႃးလႅၼ်ဝႃႈ ပိူၼ်ႈဝႃႈသင်ၵေႃႈဝႃႈတႄႉဝႃႈ ပိူၼ်ႈပႅတ်ႉလႅၼ် ႁဝ်းဢမ်ႇထုၵ်ႇပိူၼ်ႈၸူးပိူၼ်ႈလွၵ်ႇဝႃႈ ႁဝ်းဝႃႈမႃးမိူဝ်ႈၵၢပ်ႈမိူဝ်ႈလဵဝ် ၵၢပ်ႈဢွၼ်ႊလၢႆႊၼႆႉ ပႅတ်ႉၵၼ်ပေႃးတဵမ်ဝၢၼ်ႈတဵမ်မိူင်းလူးၼေႃႈ။ လုၵ်ႈဢွၼ်ႇႁဝ်း မၢင်ၵေႃႉႁဵၼ်းတီႈဢမ်ႇတၼ်းၸွပ်းၼႃႇ ႁဝ်းဝႃႈတူႈၽၢၼ်ႇၼႆႉ ပေႃးသိုၵ်းပဵၼ်ဝတ်ႉပဵၼ်ဝတ်ႉၼၼ်ႉၼႃႇ မိူဝ်ႈဢၼ်ၶဝ်ဢွၼ်ႊလၢႆႊၼႂ်းမႄႈသၢႆ တႃႈၶီႈလဵၵ်း ဢၼ်ႁိူဝ်ႈႁိူင်း မိူဝ်ႈပူၼ်ႉမႃးလၢႆပီၼၼ်ႉ ဝတ်ႉၼႆႉဝတ်ႉၼၼ်ႉၼႆႉ ပေႃးသိုၵ်းပဵၼ်ဝတ်ႉပဵၼ်ဝတ်ႉဝႃႈ ပႆႁႃငိုၼ်းတႃႈၶီႈလဵၵ်းၼႆႉ ဢဝ်ဝႃႈဝတ်ႉဝၢၼ်ႈၸၢႆး မိူဝ်ႈၼၼ်ႉၵေႃႈမီးၼမ်ၼေႃႈ တူႈၽႃႇသင်ၶႃႈ သိုၵ်းၵၢပ်ႈသိုၵ်းပႆၵေႃႈၼမ်ၼႃႇဝႃႈ ဝတ်ႉပႃႇလႅင်းၵေႃႈၸိူင်ႉၼၼ်ၼႃႇ မိူဝ်ႈၼၼ်ႉမီးပဵၼ် 20 30 ဢႃႈ ႁဵတ်းပႆႁဵတ်းမႃး ဢွၼ်ႊလၢႆႊမႃးၵေႃႈ သိုၵ်းထႃႈၵၼ်မူတ်းဢႃႈ ပႆႁဵတ်းဢွၼ်ႊလၢႆႊဝႃႈ တီႈတႄႉမၼ်းပႆႁဵတ်းၵၢၼ်ၽိတ်းဢႃႈ ပႆႁဵတ်းၵၢၼ်သင် ပႆႁဵတ်းၵၢၼ်ပႅတ်ႉပိူၼ်ႈဢႃႈ ပႅတ်ႉပိူၼ်ႈသမ်ႉလႆႈငိုၼ်းမႃးၼၼ်ႉၼႃႇၼေႃႈ။ တေႃႈတႄႉလႆႈဢိတ်းၼိုင်ႈၵူၺ်း ဢၼ်ပိူၼ်ႈပဵၼ်ႁူဝ်ၼႃႈမၼ်းၼႆႉ ပိူၼ်ႈလႆႈၼမ် ဢၼ်ႁဝ်းပႆႁဵတ်းၵၢၼ်ပိူၼ်ႈၼႆႉ လႆႈဢိတ်းၼိုင်ႈၵူၺ်းၼႃႇ။ ဢၼ်ၼႆႉဝႃႈၵေႃႈပိူဝ်ႈ ႁဝ်းၵေႃႈဢမ်ႇၸၢင်ႈလူႉၸၢင်ႈသုမ်း ယွၼ်ႉပိူဝ်ႈ ၵွပ်ႈပိူဝ်ႈႁဝ်းဢမ်ႇယၢမ်ႈပႅတ်ႉလႅၼ်ပိူၼ်ႈ။ ၶွၼ်ႈၸိူင်ႉၼႆၵေႃႈ ႁဝ်းၵေႃႈယၢမ်ႈႁၼ်ယူႇဝႃႈ။ ၵမ်းၼႆႉ ၶွၼ်ႈဝႃႈၶွၼ်ႈယွင်ႈမၼ်းမီး လုၵ်ႈႁဝ်းၵေႃႈဝႃႈငၢႆႈထွမ်ႇၵႂၢမ်းဝႃႈ ဢမ်ႇၵိၼ်လဝ်ႈမဝ်းယႃႈ ဢမ်ႇဝႃႈဢမ်ႇလူဢမ်ႇယွင်ႈဝႃႈ။ ၸိူင်ႉၼႆၵေႃႈ ႁဝ်းၵေႃႈၵႆႉႁၼ်ယူႇဝႃႈ။ ဢၼ်ၼႆႉၵေႃႈ ပိူဝ်ႈၶဝ်ဢမ်ႇလႆႈႁဵတ်းဝႆႉလႄႈ ၶဝ်ၵေႃႈၸင်ႇတေဢမ်ႇလႆႈထွပ်ႇလႆႈၺႃးဝႃႈ။ ပေႃးၸိူင်ႉၼၼ် ဢၼ်ႁဝ်းလႆႈမႃးထွပ်ႇမႃးၺႃးၼၼ်ႉၵေႃႈ ပိူဝ်ႈႁဝ်းလႆႈႁဵတ်းဝႆႉ ႁႂ်ႈပွင်ႇၸႂ်ၸိူင်ႉၼႆ။ ၸၢတ်ႈၼႆႉႁဝ်းဢမ်ႇႁဵတ်းၵေႃႈ ၸၢတ်ႈလင်ပူၼ်ႉမႃး ႁဝ်းဢမ်ႇႁူႉလႆႈလူး။ ၵူၺ်းၵႃႈ ပေႃးႁဝ်းႁဵတ်းဝႆႉၸၢတ်ႈၼႆႉၼႆၵေႃႈ ၸၢတ်ႈတေမႃး ႁဝ်းၵေႃႈတေလႆႈၶၢမ်ႈ။ မၢင်ပွၵ်ႈ မၼ်းတၼ်းၶၢမ်ႈၸၢတ်ႈၼႃႈ ၸၢတ်ႈၼႆႉလႆႈၶၢမ်ႈၵမ်းလဵဝ်။ ၵၢမ်ႇမၢင်မဵဝ်းၼႆႉ မၼ်းပႆႇသွင်ၽွၼ်းတိူဝ်ႉ၊ ၵၢမ်ႇမၢင်မဵဝ်းၼႆႉ မၼ်းၼႅတ်ႈသူင်ႇၽွၼ်းၵမ်းလဵဝ်ၵေႃႈမီး။ ပေႃးၸိူင်ႉၼၼ်ၼႆႉၼႃႇ ၵၢၼ်တီႈႁဝ်းလႆႈမႃးတိုဝ်းပတိပတ်ႉၵၢမ်ႇၵၼ်ၼႆႉၵေႃႈ ႁႂ်ႈဝႆႉၵႃႈဝႆႉၶၼ် ႁႂ်ႈၶဝ်ႈဢူၵ်းၶဝ်ႈၸႂ်လႄႈ တူၺ်းပႆလီလီ။ ၵွပ်ႈပိူဝ်ႈ ဢၼ်တေပႆၸဝ်ႈမႃးတႄႉၵေႃႈ လိူဝ်သေဢၼ်ၼႆႉ ႁဝ်းယႃႇပေမီးလွင်ႈတၢင်းၸႂ်တိတ်းၸႂ်ၸပ်းၸႂ်ပဵၼ်သင် ၵၢမ်ႇၸႂ်တိတ်းႁေႃတိတ်းႁိူၼ်းသင် ပႆပဵၼ်ၸွၵ်းႁိူၼ်းဝႃႈ ပႆပဵၼ်တုၵ်ႉၵႄႇဝႃႈ ၸိူင်ႉၼႆ ယူႇၸွမ်းႁေႃၸွမ်းႁိူၼ်းၼၼ်ႉၼႃႇၼေႃႈ။ ၸႂ်တိတ်းၶုၼ်ငိုၼ်းၶုၼ်ၶမ်း ႁဝ်းလၵ်ႉၽင်ဝႆႉၼႆ သင်ၵႂႃႇပဵၼ်ၽဵတ်ႇပႆမၼ်းၼၼ်ႉၼႃႇ။ ၸိူင်ႉၼႆၵေႃႈမီးၼၼ်ႉၼႃႇ။ ၸႂ်တိတ်းႁႆႈတိတ်းသူၼ်ၼႃႇ သူၼ်ၵေႃႈဢမ်ႇပႆႇယဝ်ႉ ႁႆႈၵေႃႈဢမ်ႇပႆႇယဝ်ႉ ၼႃးၵေႃႈဢမ်ႇပႆႇလႆႈပုၵ်ႈလႆႈသွမ်ႈတိူဝ်ႉ ၵုမ်ႇၵႂႃႇပႆၸႂ်တိတ်းၼႃးယူႇ ၵေႃႈၵႂႃႇပႆပဵၼ်လွၵ်ႈယၢင်ႈ ၵႂႃႇပႆပဵၼ်ပႃပဵၼ်ႁွႆ ပႆၸွမ်းၼႃးၼၼ်ႉၼႃႇ။ ပႆပဵၼ်ငူး ပႆၸွမ်းၼႃးၼၼ်ႉ လီၵူဝ်ၼႃႇလူးၼႆႉ။ ၵွပ်ႈပိူဝ်ႈသင်ၼႆ မၼ်းမီးဝတ်ႉထုဝႆႉ ၼႂ်းမိူင်းပႃႇရႃႇၼသီႇ ၼၼ်ႉမၼ်းမီး ၶဝ်ပီႈၼွင်ႉတင်းသဵင်ႈၼႆႉမီးယူႇ ၶဝ်ပီႈၼွင်ႉတင်းသဵင်ႈ မီးယူႇႁႃႈၵေႃႉ ၶဝ်သမ်ႉပဵၼ်ၶွၼ်ႈႁဵတ်းႁႆႈႁဵတ်းၼႃး။ ၵွပ်ႈပိူဝ်ႈၶွၼ်ႈႁဵတ်းႁႆႈႁဵတ်းၼႃး တႄႉဝႃႈ ၸၼ်ႉသုင်ၼင်ႇၵဝ်ႇဢႃႈ မၼ်းၸင်ႇပဵၼ်ၶွၼ်ႈၽၢၼ်ဝႃႈၼႃႇ။ ၼႂ်းမိူင်းၵလႃး ၼႂ်းမိူင်းဢိၼ်းတီးယႃးၼႆႉ ၼႂ်းမိူင်းပႃႇရႃႇၼသီႇၼၼ်ႉ။ ၶဝ်ယင်းမီးယူႇတင်းသဵင်ႈၼႆႉၸိုင် ၼႆႉၼႃႇ ၶဝ်မီးၶွၼ်ယိင်းသွင်ၵေႃႉ ၶွၼ်ၸၢႆးသၢမ်ၵေႃႉဝႃႈ။ ၶဝ်ၵေႃႈပႆဢွၼ်ၵၼ်ႁဵတ်းၼႃး ပေႃႈမႄႈၶဝ်တႄႉၵေႃႈတၢႆပႅတ်ႈဢႃႈ ၶဝ်ၵေႃႈဢွၼ်ၵၼ်ႁဵတ်းၼႃး။ တႄႉၼႆႉ ပေႃႈထၢင်ႇၵွင်ႈ ပေႃႈတေတၢႆပႅတ်ႈဢႃႈ ပႆၶုၵ်းၸႂ်လႆႈၼႃးဝႃႈ။ ဢေႃႈ ၼႃးၵေႃႈဢမ်ႇပႆႇယဝ်ႉ တေႃႈလဵဝ်ၼႆႉ ပေႃႈတၢႆပႅတ်ႈ သမ်ႉပႆပဵၼ်သင်။ ပႆပဵၼ်ၼွၵ်ႈဝႃႈ ၼွၵ်ႈပႆၸွမ်းၼႃးၼၼ်ႉၼႃႇ။ တေသင် ၵမ်းၼႆႉ ထၢင်ႇၵွင်ႈ ပေႃႈတၢႆပႅတ်ႈ သမ်ႉပႆပဵၼ်သင်ၼႆႉ သမ်ႉပႆပဵၼ်မူဝႃႈ။ ၵေႃႉၼိုင်ႈ သမ်ႉပႆပဵၼ်သင်ၼႆႉ သမ်ႉပႆပဵၼ်ငူးဝႃႈ။ မၼ်းၸင်ႇဝႃႈ ႁဝ်းၼႂ်းႁႆႈၼႂ်းၼႃးၼႆႉ မၼ်းမီးငူးတူဝ် မၢင်ၵေႃႉ မၼ်းတေၵႆႉဢဝ်ငူးတၢႆၵေႃႈ မၼ်းၸင်ႇဝႃႈၼႃႇ ငူးၼမ်ႉၸိူဝ်းၼၼ်ႉ။ ပေႃးၶဝ်ပႆႁႃ မၢင်ၵေႃႉ ပႆႁႃၶဵတ်ႇ ႁႃၵွပ်း ႁႃႁွႆၼႂ်းၼႃးၵေႃႈ မီးလူးၼေႃႈ။ ၵွပ်ႈပိူဝ်ႈၸႂ်တိတ်းၼႃး ဢေႃႈ ပေႃးၼႃးဢွၵ်ႇမႃးၼႆႉ ၵႆႉမီးငူးမႃးယႃႉ သမ်ႉတေပႆၸႂ်တိတ်းငူး ႁဝ်းၵေႃႈ မၼ်းၸင်ႇဝႃႈလႆႈၼေႃႈ တၢႆပႆ တၢႆပဵၼ်ငူးၵေႃႈ ပႅတ်ႈၼၼ်ႉၼႃႇ။ မၢင်ၵေႃႉ ဢမ်ႇၸႂ်တိတ်းၼႃး ပေႃးၼမ်ႉၼွင်ၶိုၼ်ႈမႃးၼႆႉ ၸိူင်ႉၼႆ မၼ်းၵႆႉမီးၼွၵ်ႈ ၼွၵ်ႈၵႆႉမႃးသၵ်းၵိၼ်ၶဝ်ႈ ၸိူင်ႉၼႆ ႁဝ်းသမ်ႉၵႆႉဢဝ်ၵွင်ပႆပိုတ်ႇၼွၵ်ႈဢႃႈ ပႆႁၢင်ႈၼွၵ်ႈဢႃႈ ၸိူင်ႉၼႆၵေႃႈ မၼ်းၸင်ႇလၢတ်ႈၼၼ်ႉၼႃႇ သမ်ႉပႆတၢႆပဵၼ်ၼွၵ်ႈဝႃႈၼၼ်။ ထၢင်ႇၵွင်ႈ ဢမ်ႇၸႂ်တိတ်းၼႃးၼႆႉ မၼ်းတေၵႆႉပႆဢဝ်သင်မႃးမူတ်းလူး ၵႆႉဢဝ်မႃးလဵင်ႉမူယဝ်ႉ မၼ်းသမ်ႉပႆတၢႆပဵၼ်မူဝႃႈၼၼ်။ ပႆယူႇၸွမ်းၼႃးၸိူင်ႉၼၼ်ဝႃႈ ၶဝ်ၵေႃႈယူႇၸွမ်းၼႃး။ ဢၼ်ၼႆႉ မီးၶဝ်သွင်ၵေႃႉ ၵေႃႉပီႈမၼ်းတႄႉ ၵေႃႈႁဵတ်းၵၢၼ်ၼႃး ၵေႃႉထူၼ်ႈသွင်တႄႉၵေႃႈ ပႆဝူတ်ႈၼႂ်းသႃႇသၼႃႇၽြႃးပုတ်ႉထၸဝ်ႈ။ ပေႃးပႆဝူတ်ႈယဝ်ႉ ပႆတိုဝ်းပတိပတ်ႉၵၢမ်ႇယဝ်ႉၼႆၵေႃႈ ၸၢင်ႈတြႃးယဝ်ႉၵေႃႈ ပဵၼ်ၽြႃးဢရႁၼ်ႇပႆဝႃႈ ၵေႃႉဢၼ်ထူၼ်ႈသွင်ၼၼ်ႉ။ ၵမ်းၼႆႉ မီးဝၼ်းၼိုင်ႈ ၸဝ်ႈၸဝ်ႈမႃး မၼ်းၵေႃႈ ၵေႃႉဢၼ်ပီႈဢၢႆႈမၼ်းၼၼ်ႉၼႃႇ ပႆႁဵတ်းၼႃးၼႆႉ ၵမ်းၼႆႉပႆႁၼ် ၵမ်းၼႆႉ မူၼႆႉၵေႃႈ ဢႅဝ်ႇၸွမ်းၼႃးၼၼ်ႉၼႃႇ၊ ၼွၵ်ႈၼႆႉၵေႃႈ ယူႇၸွမ်းၼႃးၼၼ်ႉၼႃႇ၊ ငူးၼၼ်ႉၵေႃႈ ယူႇၸွမ်းၼႃးၼၼ်ႉၼႃႇ၊ ၼွၵ်ႈၵေႃႈ ယင်းတိုၵ်ႉပႆႁႃသၵ်းၵိၼ်ၶဝ်ႈယူႇ။ ပေႃးဝႃႈ သၵ်းၵိၼ်ၶဝ်ႈယဝ်ႉၼႆၵေႃႈ ဢၼ်ၵေႃႉပဵၼ်ငူးၼၼ်ႉၼႃႇ သမ်ႉပႆႁၼ်သႂ်ႇဝႃႈ၊ ပေႃးႁၼ်သႂ်ႇၵေႃႈ ပႆၼႅတ်ႇၵိၼ်ၼွၵ်ႈတူဝ်ၼၼ်ႉပႅတ်ႈလႄႈဝႃႈ။ ၼွၵ်ႈၼၼ်ႉၵေႃႈ ၶဝ်ႈပႆၼႂ်းတွင်ႉငူးဢႃႈ ၵမ်းၼႆႉ။ ငူးၼႆႉၵေႃႈ လုၺ်းမႃးၸွမ်းၼႃးၼၼ်ႉၼႃႇ၊ လုၺ်းမႃးၸွမ်းၼမ်ႉ။ ပေႃးလုၺ်းမႃးၸွမ်းၼမ်ႉ သမ်ႉမႃးႁၼ်သႂ်ႇမူဢႃႈ၊ မူသမ်ႉႁၼ်ငူးဝႆႉလႄႈ မူၼႆႉ လိုပ်ႈပႆၶွပ်ႇၵိၼ်ငူးဢႃႈ။ ၼွၵ်ႈၵေႃႈတၢႆဢႃႈ ငူးၵေႃႈတၢႆဢႃႈ ၵမ်းၼႆႉ ၵိုတ်းမူဢႃႈ ၵမ်းၼႆႉ။ မၼ်းၵေႃႈ ဢႅဝ်ႇၸွမ်းတူင်ႇၸွမ်းၼႃးလႄႈ ႁႃၵိၼ်ယႃႈၵိၼ်ၶဝ်ႈၼၼ်ႉၼႃႇၼေႃႈ။ မီးသင်ၵေႃႈၵိၼ်သေသေ ၶွင်ဝႃႈပဵၼ်မူလူး၊ ႁၼ်သင်ၵေႃႈၵိၼ်ပႅတ်ႈသဵင်ႈသဵင်ႈၼၼ်ႉၼႃႇ။ ၵမ်းၼႆႉ ၶဝ်ၸဝ်ႈၼႃးၼႆႉ မၼ်းၸင်ႇတေႁၼ်ဝႃႈ မူတူဝ်ၼႆႉၼႆႉ မၼ်းပဵၼ်မူၽႆးၼႆႉ မႃးယႃႉၵဝ်ၼႃးၵဝ်ၼႆႉ မၼ်းမီးၸဝ်ႈၼၼ်ႉၼႃႇၼေႃႈ။ မၼ်းတေလွတ်ႈမႃးတင်ႈတႄႇလဵၵ်ႉလဵၵ်ႉ ၶဝ်ၵေႃႈဢမ်ႇၸၢင်ႈဝႃႈၼၼ်ႉၼႃႇ။ ၵွပ်ႈပိူဝ်ႈမၼ်းမီးၸဝ်ႈၼႆၵေႃႈ မၼ်းၵေႃႈတီႉဢဝ်ယၢပ်ႇဢဝ်မူ ၵေႃႈဢဝ်ႁႅမ်မူပႅတ်ႈဝႃႈ ၶႃႈမူပႅတ်ႈ ဢဝ်ႁႅတ်ႈၼိူဝ်ႉႁႅတ်ႈသင်ၼၼ်ႉလႄႈ ဢဝ်ပႆတၢၼ်ႈပၼ် ၵေႃႉပဵၼ်ၼွင်ႉၸၢႆးမၼ်း တီႈပဵၼ်ၽြႃးဢရႁၼ်ႇၼၼ်ႉ။ ပေႃးဝႃႈမၼ်းပႆတၢၼ်ႈပၼ်ယဝ်ႉၼႆၵေႃႈ ပိူဝ်ႈမၼ်းမီးဢၽိၺ်ႇၺႃႇၼႆလႄႈ တူၺ်းႁူႉလႆႈဝႃႈ မၼ်းပဵၼ်သင်ၼၼ်ႉၼႃႇၼေႃႈ။ ပေႃးမႃးတူၺ်း ဢေႃႈ ပဵၼ်ၼွင်ႉၵဝ်တူဝ်ၼႆႉ ၼွင်ႉၵဝ်ၼႆႉ မီးတီႈၼႆႈသၢမ်ၵေႃႉတူဝ်ၼႆႉ၊ မူတူဝ်ၼႆႉၵေႃႈ ပဵၼ်ၼွင်ႉၵဝ်၊ ငူးတူဝ်ၼႆႉၵေႃႈ ပဵၼ်ၼွင်ႉၵဝ်၊ ၼွၵ်ႉတူဝ်ၼႆႉၵေႃႈ ပဵၼ်ၼွင်ႉၵဝ်၊ တီႈႁိုဝ်ၵဝ်ၵိၼ် ပီႈၼွင်ႉၵဝ်ၶိုၼ်းၼႆႉ ၵဝ်ဢမ်ႇၵိၼ်ၼေႃႈ၊ ဢဝ်ပႆလႄႈ ၵဝ်ဢမ်ႇၶႂ်ႈၵိၼ်ၼႆဝႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈဢဝ်ပၢၵ်ႇပႅတ်ႈလႄႈ ဢမ်ႇဢဝ်ဢႃႈ။ ၵမ်းၼႆႉ ၽြႃးဢၼ်တီႈဢမ်ႇႁူႉ ပဵၼ်ၽြႃးပုထုဇၼၼၼ်ႉ ၶဝ်ၸင်ႇတေဝႃႈ ၸဝ်ႈၼႆႉၼႆႉ သမ်ႉႁူႉလႆႈၸိူင်ႉႁိုဝ်၊ မၼ်းပဵၼ်လၢတ်ႈၵႂၢမ်းၽြႃးဢရႁၼ်ႇၼၼ်ႉၼႆႉ ၶဝ်ၸင်ႇတေၸူၼ်မၼ်းပႆလႄႈ ပႆႁႃၽြႃးပုတ်ႉထၸဝ်ႈ။ ပေႃးၸူၼ်ပႆႁႃၽြႃးပုတ်ႉထၸဝ်ႈ ပုတ်ႉထၸဝ်ႈၵေႃႈ ၸင်ႇတေဢဝ်ၺၢၼ်ႇသပ်ႉပၺ်ႇၺုၼၼ်ႉၼႃႇ တူၺ်းႁၼ်ထိုင်လႆႈလႄႈ ဢေႃႈ တႄႉဢေႃႈ ၼႆဝႃႈ။ မိူဝ်ႈၸၢတ်ႈလင်ပူၼ်ႉမႃးၼႆႉ ၶဝ်ပဵၼ်ပီႈၼွင်ႉၵၼ် ၶဝ်မီးႁႃႈၵေႃႉပီႈၼွင်ႉ မီးမႄႈယိင်းသွင်ၵေႃႉ ၽူႈၸၢႆးသၢမ်ၵေႃႉ။ ဢၼ်ၵေႃႉပဵၼ်ၼွင်ႉၶဝ်သၢမ်ၵေႃႉၼၼ်ႉ ၵေႃႉၼိုင်ႈတၢႆယဝ်ႉ ၵွပ်ႈပိူဝ်ႈၶုၵ်းၸႂ်လႆႈၼႃးလႄႈ ပႆပဵၼ်မူဢႃႈ။ ၵေႃႉၼိုင်ႈပေႃးတၢႆပႆယဝ်ႉ ၵွပ်ႈပိူဝ်ႈၶုၵ်းၸႂ်လႆႈၼႃးၼႆႉ သမ်ႉပႆပဵၼ်ငူးဢႃႈ။ ၵေႃႉၼိုင်ႈတၢႆယဝ်ႉ ၶုၵ်းၸႂ်လႆႈၼႃး သမ်ႉပႆပဵၼ်ၼွၵ်ႉဢႃႈ။ ပဵၼ်ၸိူင်ႉၼၼ်ၼၼ်ႉၼႃႇ။ ၸႂ်ႈတႄႉ ၸဝ်ႈၼႆႉႁၼ်ၼႆႉ မၢၼ်ႇတႄႉ မႅၼ်ႈတႄႉ မၼ်းယၢမ်ႈပဵၼ်ၼွၵ်ႉမၼ်းမႃးတႄႉ ၼိုင်ႈတီႈတၢႆလၢႆၽဝမႃးၵေႃႈ မႃးပဵၼ်မူ ပဵၼ်ၼွၵ်ႉ ပဵၼ်ငူး ယဝ်ႉ ၶဝ်ၵေႃႈၵိၼ်ၵၼ်ၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈဢမ်ႇႁူႉၼၼ်ႉၼႃႇ ၵိၼ်ၵၼ်ယဝ်ႉၵေႃႈ ပီႈဢၢႆႈၶဝ်သမ်ႉမဝ်တၢႆၼၼ်ႉၼႃႇ။ ပေႃးပီႈဢၢႆႈႁူႉဝႃႈပဵၼ်ၼွၵ်ႉမၼ်းၵေႃႈ တေဢမ်ႇမဝ်တၢႆၼင်ႇၵဝ်ႇ မူတူဝ်ၼၼ်ႉ ၵွပ်ႈပိူဝ်ႈမၼ်းဢမ်ႇႁူႉၼၼ်ႉၼႃႇသေ မၼ်းၸင်ႇတေဢဝ်တၢႆလႄႈ ဢဝ်ႁႅတ်ႈၽၵ်း လီၵိၼ်လီဝၢၼ်ၼၼ်ႉလႄႈ ဢဝ်မႃးပၼ်မၼ်းၼၼ်ႉ။ ပေႃးမၼ်းတူၺ်းၼႆႉ ပဵၼ်ၼွင်ႉမၼ်းသဵင်ႈသဵင်ႈ မၼ်းၵိၼ်လႆႈၼၼ်ႉၼႃႇ ၵွပ်ႈပိူဝ်ႈပဵၼ်ၼွင်ႉမၼ်းလူး။ ၵႃႈၵႃႈလႄႈ မၼ်းၵိၼ်ဢဝ်ၼႆႉ ၵဝ်တီႈႁိုဝ်ၵဝ်ၵိၼ်ၼွင်ႉၵဝ်ၶိုၼ်းၼႆႉ ၵဝ်ဢမ်ႇႁႅတ်ႈၼၼ်ႉၼႃႇ ပဵၼ်ၼွင်ႉၵဝ်သဵင်ႈသဵင်ႈဢၼ်ၼႆႉ ႁႅတ်ႈၸိူင်ႉၼႆၵေႃႈ ပၢၵ်ႇပႅတ်ႈၼၼ်ႉၼႃႇ။ ဢၼ်ၼႆႉ တီႈပႆတီႈမႃး မၼ်းၼႃႇ လီၵူဝ်ၼႃႇၼႆႉ။ ၵမ်းလိုၼ်းသုတ်း သုတ်းထၢႆႉမႃးၼႆႉ ပေႃးႁဝ်းၸႂ်တိတ်းသင်ၵေႃႈ ပႆတီႈၼၼ်ႈၼႃႇ။ ဢမ်ႇၸႂ်ႈဝႃႈ ၸႂ်တိတ်းလုၵ်ႈတိတ်းလၢၼ်ၼႆ တေပႆပဵၼ်ၶွၼ်ႈ ဢမ်ႇၸႂ်ႈ။ မၢင်ၵေႃႉၼႆႉ မၼ်းၵႆႉဝႃႈလူး ၵႆႉဝႃႈၸိူင်ႉၼႆၼႆႉ ပေႃးၵဝ်တၢႆပႆတႄႉ ၵဝ်တေပႆၵိူတ်ႇတီႈလႂ်၊ ၵဝ်တေမႃးၵိူတ်ႇတီႈလုၵ်ႈတီႈလၢၼ်ၶိုၼ်းၵႄႈ၊ ၵဝ်တေမႃးၵိူတ်ႇတီႈမိူင်းၶိုၼ်းၵႄႈၼေႃႈ၊ ၼႆႉ ၵဝ်ပႆတီႈလႂ်ဢႃႈ ၼႆႉ။ ၵမ်းၼႆႉ ၽူဝ် လုၵ်ႈႁဝ်းပႆႇမီးၽူဝ်မီးမေးတူၺ်းၼႃႇ မၼ်းသမ်ႉတေၸင်ႇပႆၵိူတ်ႇတီႈလႂ်။ ႁဝ်းဝူၼ်ႉတူၺ်း ၸဵၼ်ႇၸႃႇတူၺ်းလီလီလူး။ ၵူၺ်းၵႃႈ လုၵ်ႈဢွၼ်ႇမိူဝ်ႈလဵဝ်ၼႆႉ ၶဝ်ဢမ်ႇပၼ်မီးလုၵ်ႈငၢႆႈငၢႆႈလူး။ ပေႃးဢမ်ႇၽွမ်ႉတႄႉ ဢမ်ႇၶႂ်ႈမီးတႄႉၼႃႇ။ မၼ်းမိူၼ်ၵူၼ်းထဝ်ႈမိူဝ်ႈၵူႈပွၵ်ႈဢႃႈ၊ ၵူၼ်းထဝ်ႈၼႆႉ ပၼ်မီးတိၵ်းတိၵ်းဢႃႈ ပေႃးသုတ်းဢဝ်ဢႃႈ။ ပီႈၼွင်ႉဝၢၼ်ႈၼွၵ်ႈၼႃးပၢင်ႁဝ်း မိူဝ်ႈၵူႈပွၵ်ႈၼႆႉ 10 ၵေႃႉၵေႃႈပၼ်မီးဢႃႈ၊ 20 ၵေႃႉၵေႃႈပၼ်မီးဢႃႈ၊ ထိုင်ပေႃးလိူတ်ႇပေႃးသုတ်းဢဝ်ဝႃႈ။ ၵူၺ်းၵႃႈ မိူဝ်ႈလဵဝ်ၼႆႉ တႃႇတေလဵင်ႉၵေႃႉၼိုင်ႈၵေႃႈ ပဵၼ်ဢၼ်လမ်ႇပၢၵ်ႇတႄႉဝႃႈ ၵူၼ်းမိူဝ်ႈလဵဝ်ၼႆႉ။ ၵူၼ်းမိူဝ်ႈၵူႈပွၵ်ႈၼႆႉ ၵဝ်ႈၵေႃႉ 10 ၵေႃႉ လဵင်ႉလႆႈဝႃႈ။ ၵူၼ်းမိူဝ်ႈလဵဝ်ၼႆႉ တေလဵင်ႉလုၵ်ႈၵေႃႉၼိုင်ႈ ယင်းယၢပ်ႇဝႃႈ။ မၼ်းယၢပ်ႇသိုဝ်ႈၼေႃႈ၊ ဢၼ်လႂ်ၵေႃႈ မၼ်းၶိုတ်းၵၢပ်ႈၶိုတ်းပၢၼ်၊ ဢၼ်လႂ်ၵေႃႈ ပဵၼ်ၵႃႈပဵၼ်ပႅင်းၼေႃႈ။ ပေႃးၵိူတ်ႇလုၵ်ႈမႃးၼႆၵေႃႈ ဢမ်ႇၸႂ်ႈလဵင်ႉၼင်ႇၵဝ်ႇဢႃႈ၊ သမ်ႉသွင်မႃးပၼ်ႁဝ်းပဵၼ်ပေႃႈပဵၼ်မႄႈလဵင်ႉဢႃႈ၊ လႆႈလဵင်ႉလုၵ်ႈလဵင်ႉလၢၼ်ၼၼ်ႉၼႃႇ။ မၢင်ၵေႃႉ မႃးႁဵတ်းၵၢၼ်တြႃး ပေႃးဢမ်ႇတၼ်းႁဵတ်းၼၼ်ႉၼႃႇ၊ လူဝ်ႇတူၺ်းလၢၼ်ဝႃႈ လူဝ်ႇတူၺ်းလုၵ်ႈဝႃႈ ၸိူင်ႉၼႆ။ လဵင်ႉတႄႉလဵင်ႉလုၵ်ႈဢႃႈ၊ လုၵ်ႈပွၼ်ႉတူဝ် သမ်ႉလူဝ်ႇတူၺ်းလၢၼ်ဝႃႈ ၸိူင်ႉၼႆ။ ၵမ်းၼႆႉ ပေႃးလၢၼ်ပွၼ်ႉ သမ်ႉလူဝ်ႇပဵၼ်လႅၼ်ထႅင်ႈဢႃႈ၊ မၼ်းယဝ်ႉႁဵတ်းပွၵ်ႈဢႃႈ ပေႃးတေဢဝ်ၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႆႉ ႁဝ်းသမ်ႉထၢင်ႇဝႃႈ မၼ်းတေၵိူတ်ႇလႆႈငၢႆႈငၢႆႈ၊ တႃႇတေၵိူတ်ႇပဵၼ်ၵူၼ်းၼႆႉ ႁဝ်းထၢင်ႇဝႃႈ မၼ်းၵိူတ်ႇငၢႆႈ မၼ်းငၢႆႈဝႃႈ။ ႁဝ်းမႃးၸဵၼ်ၸႃးတူၺ်းဢႃႈ၊ ႁဝ်းတေပႆၵိူတ်ႇတီႈလုၵ်ႈႁဝ်းၵေႃႉၼႆႉ လုၵ်ႈၵေႃႈယင်းပႆႇမီးၽူဝ်လိူဝ်ၼႃႇ၊ ယင်းပႆႇမီးမေးလိူဝ်ၼႃႇ၊ တေပႆၵိူတ်ႇတီႈၽႂ်။ မၢင်ၵေႃႉမီးယဝ်ႉသေတႃႉၵေႃႈ မၼ်းယင်းပႆႇထိုင်ၶိင်ႇ တႃႇတေမႃးတိူဝ်ႉၵေႃႈ မၼ်းလႆႈလူး၊ ၵွပ်ႈပိူဝ်ႈဝႃႈ ၸႂ်ၸိတ်ႉၼိုင်ႈၶၢတ်ႇယဝ်ႉၵေႃႈ ၸိတ်ႉၼိုင်ႈၵေႃႈ မၼ်းတေတႄႇပတိသၼ်ႇထီႇၵမ်းလဵဝ်။ မၼ်းၸႂ်ႈဝႃႈ တေပႂ်ႉထႃႈၼႆႉ ပေႃးမိူဝ်ႈလႂ်မၼ်းမီးၽူဝ်ၵေႃႈ လႅၼ်ႈၶဝ်ႈ မၼ်းႁဵတ်းလႆႈၸိူင်ႉၼၼ်ဝႃႈ။ ႁဝ်းထၢင်ႇဝႃႈ မၼ်းႁဵတ်းလႆႈၸိူင်ႉၼၼ် မၼ်းႁဵတ်းလႆႈဝႃႈ။ ၵမ်းပေႃးၸႂ်တိတ်းႁေႃတိတ်းႁိူၼ်း ႁိူၼ်းၵဝ်ၵေႃႈ ဢမ်ႇပႆႇယဝ်ႉၼႆႉ ႁိူၼ်းၵဝ်ၵေႃႈ ဢမ်ႇပႆႇယဝ်ႉလီတိူဝ်ႉ ဢမ်ႇပႆႇမီးၽႂ်လုမ်းလႃးႁိူၼ်းၵဝ်တိူဝ်ႉၼႆႉ ဢဝ်တၢႆပႆၼၼ်ႉၼႃႇ။ ပေႃးတၢႆပႆၵေႃႈ ပဵၼ်ၸွၵ်းႁိူၼ်း ပႆပဵၼ်တုၵ်ႉၵႄႇ ယူႇၸွမ်းႁိူၼ်းၵေႃႈၸၢင်ႈမီး၊ မၢင်ပွၵ်ႈပႆပဵၼ်ၼူ မၢင်ပွၵ်ႈမၼ်းၸၢင်ႈႁဵတ်းၸိူင်ႉႁဝ်းလဵင်ႉဝူဝ်းလဵင်ႉၵႂၢႆး ယူႇတႂ်ႈလၢင်ႇတႂ်ႈထုၼ်ၼႃႇ ပႆလၼ်ႇၶဝ်ႈတွင်ႉဝူဝ်းတွင်ႉၵႂၢႆးၵေႃႈမီးဝႃႈ။ မၢင်ၵေႃႉႁဝ်းသမ်ႉလဵင်ႉမႃလဵင်ႉမႅဝ်း ယူႇၸွမ်းႁိူၼ်း ပႆလၼ်ႇၶဝ်ႈတွင်ႉမႃတွင်ႉမႅဝ်းၵေႃႈမီးဝႃႈ လီၵူဝ်ဢႃႈ။ ယူႇလႃႈ ယႃႇပေၸႂ်တိတ်းသင်၊ ႁိူၼ်းႁဝ်းၵေႃႈ ဢမ်ႇၸႂ်ႈႁိူၼ်းႁဝ်း၊ လုၵ်ႈၵေႃႈ ဢမ်ႇၸႂ်ႈလုၵ်ႈႁဝ်း၊ လၢၼ်ၵေႃႈ ဢမ်ႇၸႂ်ႈလၢၼ်ႁဝ်း၊ ၼႃးၵေႃႈ ဢမ်ႇၸႂ်ႈၼႃးႁဝ်း၊ သူၼ်ၵေႃႈ ဢမ်ႇၸႂ်ႈသူၼ်ႁဝ်း။ ၵမ်းၼႆႉ ၸႂ်တိတ်းသူၼ်ၼႆႉ ယူႇယူႇ ပေႃးတၢႆပႆ ႁၢင်ႈပႆပဵၼ်ပူၵ်းပဵၼ်မူၵ်ႉ ယူႇၸွမ်းသူၼ်၊ ပႆပဵၼ်ငူး ယူႇၸွမ်းသူၼ်ၵေႃႈမီးၼႃႇ။ ၵွပ်ႈပိူဝ်ႈ ပေႃးမၼ်းၶၢင်သူၼ်ပူၼ်ႉတီႈ ပေႃးၽႂ်မႃးဢဝ်သင်ႁိတ်းၼိုင်ႈၵေႃႈ ဢမ်ႇလႆႈ ပွင်ႉပွင်ႉလႃႇလႃႇထႃႉထႃႉ သင်ၼႆ ပႆပဵၼ်ငူးဢၼ်ၼၼ်ႉ ပေႃးပဵၼ်ၸိူင်ႉၼၼ် သမ်ႉၸႂ်တိတ်းဝႃႈ လိၼ်ၼႆႉမၼ်းလီၼႃႇ၊ သူၼ်ၼႆႉ ၵဝ်ႁဵတ်းပုၵ်ႇထူဝ်ႇလိၼ်ၵေႃႈၶႅမ်ႉ၊ ပုၵ်ႇၶဝ်ႈၵၢပ်ႇၵေႃႈၶႅမ်ႉ၊ ပုၵ်ႇသင်ၵေႃႈမၼ်းၶႅမ်ႉၼႃႇ လိၼ်ၼႆႉ။ ၵဝ်ဢမ်ႇၶႂ်ႈပၼ်ၽႂ်ငၢႆႈငၢႆႈတိူဝ်ႉ၊ သမ်ႉၸႂ်တိတ်းၽႅၼ်ႇလိၼ် တီႈတူဝ်ၸဝ်ႈၵဝ်ႇလႆႈပုၵ်ႇသွမ်ႈဝႆႉၼၼ်ႉၼႆႉ ပေႃးပႆတၢႆ သမ်ႉၸၢင်ႈမေႃပႆပဵၼ်မွတ်ႇပဵၼ်ပူၵ်ႇဢႃႈ။ မၼ်းလီၵူဝ်လီၵၢၵ်ႇၵၼ်ၼၼ်ႉၼႃႇ ငၢႆႈငၢႆႈ။ ပေႃးတၢႆလူၺ်ႈလွင်ႈမေႃးႁၼႆႉ မၼ်းပႆပဵၼ်သတ်းတိရိတ်ႉသၢၼ်မၢၼ်ႇမၢၼ်ႇဢႃႈ။ ပေႃးႁဝ်းမေႃဝႆႉဝၢင်းၸႂ် မေႃဝႆႉဝၢင်းဢၼ်ႁဝ်းတေတၢႆၼၼ်ႉၼႆၵေႃႈ ႁဝ်းၵေႃႈတေပႆပဵၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈဝႃႈ ၽြႃးသပ်ႉပၼ်ႇၺုၸဝ်ႈၼၼ်ႉၼႃႇ လႆႈတေႇသၼႃႇထမ်းဝႆႉယဝ်ႉ မၼ်းလီၵူဝ်ၼႃႇဝႃႈ ၸႂ်ဢုပႃႇတၢၼ်ႇတူဝ်ၼႆႉ။ ၵွပ်ႈပိူဝ်ႈတၼ်ႁႃၵႂၢမ်းယၢၵ်ႈ ၶႂ်ႈၶႂ်ႈပဵၼ်ၼႆႉ ၵိူတ်ႇပဵၼ်ဢုပႃႇတၢၼ်ႇမႃးဝႃႈ။ ၸင်ႇဝႃႈ ပေႃးတၢႆလူၺ်ႈလွင်ႈမေႃးႁၼႆႉ မၼ်းတေပႆပဵၼ်သတ်းတိရိတ်ႉသၢၼ်ဝႃႈ။ ပေႃးတၢႆလူၺ်ႈလွင်ႈလေႃးၽၼႆႉ သမ်ႉပႆပဵၼ်ၽဵတ်ႇဝႃႈ။ တၢႆလွင်ႈဢၼ်ၸႂ်တိတ်းၸႂ်ၸပ်းၸႂ်ပႅၼ်ႈ ဢုတ်ႉၸႃႇၶူဝ်းၶွင်ငိုၼ်းၶမ်း ဢၼ်တီႈၽင်ဝႆႉၼႆႉသင် မိူဝ်ႈလဵဝ်တႄႉ ဢမ်ႇမီးၽႂ်ၽင်ဝႆႉယဝ်ႉၼေႃႈ။ ပေႃးၽင်ဝႆႉ ယႃႇပေၸႂ်တိတ်းယဝ်ႉ။ ထုၵ်ႇတီႈႁဵတ်းသင်ၵေႃႈ ဢဝ်ၶုတ်းဢွၵ်ႇမႃးႁဵတ်းဝႆးဝႆးၼေႃႈ။ ႁဵတ်းၵၢၼ်လီဝႆးဝႆး ယႃႇပေသေလၢႆမၼ်း။ ၵူၼ်းမိူဝ်ႈၵူႈပွၵ်ႈတႄႉ ပိူၼ်ႈၽင်ယူႇ မိူဝ်ႈလဵဝ်တႄႉ ပိူၼ်ႈၽင်ဢႃႈ။ မၼ်းမီးႁိုဝ်ၽင်ဢႃႈၼေႃႈ။ ၵႃႈၶၼ်ၶမ်းၵေႃႈ ၵႃႈလူင်းမိူဝ်ႈလဵဝ်ၼႆႉ။ ယုမ်ႇမႃး ပေႃးဝႃႈ မိူဝ်ႈလဵဝ်တႄႉ ၵႃႈၶၼ်မၼ်းၵႃႈလူင်း တီႈၶုတ်းဢွၵ်ႇၵၼ်မႃးမူတ်း မိူဝ်ႈၵူႈပွၵ်ႈၼႆႉ ပိူၼ်ႈၽင် ပိူၼ်ႈမီးလၵ်း မီးၵူၼ်းသိုၵ်းၵူၼ်းၸူၼ်ၼမ်ၼူၼ်ႉၼေႃႈ။ မိူဝ်ႈလဵဝ်တႄႉ ယုမ်ႇမႃး ပိူၼ်ႈၽင်ၵၼ်ယဝ်ႉဢႃႈ။ ဢမ်ႇၸၢင်ႈဝႃႈၼႃႇ။ ပေႃးမၼ်းမီးၵေႃႈ ယႃႇပေၽင်ဢဝ် ဢဝ်ဢွၵ်ႇမႃး ထုၵ်ႇတီႈႁဵတ်းသင်ၵေႃႈ ႁဵတ်းၼၼ်ႉၼႃႇ။ ဢဝ်ၽင်ဝႆႉၸၢတ်ႈၼႃႈ။ ပေႃးဢမ်ႇၸႂ်ႈ မၼ်းတေႁၢႆပႆလၢႆလၢႆဢႃႈ၊ မၼ်းပႆ တေႁၢႆပႆလၢႆလၢႆဢႃႈ။ ႁဵတ်းပႆႁဵတ်းမႃး ဢမ်ႇသင်ထုၵ်ႇ ပႆပဵၼ်ၽီၽဵတ်ႇပႆၼၼ်ႉ။ ထၢင်ႇတီႈပႆတၢင်းလီ သမ်ႉပႆပဵၼ်ၽဵတ်ႇပႆ။ ဢမ်ႇၸၢင်ႈဢဝ်ပႆၸႂ်ႉပႆၸၢႆႇသင်။ ဢမ်ႇသင်ထုၵ်ႇၵေႃႈ ပႆပဵၼ်ၽဵတ်ႇပႆ ပႆၶၢင်ဝႆႉ ၽႂ်ပႆယူႇၵေႃႈ ဢမ်ႇလႆႈပႆယွၵ်ႇပိူၼ်ႈ ပႆႁဵတ်းပိူၼ်ႈၸိူင်ႉၼႆၵေႃႈ သမ်ႉပဵၼ်ဢၵုသူလ်ထႅင်ႈဢႃႈ။ ၵမ်းၼႆႉ ပေႃးတၢႆပႆ သမ်ႉတေပႆတူၵ်းၼႃႈလၢႆးထႅင်ႈဢႃႈ မၼ်းလီၵူဝ်ဢႃႈ။ ယူႇလၢႆလႄႈ ပေႃးတၢႆလူၺ်ႈလွင်ႈလေႃးၽၼႆႉ မၼ်းမေႃပဵၼ်ၸိူင်ႉၼၼ်။ ယႃႇပေသေလၢႆဝႃႈ။ ပေႃးဝႃႈ ၶႂ်ႈႁႂ်ႈပႆၸွမ်းႁဝ်းၼႆ လူဝ်ႇၽင်ဝႆႉၸၢတ်ႈၼႆႉဝႃႈ။ မီးသင်ဢၼ်ႁဝ်းပဵၼ်လႆႈ ႁဵတ်းလႆႈၼၼ်ႉ ဢၼ်တီႈမၼ်းမီးၽယဵဝ်ႇၸၼၼၼ်ႉ ႁဝ်းလူဝ်ႇဢဝ်ႁဵတ်းတႄႉတႄႉဝႃႈ ၸၢတ်ႈၼႆႉၼႆႉ ဢၼ်ႁဝ်းမႃးၶၢမ်ႇ သုၶဝေႇတၼႃႇ မႃးသဝေႇသုၵ်းၼႂ်းၸၢတ်ႈၼႆႉၵေႃႈ ပိူဝ်ႈႁဝ်းလႆႈႁဵတ်းၵၢၼ်လီဝႆႉ ၸၢတ်ႈလင်ပူၼ်ႉမႃးဝႃႈ။ ပေႃးႁဝ်းသမ်ႉတေၵိၼ်ဝုၼ်ႇၵဝ်ႇ ဢမ်ႇႁဵတ်းဝုၼ်ႇမႂ်ႇၵေႃႈ ႁဝ်းတေသုမ်းဝႃႈ ဢီႈသင်ၵေႃႈ ဢမ်ႇပႆၸွမ်းႁဝ်းလႆႈဝႃႈ။ ၵွပ်ႈပိူဝ်ႈၼၼ် ပေႃးမၼ်းမီးပူၼ်ႉမီးလိူဝ်ၼႆၵေႃႈ ႁဝ်းၵေႃႈလူဝ်ႇမေႃယိုၼ်ႈ မေႃႁိုဝ်ႈ မေႃပၼ် မေႃလူႇ မေႃတၢၼ်းၽွင်ႈၼၼ်ႉၼႃႇ။ ၶႂ်ႈဝႃႈၸိူင်ႉၼၼ်ၼႃႇၼေႃႈ။ ဢၼ်တီႈမၼ်းပဵၼ်ၽယဵဝ်ႇၸၼ တီႈမၼ်းပဵၼ်ဢၼ်ၸႅတ်ႈဢၼ်ၸၢင်ႈ တီႈမၼ်းပဵၼ်ၽယဵဝ်ႇၸၼတႄႉတႄႉၵွၼ်ႇ ႁဝ်းၵေႃႈႁဵတ်း ဢမ်ႇၸႂ်ႈဝႃႈ ႁဵတ်းဢဝ်ၸွမ်းၼႃႈၸွမ်းတႃလႄႈ ႁဵတ်းၽိတ်းသိၼ်ၽိတ်းထမ်းၼႆႉ ပဵၼ်ၵုသူဝ်ႇ ဢၼ်ၼၼ်ႉတႄႉ ဢမ်ႇလီႁဵတ်း ဢၼ်ၼႆႉ ၽင်ဝႆႉၵေႃႈယဝ်ႉဢႃႈ။ ပေႃးတေႁဵတ်းၸိူင်ႉၼၼ်တႄႉၵေႃႈ ၵူၺ်းၵႃႈ ပေႃးတေႁဵတ်းၵၢၼ်လီ မၼ်းၽိတ်းသိၼ်ၽိတ်းထမ်း ၼႂ်းသိၼ်ႁႃႈၼႆႉ လွတ်ႈသဵင်ႈသဵင်ႈၼႆႉတႄႉ ႁဵတ်းဢၼ်လႂ်ၵေႃႈ မၼ်းလီမူတ်းဢႃႈ။ ပေႃးမၼ်းလွတ်ႈၼႂ်းသိၼ်ႁႃႈ ႁဵတ်းၵုသူဝ်ႇ ၸင်ႇတေပဵၼ်ၵုသူဝ်ႇတႄႉ။ ပေႃးၸိူင်ႉၼၼ်ၵေႃႈ ပေႃးႁဝ်းတၢႆလူၺ်ႈလွင်ႈမေႃးႁ ပဵၼ်သတ်းတိရိတ်ႉသၢၼ်ဝႃႈ ၵွပ်ႈပိူဝ်ႈထမ်းမီး ထမ်းႁၼ်ၸႂ် ထမ်းမီး ဢမ်ႇႁၼ် ထမ်းၸႂ်ဢမ်ႇႁူႉၼၼ်ႉၼႃႇ။ ပေႃးတၢႆလူၺ်ႈလွင်ႈမေႃးႁ ပေႃးတၢႆလူၺ်ႈလွင်ႈလေႃးၽၵေႃႈ ၸႂ်တိတ်းၸႂ်ၸပ်း ၸႂ်ပႅၼ်ႈႁေႃႁိူၼ်းၸိူၼ်းတၢင်ႇ ၸႂ်တိတ်းၸႂ်ၸပ်း ၸႂ်ပႅၼ်ႈသိင်ႇၶွင် တီႈတူဝ်ၸဝ်ႈၵဝ်ႇမီးဝႆႉ ၸႂ်တိတ်းဢၼ်ၼႆႉဢၼ်ၼႃႈ ပေႃးတၢႆပႆပဵၼ်ၽဵတ်ႇ ၸႂ်တိတ်းဝတ်ႉတိတ်းဝႃးၵေႃႈ မႃးပဵၼ်ၽဵတ်ႇပႂ်ႉဢႃႈ။ ၸႂ်တိတ်းသဝ်ဝိႁၢၼ်ၵေႃႈ မႃးပဵၼ်ၽဵတ်ႇပႂ်ႉသဝ်ဝိႁၢၼ်ဢႃႈ။ ၸႂ်တိတ်းၽြႃးၸဝ်ႈၵေႃႈ မႃးပဵၼ်ၽီပႂ်ႉၽြႃးၸဝ်ႈဢႃႈ။ ၸႂ်တိတ်းထၢတ်ႈၵေႃႈ မႃးပဵၼ်ၽီပႂ်ႉထၢတ်ႈဢႃႈ။ မၼ်းၸႂ်ႈဝႃႈ တီႈပူၼ်ႉ ဢၼ်ၼႃႇ ႁဝ်းႁဵတ်းၵၢၼ်လီၵုသူဝ်ႇ ဢၼ်ႁဝ်းၽင်ဝႆႉၼႂ်းသႃႇသၼႃႇပုတ်ႉထၸဝ်ႈၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈသႃႇသၼႃႇပုတ်ႉထၸဝ်ႈၼၼ်ႉ ၸရိူၼ်းရုင်ႈရိူင်း ၶိုဝ်းႁဝ်းပေႃးလႆႈႁွတ်ႈထိုင် သုၵ်းသၢမ်ၽၵၢၼ်ၼၼ်ႉဝႃႈၼႃႇ၊ သုၵ်းၼႂ်းမိူင်းၶွၼ်း လႄႈ သုၵ်းၸဝၼ်ၸၼ်ႉၾႃႉ သုၵ်းတီႈလႅဝ်ႉတီႈယွတ်ႈ ၶိုဝ်းဝႃႈ ဝဵင်းၵႅဝ်ႈယွတ်ႈ မႁႃႇၼိရပၢၼ်ႇၼၼ်ႉၼႃႇ။ ဢမ်ႇၸႂ်ႈဝႃႈ ႁဝ်းထဝၢႆတၢၼ်းလူႇတၢၼ်းယဝ်ႉ ႁဝ်းသမ်ႉတေမႃးပဵၼ်ၽဵတ်ႇပႂ်ႉတႄႉ မၼ်းၸႂ်ႈလၢႆးမၼ်းၼႃႇၼေႃႈ။ မၼ်းၸႂ်ႈၵၢၼ်တၢၼ်းဢၼ်ၼၼ်ႉၼႃႇ၊ မၼ်းၸႂ်ႈပဵၼ်သုၵ်းသေတႃႉ ပဵၼ်တုၵ်ႉၶၵမ်းလဵဝ်ဢၼ်ၼၼ်ႉ။ မၼ်းၸႂ်ႈပဵၼ်သုၵ်းသၢမ်ၽၵၢၼ်ၼႃႇ၊ မၼ်းပဵၼ်တုၵ်ႉသၢမ်ၽၵၢၼ်ၼႃႇ။ တုၵ်ႉၶတူဝ် တုၵ်ႉၶၸႂ်ဢႃႈၼၼ်ႉ တုၵ်ႉၶၸၢတ်ႈၼႃႈ ပဵၼ်တုၵ်ႉၶသဵင်ႈသဵင်ႈဢႃႈ၊ မၼ်းၸႂ်ႈပဵၼ်သုၶသၢမ်ၽၵၢၼ်ၼၼ်ႉၼႃႇ။ ပေႃးႁဝ်းမေႃဝႆႉဝၢင်းၸႂ်ၵေႃႈ ၵမ်းၼႆႉ ပေႃးတၢႆလူၺ်ႈလွင်ႈမႃႇၼ ၵဝ်ၵေႃႈလႆႈလူႇလႆႈတၢၼ်းမႃးၼမ်ယဝ်ႉဢႃႈ၊ ဢၼ်ၵဝ်ဢမ်ႇလူႇဢမ်ႇတၢၼ်းၼႆႉ ဢမ်ႇမီးႁႅင်းၼႆၼႃႇ။ ၵၢၼ်လီၵၢၼ်သင်ၼႆႉၵေႃႈ ဢမ်ႇပဵၼ်လႆႈၼႆၼႃႇ။ ပေႃးတေမႃးႁဵတ်းတြႃး ၼင်ႈတြႃးၼႆႉ မၼ်းၸဵပ်းၼႃႇ လိူဝ်ၸႂ်ၼႃႇ ဢမ်ႇပဵၼ်လႆႈ။ လႆႈႁဵတ်းၵၢၼ်လီမႃး လင်ဝႃႈမၼ်းပဵၼ်သင်ယဝ်ႉၼႆ။ ထမ်းမီးသၼ်ၵေႃႈ လႆႈတင်ႈမႃးၼမ်မႃး လူဝ်ႇၸႃႇတိမႃးၼႆႉ တေလႆႈထွမ်ႇယႃႈ ၽြႃးၸဝ်ႈဢရိယမဵတ်ႉတႃႇယူႇယဝ်ႉၼႆ ႁဝ်းသမ်ႉမီးတၢင်းထၢင်ႇၼႆၼၼ်ႉၼႃႇ။ တီႈတႄႉ ဢၼ်ဝိသၼ်ႇတရႃႇၼၼ်ႉ ႁႂ်ႈႁဝ်းမိူၼ်ၸႂ်ၼႆၼၼ်ႉဝႃႈ။ ၶုၼ်မိူင်းၵေႃႈ ႁႂ်ႈမိူၼ်ၼင်ႇၶုၼ်ဝိသၼ်ႇတရႃႇဝႃႈ။ လူဝ်ႇမေႃႁၵ်ႉၶႃႈဝၢၼ်ႈၵူၼ်းမိူင်းဝႃႈ။ မီးသင်ၵေႃႈ ယႃႇပေႁဵၼ်ၵႄႇတူဝ်ဝႃႈ။ ပေႃးမီးလွၼ်ႉမီးလိူဝ်ၼႆၵေႃႈ မေႃလူႇမေႃပၼ်ပိူၼ်ႈ ၽွင်ႈဢၼ်တီႈပိူၼ်ႈတုၵ်ႉၶလမ်ႇပၢၵ်ႇဝႃႈ။ ၵွပ်ႈပိူဝ်ႈငိုၼ်းၶမ်းပိူၼ်ႈ လွၼ်ႉပိူၼ်ႈလိူဝ်ၼႃႇၼေႃႈ။ ပေႃးပဵၼ်ၶုၼ်မိူင်း ပဵၼ်ၽြႃးၸဝ်ႈမိူင်းၼႆႉ ၵွပ်ႈပိူဝ်ႈၶွၼ်ၼၼ်ႉ မီးငိုၼ်းမီးၶမ်းၼႆသင် ၶွၼ်ၼၼ်ႉပဵၼ်ၶုၼ်ဝၢၼ်ႈၶုၼ်မိူင်းၼၼ်ႉၼႆသင်ၼႆ ဢၼ်ယႃႈၸွၵ်း ဢၼ်ၶွၼ်ၽၢၼ်တုၵ်ႉၶလမ်ႇပၢၵ်ႇ ပဵၼ်ၶွၼ်ၶေႃၶွၼ်ယွၼ်း ပဵၼ်ၶွၼ်တုတ်ႇ ပဵၼ်ၶွၼ်တီႈဢမ်ႇၸၢင်ႈႁဵတ်းၸၢင်ႈႁႃၼႆႉ ဢၼ်ႁဝ်းမီးငိုၼ်းလွၼ်ႉငိုၼ်းလိူဝ်ၼၼ်ႉ ႁဝ်းလူဝ်ႇမေႃၸွႆႈၶဝ်ဢႃႈ။ ဢၼ်ပိူၼ်ႈပဵၼ်ၶွၼ်တုၵ်ႉၶိတႃႉၸိူဝ်းၼၼ်ႉ ဢၼ်မီးပေႃႈမႄႈၸိူဝ်းၼၼ်ႉ ဢၼ်ပဵၼ်ၶွၼ်ထဝ်ႈလႄႈ မီးလုၵ်ႈလၢၼ်တူၺ်းၸိူဝ်းၼၼ်ႉ ပဵၼ်သပ်ႉပသတ်းတင်းလၢႆလႄႈ မၼ်းမီးၽႂ်လဵင်ႉလူလုမ်းလႃးၸိူဝ်းၼၼ်ႉၵေႃႈ ႁဝ်းလူဝ်ႇမေႃၸွႆႈၸိူဝ်းၼၼ်ႉၼႃႇ။ မိူၼ်ၼင်ႇၽယႃးဝေႇသၼ်ႇတရႃႇဝႃႈ ဢမ်ႇၸႂ်ႈဝႃႈ တင်ႈထမ်းယဝ်ႉလႄႈ မႃးတီႉထွပ်ႇၽြႃးပုတ်ႉထၸဝ်ႈ ဢရိယမဵတ်ႉတႆႇ ဢမ်ႇၸႂ်ႈဝႃႈ တီႈလႆႈႁဵတ်းမိူၼ်ၼင်ႇၽြႃးၸဝ်ႈ ၶုၼ်ႁေႃၶမ်း ၽယႃးဝေႇသၼ်ႇတရႃႇ ၽူဝ်းထိသတ်းဝေႇသၼ်ႇတရႃႇၼႆႉဝႃႈ ၸင်ႇလီလီဝႃႈ။ ဢမ်ႇၸႂ်ႈဝႃႈ မၢင်ပွၵ်ႈႁဝ်းဝႃႈႁဝ်း မၢင်ပွၵ်ႈ ၼမ်ႉထမ်းၵႂၢမ်းသွၼ်ၶွင်ဝေႇသၼ်ႇတရႃႇၼၼ်ႉ ပဵၼ်သင် ဢထိပ်ႉပႄႇ ပဵၼ်သင် ႁဝ်းယင်းဢမ်ႇႁူႉၼၼ်ႉၼေႃႈ။ ဢဝ်တင်ႈတႄႇ မႃႇလႆး တသပွၼ်း ဢၼ်ၼႆႉ ၶဵၼ်ဝႆႉၼႂ်းဝိႁၢၼ်ၼႆႉ ယိမပၢၼ်းၸိူဝ်းၼႆႉ တႃႇၼၽၼ်းၼၼ်ႉ ႁဝ်းဝႃႈ မႃႇလႆးၼၼ်ႉၵေႃႈ တီႈလႆႈ ၽြႃးပုတ်ႉထၸဝ်ႈႁဝ်း လႆႈတေႇသၼႃႇထမ်း လွင်ႈပဵၼ်မႃးၼႂ်းဝေႇသၼ်ႇတရႃႇ မႃးထိုင်တွၼ်ႈတသပွၼ်းၼႆႉၵေႃႈ ထိုင်တီႈၼၢင်း လႆႈလွင်ႈမႃးၵိူတ်ႇ ပေႃးမႃးထိုင်တီႈႁိမပၢၼ်းၼၼ်ႉၵေႃႈ ယႃႇဝေႇသၼ်ႇတရႃႇ လႆႈထဝၢႆတၢၼ်းၸၢင်ႉၽိူၵ်ႇၼၼ်ႉၼႃႇ။ ၵွပ်ႈပိူဝ်ႈလႆႈမႃးဢထိထၢၼ် ၵိူတ်ႇမႃးၼႆႉ ႁႂ်ႈလႆႈမီးလုၵ်ႈၵေႃႈ ႁႂ်ႈလႆႈပဵၼ်လုၵ်ႈ တီႈသွင်လူႇသွင်တၢၼ်းၼၼ်ႉၼႃႇ။ မၼ်းမီးပွၼ်းဝႆႉလၢႆသိပ်းပၵၢၼ် တီႈၼၢင်းၵုသလီ လႆႈယွၼ်းဢထိထၢၼ်တီႈၶုၼ်ႁိၼ်းၼၼ်ႉ ၶုၼ်ႁိၼ်းၵေႃႈပၼ်ပွၼ်းၼၼ်ႉၼႃႇ။ ဢၼ်ၼႆႉ ပေႃးလူင်းမႃးယဝ်ႉၵေႃႈ မႃးႁွတ်ႈထိုင်တီႈႁိမပၢၼ်းၼႆႉ လႆႈဢဝ်ၸၢင်ႉလူႇတၢၼ်းပၼ် မိူင်းၵလိင်ႇၵလၢတ်ႈ။ ၵွပ်ႈပိူဝ်ႈၼႂ်းမိူင်းၵလိင်ႇၵလၢတ်ႈၼႆႉ ၽွၼ်တူၵ်း ပေႃးဢမ်ႇမီးၸၢင်ႉၵႅဝ်ႈၽိူၵ်ႇ ၶွင်ဝေႇသၼ်ႇတရႃႇ ပႆယူႇတႄႉ မၼ်းတူၵ်းၼႆႉ။ ၵွပ်ႈပိူဝ်ႈၽွၼ်းၵေႃႈဢမ်ႇတွၵ်ႇ တီႈႁဵတ်းႁႆႈႁဵတ်းသူၼ်ႁဵတ်းၼႃးၵေႃႈဢမ်ႇၸၢင်ႈႁဵတ်း။ ပေႃးၸိူင်ႉၼၼ် ၶဝ်ၸင်ႇတေမႃးတၢၵ်ႇတူၺ်း တီႈလႂ်ပႆယွၼ်းၸၢင်ႉၽိူၵ်ႇ တီႈၸဝ်ႈဝေႇသၼ်ႇတရႃႇ ၼႆႉ ၵွပ်ႈပိူဝ်ႈမၼ်းပဵၼ်ၽြႃးယူဝ်ႇၸၼ တေႃႇဝၢၼ်ႈမိူင်းၼၼ်ႉၼႃႇ။ ၽြႃးဝေႇသၼ်ႇတရႃႇၵေႃႈ ပိူဝ်ႈဢီးလူဝၢၼ်ႈမိူင်းပိူၼ်ႈယၢပ်ႇလူး ၼင်ႇႁိုဝ်လႄႈ ပေႃးဝႃႈမၼ်းပႆတႄႉလႄႈ ၽွၼ်းတေတွၵ်ႇတႄႉၵေႃႈ တေထဝၢႆပႆယူႇ ၶွင်ၸၢင်ႉၽိူၵ်ႇမၼ်းၵိူတ်ႇ မၼ်းပဵၼ်ပႃႇရမီႇ မၼ်းၵိူတ်ႇၵပ်းၸၢတ်ႈၵဝ်ႇလူး ၼႆႉၼႃႇ မၼ်းၸင်ႇတေယွၵ်ႇတၢၼ်းႁိုဝ်ၼၼ်ႉၼႃႇ ၵမ်းၼႆႉ ၵမ်းၼႆႉ ပေႃးယွၵ်ႇတၢၼ်းႁိုဝ်ယဝ်ႉၼႆၼႆႉ ၵွပ်ႈပိူဝ်ႈဝႃႈ ၶႂ်ႈႁႂ်ႈပႃႇရမီႇၶွင်ဝေႇသၼ်ႇတရႃႇၼၼ်ႉၵႄႇၵႃႈ ၸင်ႇတေမီးၶုၼ်သူင်ၶဝ် ၶုၼ်ၽီၶဝ်ၼၼ်ႉၼႃႇ ပႆသေႃႇသူၼ်ႁူဝ်ၸႂ် ၶွၼ်ဝၢၼ်ႈၶွၼ်မိူင်း ႁႂ်ႈလႆႈလိုပ်ႈဢွၵ်ႇၶုၼ်ဝေႇသၼ်ႇတရႃႇ။ ၵွပ်ႈပိူဝ်ႈၸၢင်ႉၽိူၵ်ႇၼႆႉ မၼ်းပဵၼ်ၸၢင်ႉၵပ်းဝၢၼ်ႈၵပ်းမိူင်း မၼ်းဢမ်ႇၸႂ်ႈပဵၼ်ၸၢင်ႉၶွင်ဝေႇသၼ်ႇတရႃႇ။ မၼ်းထၢမ်ၵၢင်ၸႂ်ၶွၼ်ဝၢၼ်ႈၶွၼ်မိူင်း ထၢမ်ၸႂ်ပေႃႈမႄႈ ဢဝ်ၸႂ်ဝႃႈၼႆ ပေႃးဝၼ်းၼိုင်ႈၸဝ်ႉမႃးၼႆ သင်မၼ်းတေလူမၼ်းမူတ်းယဝ်ႉဢႃႈ ၼႆ ၶဝ်ၵေႃႈ ၽွမ်ႉၵၼ်ၼၼ်ႉလႄႈ ပျႃႇသၼ်ႇတႃႇၼၼ်ႉၼႃႇၼေႃႈ ပထူင်ႉၵၼ်ၼၼ်ႉၼႃႇ ဢဝ်ဝႃႈ ယူႇဢမ်ႇလႆႈၼၼ်ႉၼႃႇ။ ပေႃးပထူင်ႉၵၼ်ယဝ်ႉၵေႃႈ ၵေႃႈၵႂႃႇလႆႈဢွၵ်ႇပၢႆႈဝၢၼ်ႈပၢႆႈမိူင်းၼၼ်ႉၼႃႇ။ ထိုင်ဝႃႈတေဢွၵ်ႇပၢႆႈဝၢၼ်ႈပၢႆႈမိူင်း တၢင်းလူတၢင်းတၢၼ်း ဝေႇသၼ်ႇတရႃႇၼၼ်ႉ ၵွပ်ႈပိူဝ်ႈငိုၼ်းၶမ်းမီးလႄႈ ယွၼ်းၶႂၢင်ႉ ပေႃႈမႄႈ ဢၼ်တီႈမၼ်းပဵၼ်ဢမူၺ်ႇၶွင်မၼ်းၼၼ်ႉၼႆႉ သမ်ႉၶဝ်ႈပႆႁႃၼၢင်းမတ်ႉထီႇၼၼ်ႉဝႃႈ မႄႈၼၢင်းၼႆႉၼႃႇ ႁဝ်းတေပႆဢႃႈ ပေႃးပဵၼ်လႆႈၵေႃႈ သူယႃႇပေပႆဢဝ်ဢႃႈ ႁဝ်းပဵၼ်ၶွၼ်တၢၼ်ႇၵေႃႈ ႁဝ်းတေပႆဢမ်ႇလႆႈၼႃႇ ၶႃႈၵေႃႈမိူၼ်ပီႈ ပီႈၵေႃႈမိူၼ်ၶႃႈ ပီႈပဵၼ်ၸိုဝ်ႈၵေႃႈ ၶႃႈတေပဵၼ်ၸိူင်ႉၼၼ် လုၵ်ႈႁဝ်းၵေႃႈတေဢဝ်ပႆၸွမ်း ပေႃးပဵၼ်ၸိူင်ႉၼၼ်ၵေႃႈလီယဝ်ႉဢႃႈ ဢၼ်ၵဝ်လႆႈမၼ်ႈမိုင်းဝႆႉၼႃႇ ငိုၼ်းၶမ်းမီးၵႃႈႁိုဝ် ၵႅဝ်ႈသႅင်မီးၵႃႈႁိုဝ်ၼႆႉ ႁႂ်ႈဢဝ်ၽင်ဝႆႉၸၢတ်ႈၼႃႈဝႃႈ ယႃႇပေဢဝ်ဝႆႉၸၢတ်ႈၼႆႉဝႃႈ ၸၢတ်ႈၼႆႉမၼ်းမေႃႁၢႆဝႃႈ ပေႃးဝႃႈ ၽင်ၵမ်းပီႈ ထွမ်ႇၵမ်းပီႈၵေႃႈ ဢဝ်ပႆၶၢႆသဵင်ႈသဵင်ႈဝႃႈ ဢဝ်မႃးလႅၵ်ႈပဵၼ်ၶူဝ်း ဢဝ်မႃးလႅၵ်ႈပဵၼ်ဢၼ်တႃႇတေၸႅၵ်ႇၸၢႆႇပိူၼ်ႈၼႃႇ ထိုင်မိူဝ်ႈတေဢွၵ်ႇဝၢၼ်ႈဢွၵ်ႇမိူင်းၵေႃႈ ယင်းတေလႆႈတၢၼ်းတင်းဝႃႈ ၼၢင်းမတ်ႉထီႇၵေႃႈ ဢဝ်မႃးယုၵ်ႉပၼ်သဵင်ႈသဵင်ႈဝႃႈ ဢၼ်ၶူဝ်းမၼ်းၶူဝ်းသင်ၼႆသင် ဢၼ်ပေႃႈမၼ်းၼၢင်းပၼ်မႃးၼၼ်ႉၼႆသင် ဢဝ်ယုၵ်ႉဢဝ်လႅၵ်ႈလႆႈ လူႇတၢၼ်းပၼ်ၶွၼ်ဝၢၼ်ႈၵူၼ်းမိူင်းဝႃႈ သေၼၼ်ႉမႃး ဢွၵ်ႇတႃႈဢွၵ်ႇတၢင်းမႃး ၶီႇမႃႉမႃးၵေႃႈ ၽၢမ်းၶဝ်ၵေႃႈ ယင်းမႃးယွၼ်းမႃႉထႅင်ႈၵွၼ်ႇၼၼ်ႉၼႃႇ ၼႂ်းတႃႇၼၶၼ်ၼၼ်ႉ။ လိူဝ်သေၼၼ်ႉၵေႃႈ ဢွၵ်ႇမႃးယဝ်ႉၵေႃႈ ဝၼ်းၼႃႈပႃးဝေးလႄႈ သင်ၸူႉၸွၵ်းလႄႈ သင်ၸိူဝ်းၼႆႉ ဢၼ်ႁဝ်းလႆႈလူႇလႆႈတၢၼ်းယူႇၼၼ်ႉၼႃႇၼေႃႈ။ ဢၼ်ၼႆႉ ႁဝ်းႁူႉတီႈမႃးတီႈပႆ မႁႃႇပွၼ်း ၸုလပွၼ်း မတ်ႉတီႇၸိူဝ်းၼႆႉ ၵုမႃႇရဝၼ်းၸိူဝ်းၼႆႉ ၼႂ်းၵၢၼ်ဝေႇသၼ်ႇတရႃႇ တင်းမူတ်းတင်းသဵင်ႈ ပေႃးႁဝ်းမႃးထွမ်ႇတူၺ်း ၼႂ်းတွၼ်ႈၼၼ်ႉ ယႃႇဝေႇသၼ်ႇတရႃႇၼႆႉၵေႃႈ ပိူဝ်ႈပိူၼ်ႈမီးငိုၼ်းမီးၶမ်းႁႂ်ႈလႄႈ ၶဝ်ဢီးၼူၼိူဝ် ဢၼ်ၶွၼ်ႈတီႈဢမ်ႇမီးသင်ၼႆႉ ပိူၼ်ႈၸင်ႇတေယုၵ်ႉလူႇယုၵ်ႉတၢၼ်းပၼ်။ ထိုင်တီႈသုတ်းမႃးၼႆႉတႄႉၵေႃႈ လုၵ်ႈၸဝ်ႈၵဝ်ႇၵေႃႈ ယင်းလူႇပၼ်တၢၼ်းပၼ်လႆႈၼႆႉ၊ ထိုင်တီႈသုတ်းမႃး မေးၸဝ်ႈၵဝ်ႇၵေႃႈ ယင်းတၢၼ်းလႆႈ။ ထႃႈဝႃႈ ၶႂ်ႈလႆႈမၢၵ်ႈႁူဝ်ၸႂ်ၸဝ်ႈၵဝ်ႇၼႆၵေႃႈ ယင်းတေယုၵ်ႉလူႇတၢၼ်းလႆႈထႅင်ႈ။ ၽယႃးဝေႇသၼ်ႇတရႃႇၼႆႉ ၵွပ်ႈပိူဝ်ႈပိူၼ်ႈမီးဢၼ်ၼႃႇ ပိူၼ်ႈၸင်ႇတေလူႇ။ မိူဝ်ႈပိူၼ်ႈလူႇၵေႃႈ မၼ်းၸႂ်ႈဝႃႈလူႇ လူႇႁဵတ်းပွႆးႁဵတ်းလၢမ်းသင်လူႇလူႇ။ ပိူၼ်ႈၵေႃႈလူႇတႄႉလူႇၼႃႇ။ ဢၼ်ၼႆႉၶိုဝ်းႁဝ်းၸွမ်းမၼ်းၼၼ်ႉဝႃႈ။ ၵူၺ်းၵႃႈ ပေႃးႁဝ်းလူႇ ႁဝ်းတေၽၢၼ်ၼႆၵေႃႈ ဢမ်ႇလီလူႇၼင်ႇၵဝ်ႇဝႃႈ။ လူႇပႆၸိုၵ်းပိူၼ်ႈလူႇၵေႃႈ ဢမ်ႇၸႂ်ႈတၢင်းလီဝႃႈ။ ၵွပ်ႈပိူဝ်ႈႁဝ်းမီးလွၼ်ႉမီးလိူဝ် ႁဝ်းလူႇလူႇတၢၼ်းၼၼ်ႉၼႃႇ ၶိုဝ်းမၼ်းပဵၼ်ၽယူဝ်ႇၸၼ တေႃႇၶွၼ်ႈၽၢၼ် ၶွၼ်ႈတုၵ်ႉ ၶွၼ်ႈဢၼ်မီးၵိၼ်မီးဝႃႇ ၸင်ႇတေပဵၼ်ၵုသလၼႃႇပုၼ်ႇဝႃႈ။ ပေႃးႁူႉၸၵ်းလူႇၸၵ်းတၢၼ်းၸိူင်ႉၼႆ ပေႃးႁဝ်းတၢႆပႆလႄႈ ႁဝ်းတေပႆၵိူတ်ႇမိူင်းသင်ၼႆ မိူင်းတႃႇဝတိင်ႇသႃႇဝႃႈ။ ပေႃးပႆယူႇသဝူၺ်ၼႂ်းမိူင်းတႃႇဝတိင်ႇသႃႇယဝ်ႉ ပေႃးဢမ်ႇၸၢင်ႈဝႃႈ ဢမ်ႇၸၢင်ႈထုၵ်ႇမႃး ပေႃးၵႂႃႇပၢၼ်မိူဝ်ႈ ၽြႃးဢရိယမဵတ်ႉတႆႇပေႃႇမႃးယဝ်ႉၼႆ ႁဝ်းၸင်ႇတေလႆႈမႃးၵိူတ်ႇလႆႈ လႆႈမႃးမေႃမႃးထွမ်ႇထမ်းတြႃးယူႇဝႃႈ။ ပေႃးႁဝ်းယူႇ ပေႃးႁဝ်းလူႇဢၼ်ၸႅတ်ႈဢၼ်ၸၢင်ႇ လူႇၸွမ်းၼမ်ႉထမ်းၵႂၢမ်းသွၼ်ၶွင်ၽြႃးသပ်ႉပၺ်ႇၺုၸဝ်ႈ လူႇတၢၼ်းယဝ်ႉၵေႃႈ ဢမ်ႇၽိတ်းသိၼ်ႁႃႈၼႆၵေႃႈ မေႃပဵၼ် တၢႆပႆၵေႃႈ ပႆပဵၼ်တေဝပုတ်ႉတေဝလႃးၼင်ႇၵဝ်ႇဝႃႈ။ ၵူၺ်းၵႃႈ ပေႃးႁဝ်းလူႇၽိတ်းသိၼ်ၶေႃႈႁႃႈၼၼ်ႉ ဢဝ်တူဝ်ၸႂ်ပိူၼ်ႈတၢႆ ၸိူင်ႉၼႆလႄႈသင် လၵ်ႉဢဝ်ၶူဝ်းၶွင်ပိူၼ်ႈ ၼိပ်ႉၸၢၵ်ႇၶူဝ်းၶွင်ပိူၼ်ႈ တဵၵ်းတဵင်ပိူၼ်ႈ လူႇဢမ်ႇလႆႈၸိူင်ႉၼႆ ဝၢင်းၶပ်းပိူၼ်ႈ မိူၼ်ၼင်ႇၶုၼ်တဵၵ်းတဵင်ၶႃႈဝၢၼ်ႈၵွၼ်းမိူင်းၸိူင်ႉၼႆ လႄႈသင်ၼႆၼႃႇ ယႃႉၵဝ်းၽူဝ်ၵဝ်းမေးပိူၼ်ႈၸိူင်ႉၼႆလႄႈသင် ၵိၼ်လဝ်ႈမဝ်းယႃႈ လဵင်ႉလဝ်ႈလဵင်ႉယႃႈၸိူင်ႉၼႆလႄႈသင်ၼႆႉ ပေႃးဝႃႈမၼ်း ၵၢၼ်လူႇၵၢၼ်တၢၼ်းႁဝ်း ယင်းၽိတ်းသိၼ်ၶေႃႈႁႃႈၼႆႉ မၼ်းပဵၼ်လႆႈဝႃႈ။ တႃႇတေထွပ်ႇၺႃး ၽြႃးသီႇဢရိယမဵတ်ႉတႆႇ တင်းၼၼ်ႉၼႆႉ တိုၼ်းပဵၼ်လႆႈၼၼ်ႉၼႃႇ။ ဢၼ်တေပႆၼႆႉ တေပႆတီႈလႂ် တေပႆဢပႃႇယၽုမ်ႇတင်းသီႇဝႃႈ။ ပေႃးထိုင်မိူဝ်ႈၸမ်ႁဝ်းတေတၢႆမႃး ႁဝ်းသမ်ႉၶုၵ်းၸႂ်လႆႈၼၼ်ႉၼႃႇ။ ၵဝ်လႆႈလူႇလႆႈတၢၼ်းဝႆႉၼမ်ၼေႃႈ။ ၽြႃးၵေႃႈလႆႈပိၵ်ႉ ၽြႃးၵေႃႈလႆႈဝူတ်ႈ တူႈၵေႃႈလႆႈပိၵ်ႉ ထမ်းဝေႇသၼ်ႇတရႃႇၵေႃႈ လႆႈလူႇလႆႈတၢၼ်းၼႆႉၼႃႇ။ ပေႃးၶုၵ်းၸႂ်လႆႈမႃးၸိူင်ႉၼၼ် ၵမ်းၼႆႉ ဢၼ်ၸႃႉပဵၼ်ၽီပႅတ်း ၽီၵႆႇ ၽီဝူဝ်း ၽီၵႂၢႆး ၽီမူ ၸိူဝ်းၼႆႉ ပေႃႇမႃးမူတ်းဝႃႈၼႆ မႃးတိုတ်ႉၶႃဝႆႉဝႃႈ။ ပေႃးမိုင်းလူႇၵေႃႈ ဢမ်ႇတၢႆဝႃႈ၊ ၵွပ်ႈပိူဝ်ႈမိုင်းလူႇၼႆႉ ၵေႃႈလႆႈတၢႆၼႆႉ မႃးတိုတ်ႉၶႃဝႃႈ ဢမ်ႇၸၢင်ႈပႆဝႃႈၼႆ တီႈၶိုၼ်ႈတၢင်းၼိူဝ် ဢမ်ႇၸၢင်ႈၶိုၼ်ႈဝႃႈ။ ၸွင်ႇဝႃႈ ပေႃးမၼ်းလွတ်ႈသိၼ်ႁႃႈၼႆႉ မၼ်းတေလႆႈပဵၼ်တၢင်းလီတႄႉဝႃႈ။ ပေႃးဝႃႈမၼ်းလွတ်ႈသိၼ်ႁႃႈၼႆႉ မၼ်းပဵၼ်လႆႈတၢင်းလီၼႆႉ။ ဢၼ်ၼႆႉ ႁဝ်းပွင်ႇၸႂ် ႁဝ်းလူႇတၢၼ်းသင်ၵေႃႈယဝ်ႉဢႃႈ ပေႃးဝႃႈမၼ်းလွတ်ႈသိၼ်ႁႃႈၼႆတႄႉၵေႃႈ မၼ်းတေလႆႈပဵၼ်ၵုသလၼဝုၼ်ႇဝႃႈ။ မၢင်ၵေႃႉ ပႆၵူႈပႆယိမ်ပိူၼ်ႈမႃးတၢၼ်းၵေႃႈမီးလူး၊ ပေႃးႁဝ်းဢမ်ႇသႂ်ႇပိူၼ်ႈၵေႃႈ ပွင်ႇဝႃႈႁဝ်းလၵ်ႉဢၼ်ၼၼ်ႉ။ ဢမ်ႇလၵ်ႉတၢင်းသိုဝ်ႈၵေႃႈ လၵ်ႉတၢင်းဢွမ်ႈၼႃႇ ပိူၼ်ႈဝႃႈ။ ႁဝ်းပႆယိမ်ပိူၼ်ႈမႃး ဢႃႈ ပၼ်ၵဝ်ယိမ်ငိုၼ်းၽွင်ႈလူး၊ ပၼ်ၵဝ်ယိမ်ဝူဝ်းယိမ်ၵႂၢႆးမၼ်းၽွင်ႈလူး၊ ပီၼႆႉၵဝ်တေလူႇတၢၼ်းလူးမၼ်း။ ဢၼ်ၼႆႉ ႁဝ်းသမ်ႉသႂ်ႇဢဝ်ၼႃႇ၊ ပေႃးဢမ်ႇသႂ်ႇၵေႃႈ ပွင်ႇဝႃႈလၵ်ႉၼၼ်ႉၼႃႇ။ လၵ်ႉဢဝ်ၶူဝ်းၶွင်ပိူၼ်ႈၼၼ်ႉၼႃႇ၊ မၼ်းၸူၼ်ၵေႃႈ ပွင်ႇဝႃႈလၵ်ႉဢႃႈ။ ၵေႃႈၼႆ ပေႃးႁဵတ်း ပေႃးႁဵတ်းလၢမ်းၼႆႉ မၼ်းသင်ႇထုၵ်ႇမႃး ၽူဝ်ၵဝ်မေးမႂ်း ႁၢမ်ႈၶႂ်ႈၵဝ်းၵၼ်ၸိုဝ်ႈၵေႃႈ ၵဝ်းၵေႃႈၸၢင်ႈမီးၼေႃႈ။ ပေႃးၵိၼ်လဝ်ႈမဝ်းယႃႈမဝ်းမႃးၼႆ မၼ်းႁူႉမေးၽႂ် မၼ်းႁူႉၽူဝ်ၽႂ်ဢႃႈၼႃႇ၊ ႁဵတ်းၸိုဝ်ႈႁဵတ်းတိၵ်းတိၵ်းဢဝ်ၼႃႇ။ ဢၼ်ၼႆႉၵေႃႈ ၽိတ်းယဝ်ႉလူးၼႆႉ။ မုသႃဝႃႇတႃႇၼႆႉ ဢၼ်ငိုၼ်း ဢၼ်တီႈႁဝ်းလႆႈမႃးလူႇမႃးတၢၼ်း မၢင်ပွၵ်ႈ ႁဝ်းပႆပႅတ်ႇပႆလႅၼ်ပိူၼ်ႈမႃး ပႆၵူႈပႆယိမ်ပိူၼ်ႈမႃး ႁဝ်းသမ်ႉသႂ်ႇၵေႃႈ ပဵၼ်တၢင်းပႅတ်ႇၼင်ႇၵဝ်ႇ။ ၵမ်းၼႆႉ ႁဝ်းသမ်ႉၵိၼ်လဝ်ႈမဝ်းယႃႈလဵင်ႉ ပီႈယႃႈလဵင်ႉလဝ်ႈၸိူင်ႉၼႆ ယင်းၸႂ်ႈဢႃႈ။ မိူဝ်ႈလဵဝ် ပီႈယႃႈၵေႃႈ ပိူၼ်ႈပေႃးၶႂ်ႈၵိၼ်လဝ်ႈၵေႃႈ ပိူၼ်ႈၶႂ်ႈၵိၼ်ၼႃႇ၊ ယႃႈမႃႉၵေႃႈ ပိူၼ်ႈၶႂ်ႈၵိၼ်ၼႃႇ၊ သမ်ႉပဵၼ်ယႃႈဢီႈယႃႈသၢႆ ၸိူင်ႉၼႆၵေႃႈ ၸၢင်ႈမီးဢႃႈၼေႃႈ။ ပဵၼ်ဢၼ်ၶိုတ်းၵၢပ်ႈၶိုတ်းပၢၼ်ၵၼ်ၵေႃႈ ပေႃးၵိၼ်ၵေႃႈယွင်ႈၼၼ်ႉၼႃႇ၊ ပေႃးၵိၼ်ၶႂ်ႈႁဵတ်းၸိုဝ်ႈႁဵတ်း ၶႂ်ႈတႅၼ်းၸိုဝ်ႈတႅၼ်းၼၼ်ႉၼႃႇ။ ဢၼ်ၼႆႉၸိူင်ႉၼႆ မၼ်းလီသေဢၼ်သေၸိူဝ်ႉႁေ ၽၵ်းၵၢၼ်ၼၼ်ႉၼႃႇ။ ၵူၺ်းၵႃႈ ပေႃးႁဝ်းလွတ်ႈဢၼ်ၼႆႉၵွၼ်ႇဝႃႈ ၸင်ႇလႆႈပဵၼ်ၵုသလၼဝုၼ်ႇဝႃႈ ၸင်ႇလႆႈပဵၼ်ၵုသူဝ်ႇတႄႉဝႃႈ။ ပေႃးဝႃႈလွတ်ႈသိၼ် ဢမ်ႇၽိတ်းသိၼ်ၶေႃႈႁႃႈၼႆႉ ႁဝ်းတၢၼ်းသင်ၵေႃႈယဝ်ႉဝႃႈ ပဵၼ်ၵုသလၼဝုၼ်ႇဝႃႈ၊ ဢမ်ႇၸႂ်ႈဝႃႈ လူဝ်ႇတၢၼ်းယႂ်ႇတၢၼ်းလူင်။ ႁဝ်းတၢၼ်းသင်ၵေႃႈယဝ်ႉ ပေႃးဝႃႈမၼ်းပဵၼ်ၽရယူဝ်ႇၸၼ တၢၼ်းသႃလႃးဝိႁၢၼ် တၢၼ်းၵေႃႈ တၢၼ်းထၢတ်ႈ တၢၼ်းထမ်း တၢၼ်းၶဝ်ႈၼမ်ႉၽူဝ်ႇၸၼဢႃႇႁၢၼ် ၵူႈၸိူဝ်ႉၵူႈလွင်ႈ ဢၼ်ၸွႆႈၼႂ်းသႃႇသၼႃႇၽြႃးပုတ်ႉထၸဝ်ႈ ၸွႆႈၼႂ်းပရိယတ်ႉတိ ႁိုဝ် တူႈၽႃႇသင်ႇၶႃႇၼႆႉ ပေႃးလႆႈႁဵၼ်းဢဝ်ႁူႉ ၶေႃႈသင်ႇၵႂၢမ်းသွၼ်ၶွင်ၽြႃးပုတ်ႉထၸဝ်ႈဝႆႉလႄႈ မႃးသင်ႇမႃးသွၼ်ပၼ်ႁဝ်း လႄႈ သူင်ႇသိူမ်ၼႂ်းၵၢၼ်ပတိပတ်ႉထမ်း ႁႂ်ႈလႆႈဢွၵ်ႇပူၼ်ႉမူၼ်ႉလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇၼၼ်ႉ ၼႂ်းၵုသလဝုၼ်ႇ ဢၼ်တီႈႁဝ်းဢွၼ်ၵၼ်ႁဵတ်းမိူဝ်ႈလဵဝ်ၼႆႉ ပေႃးႁဝ်းမီးပီႇတိ သေႃးမၼတ်ႉသ ႁူမ်ၸူမ်းၸွမ်း တီႈဢၼ်ႁဝ်းလႆႈလူႇလႆႈတၢၼ်းၼၼ်ႉ ႁဝ်းလႆႈဝႃႈ ဢဝ်ၸႂ်ႁဝ်းဢၼုမေႃးတၼႃႇၵေႃႈလီ၊ ဢဝ်သွပ်ႇႁဝ်းလႆႈလူႇလႆႈတၢၼ်းၼႆႉ ဝွၵ်ႈၼႄပိူၼ်ႈၵေႃႈလီ၊ ဢဝ်တူဝ်ႁဝ်းလႆႈမႃးႁဵတ်းၼႆႉၵေႃႈလီ၊ မီးသမ်ႇပတ်ႉတိ မီးငိုၼ်းၶမ်းဢိတ်းဢွၼ်ႇၼႆႉ မႃးလူႇမႃးတၢၼ်းၵေႃႈလီ၊ မီးၽၵ်းယိူဝ်ႈၼၢင်းၶဵဝ်လႄႈ မႃးလူႇမႃးတၢၼ်းၼႆႉၵေႃႈ ပဵၼ်ၵုသလၼဝုၼ်ႇတႄႉတႄႉ။ ႁဝ်းၵေႃႈသမ်ႉႁူမ်ၸူမ်း ဢေႃႈ မီးပီႇတိ ႁဝ်းလႆႈလူႇလႆႈတၢၼ်း တီႈပိူၼ်ႈႁဵတ်းတႄႉ ၸၢင်ႈတႄႉ ပတိပတ်ႉတႄႉ ဢမ်ႇၸႂ်ႈႁဵတ်းလဵၼ်ႈလဵၼ်ႈ ယူႇၸွမ်းသိၼ် ၵိၼ်ၸွမ်းထမ်း ဝၢႆးဝၼ်းမႃးၵေႃႈ ပိူၼ်ႈၵိၼ်သင်ၼႆႉ မၢင်ပွၵ်ႈၶဝ်ႈပႆယွၼ်းသိၼ်ယွၼ်းဝတ်ႉ ၼႂ်းဝတ်ႉၼႂ်းဝႃးၸိူဝ်းၼႆႉ ႁဝ်းသမ်ႉပႆဢဝ်သိၼ်ပႅတ်ႇယူႇ။ ၵူၺ်းၵႃႈ ပေႃးလႃႈဝၼ်းမႃး ပိူၼ်ႈသမ်ႉလၵ်ႉၵိၼ်ၶဝ်ႈၵေႃႈမီးယဝ်ႉၼေႃႈ။ ႁဝ်းဝႃႈပိူၼ်ႈသမ်ႉပၼ်ႁဝ်း ပိူၼ်ႈသမ်ႉၵိၼ်ယူႇ တီႈၼႆႈၵေႃႈ ႁဝ်းၵေႃႈဢမ်ႇၸၢင်ႈဝႃႈၼၼ်ၼႃႇ။ ပေႃးၸိူင်ႉၼၼ်ၼႆၵေႃႈ ဢၼ်ႁဝ်းမေႃဝႆႉဝၢင်းၸႂ် ႁဝ်းၸၢင်ႈမေႃတိုဝ်းၵမ်လႆႈၼႆၵေႃႈ မၼ်းတေပဵၼ်ၽယူဝ်ႇၸၼ။ ပေႃးႁဝ်းလွတ်ႈသေသိၼ်ႁႃႈၼႆ ပေႃးႁဝ်းတၢႆပႆၵေႃႈ ပႆယူႇမိူင်းသဝၼ်တႄႉယူႇ။ ပႆယူႇၼႂ်းမိူင်းသဝၼ်ၸၼ်ႉၽႃႉ ၸၼ်ႉတႃႇဝတိင်ႇသႃႇ ဢႃႇယုမီးယူႇ 1000 ပီ။ ပေႃးဢႃႇယုမီး 1000 ပီ တီႈဝႃႈၵေႃႈ ပိူဝ်ႈ 1 ဝၼ်းၶဝ်ၼႆႉ မၼ်းတေပဵၼ် 100 ပီ ၼႂ်းမိူင်းၶွၼ်းၼႃႇ ၼႂ်းမိူင်းတႃႇဝတိင်ႇသႃႇၼၼ်ႉၼႃႇ။ ဢမ်ႇသင်ထုၵ်ႇမႃးၼႆၵေႃႈ ပေႃးမိူဝ်ႈၵႃႈပၢၼ် ၽြႃးဢရိယမဵတ်ႉတႆမႃးယဝ်ႉၼႆၵေႃႈ ႁဝ်းဢမ်ႇၸၢင်ႈဝႃႈ ႁဝ်းတေမႃးၵိူတ်ႇလႆႈ မႃးထွမ်ႇထမ်ႇမတေႇသၼႃႇ ၽြႃးဢရိယမဵတ်ႉတႆၵေႃႈ ႁဝ်းၵေႃႈတေလႆႈပဵၼ်ၽြႃးသေႃးတႃႇမၵ်ႉ သေႃးတႃႇၽူဝ်ႇၼႆၵေႃႈ ပဵၼ်ၽြႃးဢရိယပုၵ်ႉၵလပႆၵေႃႈ မီးပိူဝ်ႇသဵၼ်ႇယူႇ။ ၵူၺ်းၵႃႈ ပေႃးႁဝ်းထၢင်ႇၵႂႃႇ ပေႃးႁဝ်းလႆႈလူယဝ်ႉၼႆၵေႃႈ ႁဝ်းတေလႆႈထူပ်းၼႆႉ ယႃႇပေထၢင်ႇ။ မၢင်ပွၵ်ႈႁဝ်း ပိူၼ်ႈတေႇသၼႃႇထမ်းၼၼ်ႉ ဢၼ်သင်ပဵၼ်သင် ႁဝ်းယင်းဢမ်ႇႁူႉၼႃႇ။ ပိူၼ်ႈႁေႃးထမ်းတြႃး ႁဝ်းဝႃႈ ၼႂ်းဝေႇသၼ်ႇတရႃႇၼႆႉ ဢထိပ်ႉပႄႇမၼ်းပဵၼ်ၸိူင်ႉ ႁဝ်းၵေႃႈယင်းဢမ်ႇႁူႉၼႃႇ။ ႁဝ်းၵေႃႈတၢင်ႇဢဝ်ၸိုဝ်ႈဢဝ်သဵင်မၼ်းၵႂႃႇလူး။ ယူႇလႆႈလူး လႆႈႁူႉၶႂၢမ်းမၢႆလူး လႆႈႁူႉဢထိပ်ႉပႄႇလူး လႆႈႁဵၼ်းဢဝ် ၸၢင်ႈဢဝ်တီႈဢၼ် ၽြႃး ၽူဝ်းထိသတ်းႁဝ်းလႆႈ လူဝၢၼ်ႈလူမိူင်းၸိူဝ်းၼၼ်ႉ၊ ၽူဝ်းထိသတ်းႁဝ်းလႆႈလူၸၢင်ႉလူမႃႉ၊ ၽူဝ်းထိသတ်းႁဝ်း လႆႈလူလုၵ်ႈ လႆႈလူမေး လႆႈလူတူဝ်ၸဝ်ႈၵဝ်ႇၸိူဝ်းၼႆႉ ႁဝ်းလူဝ်ႇဢဝ် ႁဝ်းလူဝ်ႇယိူင်ႈဢၼ်ၼၼ်ႉ။ ဢမ်ႇၸႂ်ႈဝႃႈ ပေႃးႁဝ်းလူယဝ်ႉၵေႃႈ တေပဵၼ်ၵုသလၼဝုၼ်ႇ ဢမ်ႇၸႂ်ႈ။ ၵွပ်ႈပိူဝ်ႈႁဝ်းမီးလွၼ်ႉမီးလိူဝ်ၼႃႇလႄႈလႄႈ ႁဝ်းထုၵ်ႇတီႈပၼ်ၵေႃႈပၼ် ထုၵ်ႇတီႈယိုၼ်ႈၵေႃႈယိုၼ်ႈ။ ၵၢၼ်လူၵၢၼ်တၢၼ်းၼၼ်ႉဝႃႈတႄႉၵေႃႈ လူသတ်ႉတဝႃႇၵေႃႈ ယင်းပဵၼ်ၵုသူဝ်ႇၼင်ႇၵဝ်ႇ၊ ၵူၺ်းၵႃႈ မၼ်းၶိုတ်းဢၼ်လူၶွၼ်းၼၼ်ႉၼႃႇ။ ၵၢၼ်လူၵၢၼ်တၢၼ်းၼႆႉၵေႃႈ ဢၼ်ပိူၼ်ႈမီးပေႃႈမီးမႄႈလႄႈသင်ၼႆႉ ဢၼ်ပေႃႈမႄႈပိူၼ်ႈမီး ၵူၺ်းၵႃႈ လုၵ်ႈလၢင်းပိူၼ်ႈတူၺ်းၼၼ်ႉလႄႈသင် ပိူၼ်ႈၵေႃႈမီးလူး မိူဝ်ႈလဵဝ်ၼႆႉ တုၵ်ႉၶိတႃႉၸိူဝ်းၼႆႉ ပဵၼ်တီႈၶွၼ်ထဝ်ႈလႄႈ မၼ်းမီးၽႂ်မႃးလဵင်ႉၼႆႉ ၵေႃႈပဵၼ်ၵုသူဝ်ႇယူႇ။ ၵူၺ်းၵႃႈ တႃႇမၼ်းတေၶိုတ်းၼႂ်းသႃႇသၼႃႇပုတ်ႉထၸဝ်ႈၼႆႉ မၼ်းၶိုတ်းဝႃႈ ပေႃးလႆႈလူၼႂ်းသႃႇသၼႃႇပုတ်ႉထၸဝ်ႈၼႆႉ ႁဝ်းလူတၢၼ်ႇၸိူဝ်ႉ မၼ်းတေလႆႈတၢၼ်ႇတူၼ်ႈဝႃႈ။ ပေႃးဝႃႈၼွၵ်ႈသႃႇသၼႃႇၽြႃးပုတ်ႉထၸဝ်ႈၼၼ်ႉ လူတၢၼ်ႇတူၼ်ႈၵေႃႈ သမ်ႉလႆႈတၢၼ်ႇၸိူဝ်ႉဝႃႈ မၼ်းလႆႈၵုသလဝုၼ်ႇတႄႉတႄႉ။ ပေႃးၸိူင်ႉၼၼ် ႁႂ်ႈဢဝ်ၺၢၼ်ႇပၺ်ႇၺႃႇ ပိၸႃႇရၼႃႇလူၼၼ်ႉၼႃႇၼေႃႈ၊ ပိၸႃႇရၼႃႇလူ ၵၢၼ်ဢၼ်ႁဝ်းလႆႈလူလႆႈတၢၼ်းၼၼ်ႉ ႁႂ်ႈမၼ်းပဵၼ်ၽယူဝ်ႇၸၼ။ တူၺ်းဢဝ် လွင်ႈဢၼ်မၼ်းမီးထီမီးၼဵဝ် မိူၼ်ၼင်ႇၽယႃးဝေႇသၼ်ႇတရႃႇ ဢမ်ႇႁၵ်ႉတူဝ်ၵူဝ်တၢႆ မီးသင်ၵေႃႈ ယုၵ်ႉလူ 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 ႁႂ်ႈၶႃႈဝၢၼ်ႈၶွၼ်ႈမိူင်းၼႆႉ ပေႃးလႆႈၵတ်းၵတ်းယဵၼ်ယဵၼ် ဢၼ်မီးလုၵ်ႈမီးမေးၵေႃႈ ဢဝ်မေးလူပၼ်ပိူၼ်ႈၼၼ်ႉၼႃႇ။ မီးၸၢင်ႉမီးမႃႉၵေႃႈ ဢဝ်မႃႉဢဝ်ၸၢင်ႉဢၢပ်ႇပၼ်ပိူၼ်ႈ၊ မီးၶူဝ်းၼုင်ႈၶူဝ်းဝႆးၵေႃႈ ဢဝ်ဢၢပ်ႇပၼ်ပိူၼ်ႈၼၼ်ႉၼႃႇ။ ၽယႃးဝေႇသၼ်ႇတရႃႇၼႆႉ ၶွၼ်ႈ ပေႃးၵိုၼ်းဝႆႉ ပေႃးတႅမ်ဝႆႉဢႃႈ ဢမ်ႇလူဝ်ႇပႆႁဵတ်းၵၢၼ်သင်ဢႃႈ၊ ၶွၼ်ႈတုၵ်ႉၶၵေႃႈ မႃးႁပ်ႉတၢင်းလူၶဝ် တိုင်းပီတိုင်းပီဢႃႈၼႃႇ။ မိူဝ်ႈပၢၼ်မိူဝ်ႈၽယႃးဝေႇသၼ်ႇတရႃႇၼႆႉ ၵွပ်ႈပိူဝ်ႈလူတႄႉ လူၶွၼ်ႈတုၵ်ႉၶွၼ်ႈယၢၵ်ႈၶွၼ်ႈၽၢၼ် ၵွပ်ႈပိူဝ်ႈမီးသင်ၵိၼ်တႄႉၵေႃႈ သမ်ႉလႆႈၵိၼ်တႄႉၼၼ်ႉၼႃႇၼေႃႈ။ လူပုင်ႇၼၢၼ်း ၽူႈမီးသိၼ်မူးထမ်းၸိူဝ်းၼႆႉၵေႃႈ လူတႄႉတၢၼ်းတႄႉ တေလႆႈယိူင်ႈၸိူင်ႉၼၼ်ဝႃႈ ၸင်ႇတေပဵၼ်ၵုသလၼႃႇဝုၼ်လႆႈဝႃႈ။ ပေႃးဢမ်ႇယိူင်ႈၸိူင်ႉၼၼ်ၼႆလႄႈ မၼ်းမႃးယဝ်ႉတီႈဢၼ်ႁဝ်းႁဵတ်းၼႆႉ ဢမ်ႇၸႂ်ႈဝႃႈ ႁဝ်းတေလႆႈယိူင်ႈလၢႆးပၼ်လၢႆးၶိုၼ်း ၽယႃးဝေႇသၼ်ႇတရႃႇၼၼ်ႉ ၸင်ႇတေဝႃႈ ၸွမ်းသဵၼ်ႈတၢင်း ၽူဝ်းထိသတ်းဝႃႈ ႁႂ်ႈလႆႈမီးၽယူဝ်ႇၸၼႃႇ ၼၼ်ႉၼႃႇ ႁႂ်ႈမၼ်းၽိတ်းသိၼ်ၽိတ်းထမ်းၼၼ်ႉၼႃႇ မၼ်းၸင်ႇတေပဵၼ်ၵုသလၼႃႇဝုၼ်တႄႉတႄႉဝႃႈ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းလႆႈမႃးတိုဝ်းပတိပတ်ႉၵမ်ၵၼ်ၼႆႉၵေႃႈ ႁႂ်ႈလႆႈဝႆႉၸႂ်ၼမ်ႉၼၵ်း ၼၵ်းၼၵ်းၼႃၼႃ ၵွပ်ႈပိူဝ်ႈမၼ်းပဵၼ် ဢၼ်တႃႇတေ ႁႂ်ႈႁဝ်းမေႃဝႆႉဝၢင်းၸႂ် ၵွပ်ႈပိူဝ်ႈပေႃးမၼ်းပဵၼ်မႃႇၼမႃးၼႆႉ မၼ်းမေႃပဵၼ်သိၼ်ၼၼ်ႉ ၵေႃႈလႆႈလူတၢၼ်းမႆႈၼမ်ယဝ်ႉဝႃႈ ၵေႃႈလႆႈလူၸိူင်ႉၼႆ။ ဢၼ်ၼႆႉမၼ်းပဵၼ်ၽႆးထွပ်ႇၼႆႉ တူဝ်ၸဝ်ႈႁဝ်းလႆႈထွပ်ႇမႃး လႆႈလုမ်းလႃးဢီႈပေႃႈ ဢီႈပေႃႈတႄႉၵေႃႈ မၼ်းယၢမ်ႈလူယၢမ်ႈတၢၼ်း ပိတၵတ်ႈသၢမ်ၵွင်ၼၼ်ႉၼႃႇ မၼ်းၵေႃႈယၢမ်ႈလူယၢမ်ႈတၢၼ်း ဝေႇသၼ်ႇတရႃႇ ယင်းၵေႃႈ မၼ်းယၢမ်ႈလူယၢမ်ႈတၢၼ်းမႃးၸေးဢႃႈ။ ၵူၺ်းၵႃႈ ထိုင်မိူဝ်ႈပဵၼ်မႃးတႄႉၼႆႉၼႆႉ လိုမ်းမူတ်းဢိူဝ်ႈ ဢၼ်လႆႈလူလႆႈတၢၼ်းၼႆႉ။ မၼ်းၼႆႉပဵၼ်လွၵ်ႇတွင်ႉၸဵပ်းဢိူဝ်ႈ ပေႃးၸဝ်ႉမႃးၵေႃႈႁွင်ႉ လႃႈဝၼ်းမႃးၵေႃႈႁွင်ႉ ပဵၼ်လွမ်တွင်ႉၸဵပ်း။ ၵုသူဝ်ႇတၢင်းလီ ဢၼ်တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼႆႉ လိုမ်းဢိူဝ်ႈ။ မၢင်ပွၵ်ႈလႄႈဝႃႈ ဢီႈပေႃႈ မၼ်းၶုၵ်းၸႂ်လႆႈၽွင်ႈဢႃႈ တၢင်းလီၵုသူဝ်ႇ တီႈဢီႈပေႃႈလႆႈႁဵတ်းဝႆႉၼၼ်ႉ ၶုၵ်းၸႂ်လႆႈၼၼ်ႉၽွင်ႈလူးၼႆႉ။ ထိုင်တီႈဢဝ်တြႃးၼႆႉယဝ်ႉ ပေႃးတွင်ႉၸဵပ်းဢဝ်ၼႆၵေႃႈ ပဵၼ်သင်ၸဵပ်း ဢီႈပေႃႈတွင်ႉၸဵပ်း တွင်ႉၼႆႉမီးယူႇႁႃႉ မီးၸဵပ်းလူး ပဵၼ်တုၵ်ႉၶ ပဵၼ်သုၶ ပဵၼ်တုၵ်ႉၶ ၸွင်ႇမၼ်းပဵၼ်တွင်ႉႁဝ်း ဢမ်ႇၸႂ်ႈ မၼ်းပဵၼ်ဢတ်ႉတ ဢၼတ်ႉတ ဢၼတ်ႉတ ၼႆႉ ပေႃးမၼ်းပွင်ႇၸႂ်ၼႆၵေႃႈ တွင်ႉၼႆႉႁၢႆ သမ်ႉႁၢႆတႄႉ။ ၵွပ်ႈပိူဝ်ႈၼၼ် ဢၼ်ၼႆႉ ႁဝ်းလႆႈဢဝ်တူဝ်ထူပ်းလႄႈမႃးဝႃႈ ဢမ်ႇၸႂ်ႈဝႃႈၶႂ်ႈၶၢႆ ဢမ်ႇၸႂ်ႈၼေႃႈ။ မိူၼ်ၼင်ႇ ဢၼ်ပေႃးႁဝ်းမီးမႃႇၼၼႆႉ ႁဝ်းလႆႈလူမူတ်းယဝ်ႉဝႃႈ ၵိူတ်ႇမႃးၵေႃႈ ဢမ်ႇသုမ်းယဝ်ႉဝႃႈ ၼႆႉ မၼ်းၸႂ်ႈဝႃႈ ပေႃးႁဝ်းမေႃဝႆႉဝၢင်းၸႂ် မၼ်းသမ်ႉပႆၶုၵ်းၸႂ်လႆႈသင် ၶုၵ်းၸႂ်လႆႈ မိူဝ်ႈမႄႈဢွၼ်တၢင်းၼၼ်ႉ ၵွပ်ႈပိူဝ်ႈလႆႈၶၢႆႁိူၼ်းဝႆႉၵေႃႈ သမ်ႉလႆႈၸႅၵ်ႇပၼ်လုၵ်ႈပၼ်လၢၼ်ၶဝ်ၼၼ်ႉၼႃႇ မႆႈၸႂ်ဢၼ်ၼၼ်ႉၼႃႇ။ ပေႃးၵဝ်တၢႆပႆၵေႃႈ ဢၼ်ၵဝ်လႆႈၶၢႆဝႆႉၼႆႉ ၵဝ်ယင်းဢမ်ႇလႆႈၸႅၵ်ႇၶဝ်တိူဝ်ႉလူးၼႆႉ ၼႆဝႃႈ မႆႈၸႂ်ဢၼ်ၼၼ်ႉဝႃႈ။ ၵမ်းပေႃးယဝ်ႉႁၼ် လုၵ်ႈ ၵမ်းပေႃးယဝ်ႉႁၼ် မႄႈၶဝ်ဢၼ်တီႈတၢႆဝႆႉၼၼ်ႉၼႃႇ ၶႂ်ႈႁၼ်ဢဝ်တိၵ်းတိၵ်းဝႃႈ ၸိူင်ႉၼႆဝႃႈ ဢိူဝ်ႈ ပေႃးပီႈမႆႈၸႂ်ၼႆႉ တီႈပၼ်ၶဝ်ၵႃႈႁိုဝ် ၶဝ်မီးလၢၼ်မီးလၢႆၵေႃႉသီႇၵေႃႉ ပေႃးၸိူင်ႉၼၼ်ၵေႃႈ ဢဝ်ၶမ်ႈပၼ်ၶဝ်ၵေႃႉႁႃမူ ၸဵမ်ပေႃးၼႆႉ လႆႈဢႃႈ မေႃၶၼၼ်ႉၵေႃႈ မိူဝ်ႈၶိင်ႇၼၼ်ႉ မၼ်းၵေႃႈၶၢႆလႆႈ မၼ်းၼမ်ၼႃႇၼေႃႈ။ ႁဵတ်းၸိူင်ႉၼၼ်ၼႆ ၸင်ႇလီယဝ်ႉ မၼ်းလီၵူဝ်ၼႃႇၼၼ်ႉ ၸွင်ႇဝႃႈ ၵၢၼ်ဢၵုသူဝ်ႇ ၼိုင်ႈဢိတ်းၼိုင်ႈဢွၼ်ႇၼႆႉ မၼ်းယင်းမႃးၼိပ်ႉၸၢၵ်ႈယႃႉၵဝ်းႁဝ်း။ ၵုသူဝ်ႇဢၼ်လႆႈႁဵတ်းဝႆႉတင်းၼမ်ၼႆႉ မၼ်းၶုၵ်းၸႂ်လႆႈ လိုမ်းပႅတ်ႈမူတ်းဢႃႈ။ ၶုၵ်းၸႂ်လႆႈၵေႃႈ ၸိုဝ်ႈၵေႃႈ မၼ်းၸၢင်ႈၶုၵ်းၸႂ်လႆႈဝႃႈ မၼ်းလီၵူဝ်တၢၼ်ႇၼၼ်ႉ။ ပေႃးႁဝ်းမီးမႃႇၼဝႃႈ ႁဝ်းလႆႈလူလႆႈတၢၼ်းမႃးၼမ်ဢႃႈ ဢီႈသင်ၵေႃႈ ႁဝ်းႁူႉ ၼမ်ႉထမ်းၵႂၢမ်းသွၼ်ဢၼ်လႂ်ၵေႃႈ ႁဝ်းႁူႉမူတ်းယဝ်ႉဝႃႈ ၼႆ ယႃႇပေဝႆႉဝၢင်းၸႂ်ဝႃႈ ပေႃးႁဝ်းယင်းပႆႇလႆႈမႃးၽိုၵ်းၵျၢင်ႉထိုဝ်ပတိပတ်ႉ ဝိပသ်သၼႃႇလႄႈ ႁႂ်ႈႁဝ်းႁတ်းၸုၼ်ႉတူဝ်ၸႂ်လႄႈ ပဵၼ်ဢၼတ်ႉတႃႇၼၼ်ႉ မၼ်းယင်းတေမီးၸႂ်တိတ်းၸႂ်ၸပ်းၸႂ်ပဵၼ်ယူႇဝႃႈ။ ပေႃးဢမ်ႇသၢင်ႈထုၵ်ႇမႃးၼႆႉ ပေႃးတၢႆလူၺ်ႈလွင်ႈမႃႇၼၼႆႉ မၼ်းတေပဵၼ်ဢသုရၵၢႆပိၼ်ႇၽူၼ်ၼႃႇ။ ဢၵုသူဝ်ႇ တီႈဢၼ်ႁဝ်းလႆႈႁဵတ်းဝႆႉ မိူဝ်ႈပႆၵၢင်ဝၼ်းၼႆႉသင် မိူဝ်ႈၶမ်ႈၼႆႉသင် ပေႃးလႆႈႁဵတ်းဢၵုသူဝ်ႇဝႆႉမိူဝ်ႈၶမ်ႈၼႆႉၵေႃႈ ပႆပဵၼ်ၽဵတ်ႇမိူဝ်ႈပၢႆၶမ်ႈ။ ပေႃးၵၢင်ဝၼ်းမႃး သမ်ႉပဵၼ်တေဝပုတ်ႉတေဝရႃႇ ၵွပ်ႈပိူဝ်ႈၵုသလၼႃႇဝုၼ်ၸဝ်ႈၵဝ်ႇလႆႈႁဵတ်းဝႆႉ။ မၢင်ၵေႃႉသမ်ႉႁဵတ်းၽိတ်းမိူဝ်ႈၵၢင်ဝၼ်း မိူၼ်ၼင်ႇပေႃးၵၢင်ၶမ်ႈမႃး သမ်ႉပႆဢဝ်သိၼ်ၼၼ်ႉၼႃႇၼေႃႈ။ ပေႃးၵၢင်ဝၼ်းမႃး သမ်ႉပႆႁႃၸွမ်းၵၢတ်ႇၸွမ်းလီ ပႆႁႃႁႅမ်ဝူဝ်းႁႅမ်ၵႂၢႆး ႁႅမ်ပဵတ်းႁႅမ်ၵႆႇ ပႆၵႃႉမူၵႃႉဝူဝ်းၵႃႉၵႂၢႆးၸိူဝ်းၼၼ်ႉၼႃႇ။ ဢၼ်ၼၼ်ႉၼႃႇ ပေႃးတၢႆမႃးၼႆႉ သိၼ်ၵေႃႈမီးယူႇ မၼ်းပႆဢဝ်မိူဝ်ႈၵၢင်ၶမ်ႈ မိူၼ်ၼင်ႇမႃးဢဝ်သိၼ်ပႅတ်ႈၸိူဝ်းၼႆႉ မၼ်းၵေႃႈပဵၼ်ၵုသလၼႃႇဝုၼ်ယူႇ။ ၵူၺ်းဝႃႈ ပေႃးၵၢင်ၶမ်ႈၼႆႉ သမ်ႉပႆပဵၼ်တေဝပုတ်ႉတေဝရႃႇ ပဵၼ်လုၵ်ႉၶတေဝရႃႇ ပႆယူႇၸွမ်းတူၼ်ႈမႆႉတူၼ်ႈတွၵ်ႇ ပေႃးဝႃႈၵၢင်ဝၼ်းမႃး သမ်ႉပႆပဵၼ်ၽဵတ်ႇ ပႆတွၵ်ႇၼႃႇလၢႆး ပဵၼ်ၽဵတ်ႇဢသုရၵၢႆၸိူဝ်းၼႆႉ ၵေႃႈၸၢင်ႈမီးဝႃႈ ၵွပ်ႈပိူဝ်ႈႁဵတ်းလီလႄႈ ႁဵတ်းႁၢႆႉ လေႃးလႄးသုၼ်သၢၼ်ၵၼ်ၼၼ်ႉ ပေႃးတၢႆလူၺ်ႈလွင်ႈမႃႇၼ မႃႇၼ မၼ်းတေပဵၼ်ၸိူင်ႉၼၼ်။ ၵမ်းၼႆႉ ပေႃးတၢႆလူၺ်ႈလွင်ႈတေႃးသၼႆႉ သမ်ႉၵႆႉတွၵ်ႇၼႃႇလၢႆးဝႃႈ ဢေႃႈ ၵေႃႈလႆႈႁဵတ်းၽိတ်းႁဵတ်းသဵင်ႈၼႆမႃး ၵေႃႈလႆႈၶႃႈၵေႃႉၼႆႉ ႁႅမ်ၵေႃႉၼႆႉ ၵေႃႈလႆႈႁဵတ်းၵၢၼ်လီဝႆႉ ပဵၼ်ၸႂ်ဢမ်ႇလီ ပဵၼ်ၸႂ်ၵဝ်သဝ်ႈဝဝ်ႈမွင် ၵွပ်ႈပိူဝ်ႈလႄႈ ဢၵုသူဝ်ႇ တူဝ်ၸဝ်ႈၵဝ်ႇ ၼိပ်ႉၸၢင်ႇၵႂႃႇတိၵ်းတိၵ်းၼႆႉ ၽီၼႃႇရၢႆးၼႆႉ ဢွၵ်ႇမႃးပႂ်ႉထႃႈ တႃႇတေဢဝ်ပႆဢဝ် ၶဝ်ဝႃႈ ၵမ်ႇမၼိမိတ်ႈၼႃႇ ၵိူတ်ႇၶိုၼ်ႈဝႃႈ။ ဢၼ်ၼႆႉ မၼ်းလီၵူဝ်ၼၼ်ႉၼႃႇ။ ယူႇလၢႆ ယႃႇပေမီးၸႂ်တိတ်း ၸႂ်ၸပ်း ၸႂ်ပႅၼ်ႈ။ မိူဝ်ႈႁဝ်းၸဵပ်း ႁဝ်းၵွၼ်ႇ ႁဝ်းၶိုၼ်ႈ မၼ်းတုၵ်ႉၶၶၢၼ်ၸႂ်မႃးၵေႃႈ မၼ်းၸႂ်ၵဝ်းတိၵ်းတိၵ်းၼၼ်ႉၼႃႇ။ ယႃႇပေပဵၼ်ၸႂ်တေႃးသ ယႃႇပေၶႂ်ႈလႆႈၶႂ်ႈပဵၼ် ယႃႇပေၸႂ်တိတ်းလုၵ်ႈတိတ်းလၢၼ် တိတ်းႁေႃတိတ်းႁိူၼ်း။ ပေႃးဝႃႈၸႂ်တိတ်းၸပ်းပႅၼ်ႈၼႆၵေႃႈ တၢႆလူၺ်ႈလွင်ႈလေႃးၽၵေႃႈ ဢၼ်ၼၼ်ႉဝႃႈမႃးမိူဝ်ႈၸဝ်ႉ။ တၢႆလူၺ်ႈလွင်ႈမေႃးႁၼႆၵေႃႈ ပဵၼ်သတ်းတိရိတ်ႉသၢၼ်ႇၼၼ်ႉၼႃႇ။ တၢႆလူၺ်ႈလွင်ႈလေႃးၽ ပဵၼ်ၽဵတ်ႇ၊ တၢႆလူၺ်ႈလွင်ႈမႃႇၼ ပဵၼ်ဢသုရၵၢႆ၊ တၢႆလူၺ်ႈလွင်ႈတေႃးသၼႆၵေႃႈ တူၵ်းၼႃႇရၢႆးၼၼ်ႉၼႃႇ။ ၵမ်းၼႆႉ ပေႃးမႃးၼင်ႈပတိပတ်ႉထမ်းယဝ်ႉၼႆၵေႃႈ မၼ်းၸဵပ်း ၵႅၼ်ႇတူင်ႉတွတ်ႇၼဵတ်းသၢၼ်မႃးတီႈတူဝ်ၼႆၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတႃႇၼႃႇ။ ဢၼ်ၼႆႉ မၼ်းပႆတၢင်းလႂ်ဢႃႈ၊ ပေႃးဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၼႆ ၽီမရၼၵေႃႈ မၼ်းၸင်ႇမႃးဢဝ်တူဝ်။ ဢပႃႇယၽုမ်ႇတင်းသီႇၵေႃႈ မၼ်းၸင်ႇပႆတၢင်းလႂ်ဢႃႈ၊ မၼ်းၸင်ႇပွၵ်ႈၶိုၼ်းဢႃႈ ဢပႃႇယၽုမ်ႇၼႃႇ။ ပေႃးဝႃႈ ႁဝ်းဝၢင်းဝႃႈ မၼ်းဢမ်ႇၸႂ်ႈတူဝ်ၵဝ်ၼႆတႄႉၵေႃႈ မၼ်းတေထၢင်ႇၶိုၼ်ႈ ထၢင်ႇၶိုၼ်ႈတိၵ်းတိၵ်းဢႃႈ။ မိူၼ်လိူၼ်ၶိုၼ်ႈတီႈလင်ၶဝ်ႈၸူးလိူၼ်မူၼ်းၼၼ်ႉၼႃႇ၊ မၼ်းတေၶိုၼ်ႈၼိူဝ်ၵၢင်ႁၢဝ်တိၵ်းတိၵ်းဢႃႈ။ ပေႃးႁဝ်းမေႃဝၢင်းတူဝ်ၼႆႉ ဢမ်ႇၸႂ်ႈတူဝ်ၵဝ် ဢၼ်ဝႃႈၼၼ်ႉ ပဵၼ်ဢၼတ်ႉတႃႇၼႆႉ မၼ်းပႆတၢင်းၼႃႈတိၵ်းတိၵ်းဢႃႈ။ ၵမ်းၼႆႉ ပေႃးဝႃႈ မၼ်းမႃးတီႈၸႂ် ၸႂ်ၸဵပ်း ၸႂ်ၵႅၼ်ႇ ၸႂ်တူင်ႉ ၸႂ်တွတ်ႇ ၸႂ်ဝူၼ်ႉလွင်ႈတႂ်ႈလွင်ႈၼိူဝ် ဝူၼ်ႉလွင်ႈပိူၼ်ႈလွင်ႈႁဝ်းလွင်ႈၶဝ်သေၼႆႉ ဝူၼ်ႉတၢင်းလင်ႁႂ်ႈပွင်တၢင်းၼႃႈ ၵမ်းပႆႇယဝ်ႉၵေႃႈ ဢမ်ႇဝူၼ်ႉသင်ၼႆ။ ဢေႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ၵဝ်လူးၼႆႉ ဢၼတ်ႉတႃႇၼႆႉ မၼ်းထၢင်ႇပႆတၢင်းၼႃႈတိၵ်းတိၵ်းဢႃႈ။ ပေႃးပဵၼ်ၸိူင်ႉၼၼ် မၼ်းပွၵ်ႈၶိုၼ်ႈတၢင်းလင်ဢႃႈ။ ပေႃးယင်းတိုၵ်ႉဝူၼ်ႉၵေႃႉၼႆႉ ဝူၼ်ႉၵေႃႉၼၼ်ႉ ၸႂ်တိတ်းၵေႃႉၼႆႉ ၸႂ်တိတ်းၵေႃႉၼၼ်ႉ ၸႂ်ၸပ်းဢၼ်ၼႆႉ ၸႂ်ၸပ်းဢၼ်ၼၼ်ႉၼႆႉ မၼ်းပဵၼ်လႆႈ တေထၢင်ႇပႆတၢင်းၼႃႈၼႆႉ မၼ်းတေပွၵ်ႈၶိုၼ်ႈတၢင်းလင်မၢၼ်ႇမၢၼ်ႇ။ ပေႃးၸိူင်ႉၼၼ် ဢၼ်ႁဝ်းမႃးၽိုၵ်းၸၢင်ႈၼိူဝ်ပတိပတ်ႉၵမ်ၵၼ်ၼၼ်ႉ ၵွပ်ႈပိူဝ်ႈၶႂ်ႈႁႂ်ႈပႆတၢင်းၼႃႈ ၶႂ်ႈႁႂ်ႈပဵၼ်ၵေႃႉၶိုၼ်ႈယႂ်ႇမႂ်ႇသုင် ၶႂ်ႈႁႂ်ႈပဵၼ်ၽူႈၸရိူၼ်းရုင်ႈရိူင်ႈ ႁႂ်ႈလႆႈသုၵ်းသၢမ်ၽၵၢၼ် ၼႂ်းမိူင်းၶွၼ်း မိူင်းသဝၼ် ၸၼ်ႉၽႃႉ လႄႈ မိူင်းၼိပ်ႉပၢၼ်ႇၼၼ်ႉၼႃႇ။ ႁဝ်းၵေႃႈတေလႆႈမႃးၽိုၵ်းလၢႆးၼႆႉၵွၼ်ႇ ဝႃႈၸင်ႇတေလႆႈသုၵ်းသၢမ်ၽၵၢၼ်ၼၼ်ႉ ဝႃႈၼၼ်။ ၼႂ်းမိူင်းၶွၼ်းၼႆႉၵေႃႈ ႁႂ်ႈလႆႈပဵၼ်သုၵ်း၊ ၼႂ်းမိူင်းသဝၼ် တၢႆပႆလႅဝ် ပႆယူႇၼႂ်းမိူင်းသဝၼ်ၸၼ်ႉၽႃႉၵေႃႈ ႁႂ်ႈလႆႈသုၶ ၼႂ်းသဝၼ်ၸၼ်ႉၽႃႉ။ ပေႃးၸၢၵ်ႇသဝၼ်ၸၼ်ႉၽႃႉ လႆႈႁွတ်ႈၸွတ်ႇထိုင်တီႈၼိပ်ႉပၢၼ်ႇ တီႈမႁႃၼိရပၢၼ်ႇ ႁွင်ႉဝႃႈ သၼ်ႇတိသုၶ တီႈဢမ်ႇလႆႈမီးတၢင်းတုၵ်ႉၶ တၢင်းႁိပ်းပွၵ်ႈ။ ပေႃးႁဝ်းႁဵတ်းလႆႈၼႆၵေႃႈ လႆႈယူႇ။ ပေႃးႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ်ယဝ်ႉၵေႃႈ ႁွတ်ႈယူႇ ၼိပ်ႉပၢၼ်ႇ။ ပႆႇထိုင်တိူဝ်ႉၵေႃႈ သဝၼ်ၸၼ်ႉၽႃႉ ဝႃႈၼၼ် ထိုင်ယူႇ။ မိူင်းၶွၼ်းၼၼ်ႉဝႃႈၵေႃႈ တေထိုင်ယူႇဝႃႈ။ တေလႆႈၵိူတ်ႇၶိုၼ်ႈပဵၼ်ၶွၼ်းၵေႃႈ တေလႆႈသုၶၵတ်းယဵၼ် ၼႂ်းမိူင်းၶွၼ်းၼၼ်ႉၼႃႇ။ ဝၢႆးၼၼ်ႉမႃးၵေႃႈ သုၶၵတ်းယဵၼ် ၼႂ်းမိူင်းသဝၼ်ၸၼ်ႉၽႃႉ၊ သုၶၵတ်းယဵၼ် ၼႂ်းမိူင်းၼိပ်ႉပၢၼ်ႇၼၼ်ႉၼႃႇ။ ပေႃးႁဝ်းႁတ်းၸုၼ်ႉတူဝ်ၸုၼ်ႉၸႂ် ယဝ်ႉၵေႃႈ ၸုၼ်ႉၸဵပ်းၼၼ်ႉၼႃႇ။ ပေႃးမၼ်းၸဵပ်း ၵႅၼ်ႇတူင်ႉတွတ်ႇ ၼဵတ်းသၢၼ် သၼ်ႇဝႆမႃးၼႆၵေႃႈ ဢေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ၵဝ် ၵဝ်ဢမ်ႇၸၢင်ႈပႆဝႃႈမၼ်းလႆႈ။ မၼ်းၸဵပ်းၵူၼ်ႈၶိုၼ်ႈမွႆႈၵႅၼ်ႇၼႆၵေႃႈ ဢမ်ႇၸႂ်ႈပဵၼ်ၵဝ်ၸဵပ်းၼႆ။ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ်၊ ၵဝ်ၼႆႉၵေႃႈ ဢမ်ႇၸႂ်ႈၸဵပ်း၊ မၼ်းပဵၼ်ဢၼတ်ႉတႃႇ။ ပေႃးႁဵတ်းၸိူင်ႉၼႆတိၵ်းတိၵ်းၵေႃႈ ပႆတၢင်းၼႃႈတိၵ်းတိၵ်း ၵမ်းၼႆႉ တေၸၢင်ႈႁဵတ်းၸိူင်ႉ မိူၼ်လွၵ်ႇၾႆးၼၼ်ႉၼႃႇ။ မၼ်းတေၶိုၼ်ႈတိၵ်းတိၵ်းဢေႃႈ။ မၼ်းၺႃးလွၵ်ႇၾႆးၵႅၵ်ႉဢေႃႈၼၼ်ႉ လွၵ်ႇၾႆးၵေႃႈ ဢမ်ႇတႅၵ်ႇဢေႃႈဢႃႈ။ ၶိုၼ်ႈတိၵ်းတိၵ်းဢႃႈ မိူၼ်ပိူၼ်ႈၸီႉလွၵ်ႇၾႆးၼၼ်ႉၼႃႇၼေႃႈ။ လွၵ်ႇၾႆးၶိုၼ်ႈၼၼ်ႉ ၶိုၼ်ႈတေႃႇထိုင်ယၢမ်းပေႃးသုတ်းယဝ်ႉၵေႃႈ မၼ်းသုင်သုတ်းယဝ်ႉၵေႃႈ မၼ်းၵေႃႈထိုင်ဢေႃႈၼႃႇ။ မိူၼ်ၸိူင်ႉၼၼ်ၼႃႇ ဢၼ်ႁဝ်းမႃးတိုဝ်းပတိပတ်ႉၵမ်ၵၼ်ၼႆႉၵေႃႈ မိူၼ်ၸိူင်ႉၼၼ်ၼႃႇ။ ယႃႇပေၵူဝ် ႁတ်းႁတ်းၼႆလႄႈ ဝၢင်းႁႂ်ႈလႆႈ တေပႆသေလၢႆမၼ်းသင် တူဝ်ႁဝ်းၼႆႉ ၸၢတ်ႈၼႃႈမႃး ၶႅမ်ႉၼိူဝ်ၼႆႉထႅင်ႈ။ တူဝ်ၼႆႉ မၼ်းပေႃးၵဝ်သဝ်းဝဝ်းမွင် ပေႃးပဵၼ်မဵဝ်းႁိူၼ်းၵေႃႈ မၼ်းပေႃးတေၵွႆမူတ်းယဝ်ႉဢႃႈ။ ႁဝ်းတေပႆမႄးမၼ်းၵိူဝ်ၵေႃႈ မၼ်းမိူၼ်ၵဝ်ႇ။ ႁိူၼ်းမၼ်းလူႉၵွႆပင်းမူတ်း ပူင်မူင်ႈမႅင်း ပေႃးသႂ်ႇမူတ်းယဝ်ႉၼႃႇ။ ႁဝ်းယင်းတိုၵ်ႉသေလၢႆမၼ်းသင်ယူႇလႃႇ။ ပေႃးႁဝ်းယင်းႁၵ်ႉတူဝ်ၵူဝ်တၢႆၼႆ ပွင်ႇဝႃႈ ႁဝ်းယင်းတိုၵ်ႉသေလၢႆမၼ်းယူႇ ၶႂ်ႈလႆႈမၼ်းယူႇ ယင်းၶႂ်ႈၽၢတ်ႇမၼ်းၼႃႇ။ ဝႆႉၸႂ်ဝႃႈ ဢေႃႈ တူဝ်ၵဝ်ၼႆႉၵေႃႈ ၸႂ်ႉမႃးႁိုင်ယဝ်ႉဢႃႈ။ ပေႃးဝႃႈပဵၼ်မဵဝ်းႁိူၼ်းၼႆၵေႃႈ ႁိူၼ်းၼႆႉ မၼ်းၵဝ်ႇမႃး လူဝ်ႇယႃႉမႂ်ႇ ႁဵတ်းမႂ်ႇၵႂႃႇ။ လူဝ်ႇႁဵတ်းၸိူင်ႉၼၼ်ၼေႃႈ။ ယႃႇပေၵူဝ်ဢႃႈ တၢင်းၼႃႈၼႆႉ တေၶႅမ်ႉလိူဝ်ၼႆႉထႅင်ႈ။ ယႃႇပေႁၵ်ႉတူဝ်ၵူဝ်တၢႆ။ တေၶႅမ်ႉတေလီလိူဝ်ၼႆႉ ဢၼ်ႁူဝ်ပၢၵ်ႇပုၼ်ႈမိုၼ်ႇပုၼ်ႈသႅၼ်ပုၼ်ႈထႅင်ႈၵွၼ်ႇၼႃႇ။ ပေႃးႁဝ်းၸုၼ်ႉလႆႈၼႆၵေႃႈ မၼ်းႁၢႆပႆတၢင်းၼႂ်း မၼ်းတေပႆႁဵတ်းပႆသၢင်ႈႁဝ်းၶႅမ်ႉလိူဝ်ဢၼ်ၵဝ်ႇထႅင်ႈၼႃႇ။ တွင်းဝႃႈ ႁႂ်ႈႁဝ်းႁတ်းၸုၼ်ႉတူဝ် ဢမ်ႇၸႂ်ႈတူဝ်ၵဝ် ဢၼတ်ႉတႃႇၼႆႉ။ ႁႂ်ႈႁဝ်းႁတ်းၸုၼ်ႉၸႂ် ၸႂ်တီႈမၼ်းပဵၼ်ယုင်ႈယၢင်ႈသုၵ်ႉသၵ်ႉ ၸႂ်တီႈဢၼ်ၽူင်ႇၽူင်ႇပိဝ်ပိဝ် ဢၼ်လီဢမ်ႇငၢမ်းဢမ်ႇၶႅမ်ႉ ဢၼ်ထုၵ်ႇဢူၵ်းထုၵ်ႇၸႂ်ၸိူဝ်းၼၼ်ႉၵေႃႈ ပေႃးႁဝ်းႁတ်းၸုၼ်ႉ ႁတ်းၽႃႇ ႁတ်းဝၢင်းၵေႃႈ ၸႂ်ၸိူဝ်းၼၼ်ႉၵေႃႈ မၼ်းတေႁၢႆပႆသဵင်ႈသဵင်ႈဢႃႈ။ မီးဢၼ်ၵၢၼ် ၸႂ်လီ ၸႂ်ပျေႃႇ ၸႂ်တီႈဢၼ်မၼ်းယုင်ႈသုၵ်ႉသၵ်ႉ မၼ်းတေပူၼ်ႉပႆဢႃႈ။ မၼ်းတေလႆႈၸႂ်ဢၼ်ၵတ်းၵတ်းယဵၼ်ယဵၼ် လႆႈမႃးသုၵ်ႉသၵ်ႉ လူဝ်ႇမႆႈၸႂ်လွင်ႈလုၵ်ႈ လူဝ်ႇမႆႈၸႂ်လွင်ႈလၢၼ် လူဝ်ႇမႆႈၸႂ်လွင်ႈဝၢၼ်ႈလွင်ႈမိူင်း မၼ်းတေပႆတီႈဢၼ်မႆႈၸႂ်ၼၼ်ႉၼႃႇ။ ပေႃးႁဝ်းၸုၼ်ႉလႆႈ မၼ်းတေပႆတီႈတူဝ် တီႈတူဝ်ဢမတ ပေႃးႁဝ်းၸုၼ်ႉတူဝ်လႆႈ ပေႃးႁဝ်းၸုၼ်ႉၸႂ်လႆႈ မၼ်းတေပႆတီႈၸႂ်ဢၼ်ၵတ်းယဵၼ်။ ပေႃးဝႃႈႁဝ်းၸုၼ်ႉၸဵပ်းလႆႈ မၼ်းတေပႆတီႈဢၼ်ၸဵပ်းၼၼ်ႉၼႃႇ။ ပေႃးႁဝ်းၸုၼ်ႉၸဵပ်းၵေႃႈ ဢၼ်ၸဵပ်းမၼ်းတေၵိူတ်ႇဢႃႈ၊ ပေႃးႁဝ်းၸုၼ်ႉတုၵ်ႉၶၵေႃႈ သုၶၼႆႉမၼ်းတေၵိူတ်ႇဢႃႈ။ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆ။ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆၼႆႉၵေႃႈ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတႃႇ၊ ၶႃၶိုၼ်ႈၶႃဢမ်ႇမီး တွင်ႉၸဵပ်းတွင်ႉဢမ်ႇမီး ဢႅဝ်ၶိုၼ်ႈဢႅဝ်ဢမ်ႇမီး ၸႂ်တီႈၶႃႈၸႂ်ဢမ်ႇမီး ၸဵပ်းၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ၵဝ်ၼႆႉၵေႃႈ ဢမ်ႇၸႂ်ႈၵဵပ်း မၼ်းပဵၼ်ဢၼတ်ႉတႃႇ။ ဝူၼ်ႉလွင်ႈပိူၼ်ႈ ၸဵၼ်ႇၸႃႇလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ၸဵၼ်ႇၸႃႇလွင်ႈၶဝ်ၵေႃႈ ဢမ်ႇမီးၶဝ် ၸဵၼ်ႇၸႃႇလွင်ႈၵဝ်ၵေႃႈ ဢမ်ႇမီးၵဝ် ၸဵၼ်ႇၸႃႇလွင်ႈႁဝ်းၵေႃႈ ဢမ်ႇမီးႁဝ်း ၸဵၼ်ႇၸႃႇလွင်ႈမၼ်းၼၼ်ႉၵေႃႈ ဢမ်ႇမီးမၼ်း မၼ်းပဵၼ်ဢၼတ်ႉတႃႇ။ ပေႃးႁဵတ်းၸိူင်ႉၼႆၵေႃႈ ပႆတီႈၵဝ်ႇၵမ်းၼႆႉ ၶႃႈဝႃႈ ယူႇယူႇ ၸႂ်ၶႃႈတူၵ်းပႆယဝ်ႉၼႆၵေႃႈ ၶိုၼ်ႈပႆမိူင်းသဝၼ်ၸၼ်ႉၽႃႉၵမ်းလဵဝ်။ ပေႃးပဵၼ်မႄႈယိင်းၵေႃႈ ပႆပဵၼ်ၼၢင်းတေႇဝတႃႇ ယူႇၼႂ်းမိူင်းသဝၼ်ၸၼ်ႉၽႃႉ။ သဝၼ်ၸၼ်ႉၽႃႉၼႆႉ ၽြႃးဢရိယပုၵ်ႉၵလၶဝ် တႅမ်ႈပိၵ်ႉဝႆႉသဵင်ႈသဵင်ႈ။ ၵူၼ်းမိူင်းၼႂ်းသႃႇဝတ်ႉထိၼႆႉ မီးယူႇ 50 လၢၼ်ႉၼႆႉ ပႆယူႇၼႂ်းဝႃႈ သဝၼ်ၸၼ်ႉၽႃႉသဵင်ႈသဵင်ႈဢႃႈ၊ ပဵၼ်ၽြႃးဢရိယပုၵ်ႉၵလသဵင်ႈသဵင်ႈဢႃႈ။ ႁဝ်းၵေႃႈ တေလႆႈပႆထွပ်ႇပႆၺႃးၶဝ်ဢၼ်ၼၼ်ႉ။ တႃႇပဵၼ်ၽူႈယိင်းၵေႃႈ တေလႆႈပႆႁၼ်ၼႃႇ ၼၢင်းဝိသႃၶႃႇၼႆႉ ဢၼ်ယူႇၼႂ်းမိူင်းသဝၼ်ၸၼ်ႉၽႃႉၼႃႇ၊ ၼႂ်းမိူင်းတႃႇဝတိင်ႇသႃႇၼႆႉ ၼၢင်းဝိသႃၶႃႇယူႇၼႆႉၼႃႇ။ ႁဝ်းၵေႃႈ တေလႆႈပႆႁၼ်ၼႃႇ။ ပေႃးထိုင်လိူၼ်လပ်းလိူၼ်မူၼ်ႈမႃးၼႆႉၵေႃႈ ပိူၼ်ႈမႃးတေႇသၼႃႇထမ်းၵၼ်ၼႃႇ။ ၽယႃးၶုၼ်တေႇဝပုတ်ႉၶဝ် ဢၼ်လုၵ်ႉၼႂ်းမိူင်းတုသိတႃႇၼၼ်ႉ ၼႂ်းၸၼ်ႉတုသိတႃႇၼႆႉ မၼ်းပဵၼ်ၸၼ်ႉၽူဝ်းထိသတ်း ၼေႃႇလွင်းၽြႃးပုတ်ႉထ ၼေႃႇလွင်းၸဝ်ႈၶဝ် ယူႇတီႈၼၼ်ႈၼႃႇ။ ၶဝ်ၸဝ်ႈၼၼ်ႉ ပေႃးထိုင်လိူၼ်လပ်းလိူၼ်မူၼ်ႈမႃး ၶဝ်လွင်ႈမႃးတေႇသၼႃႇထမ်း တီႈထၢတ်ႈၸုရမၼီၼၼ်ႉၼႃႇ တီႈႁေႃထမ်းသုထမ်ႇမႃႇၼၼ်ႉၼႃႇ လႆႈမႃးထွပ်ႇမႃးၺႃးၵၼ်ၼႆႉၼႃႇ ၵေႃႈလႆႈသူၼ်ထၼႃႇထမ်းၵၼ် လႆႈပတိပတ်ႉၵၼ် မိူၼ်ႁဝ်းၼင်ႈၵၼ်မိူဝ်ႈလဵဝ်ၼႆႉ။ ထႃႈဝႃႈပဵၼ်ၵူၼ်းၸၢႆးၼႆႉၵေႃႈ တေလႆႈပႆႁၼ် ဢၼႃႇထပိၼ်ႇတိၵသထေး ဢၼ်ယူႇတီႈမိူင်းသဝၼ်ၸၼ်ႉၽႃႉ လႄႈ ၶုၼ်ႁေႃၶမ်းပိမ်ႇပိသႃႇရ ဢၼ်ယူႇၼႂ်းမိူင်းသဝၼ်ၸၼ်ႉၽႃႉ တေပႆၽွပ်ႈပႆၺႃးၵၼ်ၼႃႇ။ ပေႃးႁဝ်းတၢႆလူၺ်ႈလွင်ႈဢၼတ်ႉတၼႆႉ မၼ်းတိုၼ်းၶိုၼ်ႈၵႄႈ မၼ်းမီးလွင်ႈ ဢၼ်လွင်ႈၼႆႉၵေႃႈ ပိူဝ်ႈတၢႆယွၼ်ႉဢတ်ႉတ တၢႆဝႃႈပဵၼ်ႁူဝ် ပဵၼ်ၶႃ ပဵၼ်မိုဝ်း ပဵၼ်တူဝ် ပဵၼ်ၸႂ် ပဵၼ်ၸဵပ်း ပဵၼ်ႁႆႈ ပဵၼ်သူၼ် ပဵၼ်ၼႃး ပဵၼ်လုၵ်ႈ ပဵၼ်လၢၼ် ပဵၼ်ငိုၼ်း ပဵၼ်ၶမ်းၵဝ်ၼႆႉၼႃႇ ဢၼ်ၼၼ်ႉၼႃႇ မၼ်းၶိုၼ်ႈလႆႈ လူင်းတၢင်းတႂ်ႈတိၵ်းတိၵ်းဢၼ်ၼၼ်ႉ ႁွင်ႉဝႃႈ ပဵၼ်မိူင်းၵဝ်ႁဝ်းဢၼ်ၼၼ်ႉ ပဵၼ်မိူင်းဢပႃႇယၽုမ်ႇတင်းသီႇၼႆႉ ပဵၼ်မိူင်းႁဝ်းဢၼ်ၼၼ်ႉ။ ပေႃးႁဝ်းဢမ်ႇဝႆႉဝၢင်းၸႂ်ၼႆၵေႃႈ တေပႆတီႈၼၼ်ႈၼႃႇ ဢၼ်လူင်းၼႆႉ မၼ်းငၢႆႈၼႃႇလူး။ ပေႃးႁဝ်းဢမ်ႇဝႆႉဝၢင်းၸႂ်ၼႆႉ မိူၼ်မၢၵ်ႇႁိၼ်ၼႃႇ ပေႃးဝိုတ်ႉတူၵ်းၼမ်ႉၵေႃႈ ၸွမ်ဝႆးၼႃႇ။ ၸႂ်ဢၵုသူဝ်ႇၼၼ်ႉဝႃႈၼႆႉ ပေႃးဢမ်ႇႁူႉလၢႆးမၼ်းၼႆႉ မၼ်းပႆဝႆးၼႃႇ။ ၵူၺ်းၵႃႈ ပေႃးႁူႉလၢႆးမၼ်းတႄႉၵေႃႈ မၼ်းယၢပ်ႇဢႃႈ။ ဢၼ်ႁဝ်းတေပႆၼႆႉ ႁဝ်းၶႂ်ႈႁဵတ်းသင်ဝႆႉၵေႃႈယဝ်ႉ ႁဵတ်းလီၵေႃႈယဝ်ႉ ႁဵတ်းဢမ်ႇလီၵေႃႈယဝ်ႉဢႃႈ ၸိူဝ်းတီႈႁဝ်းႁဵတ်းယဝ်ႉ မၼ်းၸင်ႇဢဝ်ပွၵ်ႈၶိုၼ်းလႆႈ။ ၵူၺ်းၵႃႈ တေႃႈၼႆႉပႆၼႆႉ ပဵၼ်ႁိုဝ်မႃးၵေႃႈယဝ်ႉ ႁဝ်းတေဢမ်ႇႁၵ်ႉတူဝ်ၵူဝ်တၢႆ ႁဝ်းတေၸုၼ်ႉတူဝ်ၸုၼ်ႉၸႂ်ၸုၼ်ႉၸဵပ်း ပဵၼ်သင်မႃးၵေႃႈယဝ်ႉ တီႈဢၼ်မၼ်းယူႇၸမ်တူဝ်ၸမ်ၸႂ်ႁဝ်းၼႆႉ ႁဝ်းတေၸုၼ်ႉ ႁဝ်းတေဝၢင်းလႆႈ။ ၸင်ႇဝႃႈ ႁဝ်းမႃးၽိုၵ်းဝိပသ်သၼႃႇၼႆႉၼႆၵေႃႈ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၼႆႉၵေႃႈ ဢမ်ႇၸႂ်ႈၸဵပ်းၵဝ်၊ ႁူႉၵၼ်ၼႆၵေႃႈလႆႈဢႃႈ၊ ဢမ်ႇလူဝ်ႇႁူႉသင်ၼမ်။ ပေႃးမႃးၼင်ႈတြႃးၼႆႉ ၵူၺ်းၵႃႈ ပေႃးတေႁႂ်ႈမၼ်းယမ်ယမ် တေႁႂ်ႈမၼ်းလႆႈၽူၼ်တႄႉတႄႉၼႆၵေႃႈ ပေႃးႁဝ်းၼင်ႈၼႆၵေႃႈ ဢွတ်ႇဢဝ် ယႃႇပေၵႆႉၽိုၼ်ႉ။ ပေႃးၵႆႉၽိုၼ်ႉၼႆ မၼ်းဢမ်ႇႁၼ် တြႃးၼၼ်ႉ ထမ်းၼႆႉ မၼ်းဢမ်ႇႁၼ်။ ၸင်ႇဝႃႈ ၽြႃးပုတ်ႉထၸဝ်ႈဝႃႈ ၵေႃႉလႂ်ႁၼ်တုၵ်ႉၶ ၵေႃႉၼၼ်ႉႁၼ်ထမ်း၊ ၵေႃႉလႂ်ႁၼ်ထမ်း ၵေႃႉၼၼ်ႉႁၼ်ၽြႃးပုတ်ႉထၸဝ်ႈဢႃႈ။ ပေႃးဢမ်ႇႁၼ်တုၵ်ႉၶၼႆႉ ဢမ်ႇႁၼ်လႆႈဝႃႈထမ်းၼႆႉ။ ပေႃးဢမ်ႇႁၼ်ထမ်းၼႆႉ ၽြႃးပုတ်ႉထၸဝ်ႈၵေႃႈ ဢမ်ႇၸၢင်ႈႁၼ်လႆႈဝႃႈ။ ပေႃးၸိူင်ႉၼၼ် သိင်ႇတီႈႁဝ်းႁၼ်တုၵ်ႉၶ ႁၼ်ၸဵပ်းၼႆႉ ပေႃးႁၼ်ၼမ်ပဵၼ်ၼမ်မႃးယဝ်ႉ ႁဝ်းတေႁၼ်ဢႃႈ ထမ်းၼႆႉ တြႃးမၼ်းၼႆႉ ႁဝ်းတေႁၼ်ဢႃႈ။ ပေႃးႁဝ်းႁၼ်ယဝ်ႉၼႆၵေႃႈ ႁဝ်းၵေႃႈႁၼ်ဢႃႈ ၽြႃးပုတ်ႉထၸဝ်ႈ။ ပေႃးၸိူင်ႉၼၼ် ၶွင်လီၼႆႉ မၼ်းယူႇတီႈၸဵပ်း၊ ၶွင်လီၼႆႉ မၼ်းယူႇတီႈတုၵ်ႉၶ။ ၵွပ်ႈပိူဝ်ႈ မိူဝ်ႈၵူႈပွၵ်ႈ ႁဝ်းဢမ်ႇႁူႉ ႁဝ်းထၢင်ႇဝႃႈ ၶွင်လီၼႆႉ ယူႇတီႈတုၵ်ႉၶ၊ ၶွင်လီၼႆႉ ယူႇတီႈၸဵပ်း တီႈတႄႉမၼ်းၸႂ်ႈ။ ႁဝ်းသမ်ႉယူႇမႃး ၶွင်လီၼႆႉ မၼ်းယူႇတီႈဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း၊ မၼ်းယူႇတီႈဢၼ်ႁၢင်ႈလီႁၢင်ႈငၢမ်း၊ ယူႇတီႈဢၼ်မၢၵ်ႈမီးလီပဵၼ်၊ ဢၼ်ၼၼ်ႉပဵၼ်ၶွင်လီၼႆႉ ႁဝ်းယုမ်ႇ တီႈတႄႉမၼ်းၸႂ်ႈဝႃႈ။ ၶွင်လီၼႆႉ မၼ်းယူႇတီႈတုၵ်ႉၶ ယူႇတီႈၸဵပ်းၼႆႉဝႃႈ။ ပေႃးႁဝ်းယွမ်းၸဵပ်းလႆႈ ဝၢင်းၸဵပ်းလႆႈ ဝၢင်းတုၵ်ႉၶလႆႈၵေႃႈ မၼ်းတေလႆႈၶွင်လီဢႃႈဝႃႈ၊ တေလႆႈၶွင်ၸႅတ်ႈၶွင်မႅၼ်ႈဢႃႈဝႃႈ။ ပေႃးႁဝ်းတူၺ်းဢၼ်ၸႅတ်ႈၵေႃႈ ႁဝ်းတေလႆႈဢၼ်ၸႅတ်ႈ ႁၼ်ဢၼ်ၸႅတ်ႈ၊ လႆႈဢၼ်ၸႅတ်ႈ ပဵၼ်ဢၼ်ၸႅတ်ႈၼၼ်ႉၼႃႇ၊ လႆႈဢၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉၼၼ်ႉၼႃႇ။ ဢၼ်တႄႉပဵၼ်ဢၼ်ၸႅတ်ႈ ဢၼ်ၸႅတ်ႈပဵၼ်ဢၼ်တႄႉၼႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းပိၸႃႇရၼႃႇပႆယၢဝ်းယၢဝ်း။ ႁဝ်းယၢမ်ႈႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ်ၵေႃႈလီ ဝူၼ်ႉၵေႃႈလီ ႁႂ်ႈမၼ်းပေႃးၽဵင်ႇပဵင်းၵၼ်၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ၵႃႈတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃးၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ ၵေႃႈၸႂ်တူဝ်လဝ်ႈ ဢၼတ်ႉတ ၶႃၶိုၼ်ႈ ၶႃၼႆႉဢမ်ႇမီး။ ၶိုၼ်ႈၶိုၼ်ႈၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတႃႇ။ ဢႅဝ်ၸဵပ်း ဢႅဝ်ၼႆႉဢမ်ႇမီး ၸဵပ်း ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတႃႇ။ တွင်ႉၸဵပ်း တွင်ႉၼႆႉဢမ်ႇမီး ၸဵပ်း ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတႃႇ။ ႁူဝ်ၶဝ်ႇၸဵပ်း ႁူဝ်ၶဝ်ႇၼႆႉဢမ်ႇမီး ၸဵပ်း ၸဵပ်းၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ဢၼတ်ႉတႃႇ။ ၸႂ်ၸဵပ်း ၸႂ်ၵႅၼ်ႇ ၸႂ်ငုတ်းငိတ်း ယူႇယၢပ်ႇ ၶိုၼ်ႈၶၢၼ်ႉၶၢၼ် ၸႂ် ၸႂ်ၸႃႉ ၸႂ်ဢမ်ႇလီ ၸႂ်တီႈပုတ်ႉတိၶၢတ်ႇယဝ်ႉဝႃႈ ၸႂ်ၼႆႉဢမ်ႇမီး ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉသၼ်ႇၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၼႆႉဢမ်ႇမီး ဢၼ်ၸဵပ်းၵႅၼ်ႇတူင်ႉတွၼ်ႈၼႆႉသၼ်ႇၼႆႉ ပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဝဝ်ႇၸႂ်တူဝ်ႁဝ်း ဢၼတ်ႉတ၊ ဝဝ်ႇၸႂ်ၸႂ်ႁဝ်း ဢၼတ်ႉတ၊ ဝဝ်ႇၸႂ်ၸဵပ်းႁဝ်း ဢၼတ်ႉတ ၼႆႉ ႁဵတ်းၸိူင်ႉၼႆပႆတိၵ်းတိၵ်းဢႃႈ။ ဢၼ်ၼႆႉ လၢႆးတႃႇတေပိုတ်ႇၽတူၼိပ်ႉပၢၼ်ႇ တႃႇတေပိၵ်ႉၽတူဢပႃႇယၽုမ်ႇတင်းသီႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဢဝ်ပၺ်ႇၺႃႇၶွင်ႁဝ်း ပိၸႃႇရၼႃႇတႆႇတွင်းၼႆႉၵေႃႈ ႁဵတ်းၸိူင်ႉၼႆပႆတိၵ်းတိၵ်း ယႃႇပေလွင်ႈ ယႃႇပေလိုမ်း။ ဢၼ်လႂ်မၼ်းပေႃႇမႃးၵေႃႈ ႁႂ်ႈႁဝ်းမေႃဝၢင်း ပဵၼ်ဢၼတ်ႉတ။